မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၵၼ်ထႅင်ႈၶႃႈ ၼႂ်းလၢႆးၵၢၼ်ၸိၼ်းသႄႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ႁဝ်းၶႃႈ ႁၢင်ႈႁႅၼ်းဝႆႉ တၢင်းႁူႉၼမ် တၢင်းႁၼ်ၵႂၢင်ႈ တႃႇတေထၢမ် ၸိၼ်းသႄႇႁဝ်းၶႃႈ မီးၼမ်ၶႃႈ ပေႃႈမႄႈပီႈၼွင်ႉၶဝ်။ ႁွင်ႉၵၼ်မႃး ပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ႁဝ်းၶႃႈတေမီးတၢင်းႁူႉၶႅမ်ႉၶႅမ်ႉၶႃႈၼႃႇ။ ၶႃႈလၢတ်ႈဝႆႉဢွၼ်တၢင်းဝႃႈ တၢင်းႁူႉၶႅမ်ႉ တၢင်းႁူႉၶႅမ်ႉၶႅမ်ႉ မႃးတွၼ်ႈပေႃႈမႄႈပီႈၼွင်ႉၶဝ် ၵေႃႈ ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင်ၼေႃႈ၊ ၼင်ႇႁိုဝ်တေၶိုၼ်ႈယႂ်ႇမႂ်ႇသုင်၊ သုင်ဢဝ်ႁႂ်ႈသုင်ထႅင်ႈ၊ မႂ်ႇဢဝ်ႁႂ်ႈမႂ်ႇထႅင်ႈ၊ မီးဢဝ်ႁႂ်ႈမီးထႅင်ႈ၊ ၶႅမ်ႉဢဝ်ႁႂ်ႈၶႅမ်ႉထႅင်ႈ၊ ႁူႉဢဝ်ႁႂ်ႈႁူႉထႅင်ႈၼႆၶႃႈၼေႃႈ။ မၼ်းမိူၼ်ၼင်ႇမၢၵ်ႇႁိၼ်လပ်ႉၽႃႉၶႃႈ။ မၢၵ်ႇႁိၼ်လပ်ႉၽႃႉၼႆႉ ၽႃႉၵေႃႈ ပေႃးၵႆႉလပ်ႉၵေႃႈၽၢႆၶႃႈ။ တင်းမၢၵ်ႇႁိၼ်တင်းၽႃႉ လပ်ႉတိၵ်းတိၵ်းၵေႃႈၽၢႆ။ ပေႃးမီးၽႃႉၽၢႆ ပေႃးလူဝ်ႇႁဵတ်းၵၢၼ်ၵေႃႈ မၼ်းၶႅမ်ႉလႅပ်ႈၶႃႈၼေႃႈ။ ပေႃးၽႃႉထိုင်ၼႆ ၽၼ်းသင်ၵေႃႈ ဢမ်ႇၶႅမ်ႉလႅပ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် တၢင်းႁူႉၵေႃႈ မိူၼ်ၼင်ႇၽႃႉၽၢႆၶႃႈ။ ပေႃးႁဝ်းမီးတၢင်းႁူႉၼႆ မၼ်းတေၶႅမ်ႉလႅပ်ႈၵူႈမဵဝ်းၶႃႈ ပေႃႈမႄႈပီႈၼွင်ႉၶဝ်။ ဢေႃႈၶႃႈ ၵမ်းၼႆႉ ၶႃႈတေဢၢၼ်ႇၼႄႁူဝ်ၶေႃႈလၢႆးၵၢၼ် လၢႆးၵၢၼ်ၸိၼ်းသႄႇႁဝ်းၶႃႈ မီးႁူဝ်ၶေႃႈ 10 ၶေႃႈ ၵူႈဝၼ်းၵူႈဝၼ်းၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်တွၼ်ႈတႃႇဝၼ်းလႂ်ဝၼ်းၼၼ်ႉၵေႃႈ ပဵၼ်လွင်ႈလီၶႃႈ။ မိူဝ်ႈၼႆႉၵေႃႈ မီးပီႈၼွင်ႉတၢင်းၽတ်ႉထယႃး ပိူၼ်ႈၵေႃႈယူႇတၢင်းတႂ်ႈ ပိူၼ်ႈႁွင်ႉမိူင်းၽတ်ႉထယႃး ပိူၼ်ႈၵေႃႈၶၢႆဢႃႁၢၼ်တၢမ်သင်ႇၶႃႈ။ ပိူၼ်ႈထူဝ်းမႃးဢုပ်ႇဢဝ်ၶႃႈ။ ဢေႃႈ ၸူင်သြႃႇ ႁဝ်းၶႃႈတူၺ်းလၢႆးၵၢၼ်ၸိၼ်းသႄႇ ၵူႈဝၼ်းၵူႈဝၼ်းၼႃႇ တေႃႈလဵဝ်ၼႆႉ ပေႃးႁဝ်းၶႃႈတေၽုၺ်ႇလၢတ်ႈၼႆ ႁဝ်းတေသႂ်ႇသိူဝ်ႈသီသင်ၼႆ ႁဝ်းၵေႃႈသႂ်ႇၸွမ်းၼႆၶႃႈဝႃႈ။ ႁဝ်းၶႃႈသႂ်ႇၸွမ်းၵူႈဝၼ်းၵူႈဝၼ်းၶႃႈ။ ၵျေးၸူးယႂ်ႇၼႃႇ ၼႃႇ ၽိတ်ႈ မွၵ်ႇပၼ်လုင်းမေႃ ႁႂ်ႈလၢတ်ႈပၼ်ၸိၼ်းသႄႇဝႃႈ ၸူမ်းၼႃႇ တီႈမႃးဢွၵ်ႇလၢႆးၵၢၼ်ၼႆၶႃႈ။ ဢၼ်ၼႆႉပဵၼ်ပီႈၼွင်ႉတႆး ၸႃႇတိတႄႉ ပိူၼ်ႈယူႇၵျွၵ်ႉမႄးၶႃႈၼႃႇ ၸႃႇတိၵျွၵ်ႉမႄး။ ၵူၺ်းၵႃႈ ပိူၼ်ႈၵႂႃႇၽုၺ်ႇလၢၼ်ႉၽုၺ်ႇသႅင်ႇ ယူႇတီႈမိူင်းၽတ်ႉထယႃးၶႃႈ ၵႂႃႇၶၢႆဢႃႁၢၼ်တၢမ်သင်ႇၶႃႈၼေႃႈ။ ဢႃႁၢၼ်တၢမ်သင်ႇၼႆႉ ပေႃးပဵၼ်ၵႂၢမ်းတႆးၵေႃႈဝႃႈ ၶဝ်ႈႁေၵေႃႈ ၶိုၼ်းၶူဝ်ႈ ပဵၼ်ၶဝ်ႈၶူဝ်ႈၵူႈမဵဝ်းၵူႈမဵဝ်းၼႃႇ ၶူဝ်ႈသႂ်ႇၵုင်ႈ သႂ်ႇပႃ သႂ်ႇၶႆႇ ၵၼ်ၼင်ႇသင်ႇၶႃႈ သႂ်ႇမူၵေႃႈလႆႈ ႁဵတ်းၼႆၶႃႈ သင်ႇသင်ၵေႃႈလႆႈၵိၼ်ၼၼ်ႉၶႃႈ ပိူၼ်ႈဢႃႁၢၼ်တၢမ်သင်ႇ။ ၶႂ်ႈပွင်ႇၵႂၢမ်းတႆးဢမ်ႇၸႂ်ႈၶႃႈ ဢႃႁၢၼ်တၢမ်သင်ႇၼႆႉ ပေႃးထွမ်ႇထိူင်းထိူင်းတႄႉ ၶႂ်ႈပွင်ႇ ဢႃႁၢၼ်ၼႆႉၵေႃႈ ဢႃႇႁႃႇရၶႃႈၼေႃႈ တၢမ်သင်ႇၼႆႉၵေႃႈ ၵၼ်ၼင်ႇႁဝ်းသင်ႇၼၼ်ႉၶႃႈၼႃႇ။ ႁဝ်းသင်ႇသင် ႁဝ်းၵေႃႈလႆႈၵိၼ်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉပဵၼ်ပီႈၼွင်ႉတႆးၵျွၵ်ႉမႄးၶႃႈ။ ၵေႃႈ ပိူၼ်ႈၵႂႃႇယူႇတီႈၽတ်ႉထယႃးၼႆႉ ႁိုင်ၼႃႇၶႃႈ။ ၵေႃႈပိူၼ်ႈၵႂႃႇၽုၺ်ႇလၢၼ်ႉၽုၺ်ႇသႅင်ႇ ၶၢႆတၢင်းၶၢႆ ၶၢႆဢႃႁၢၼ်တၢမ်သင်ႇ ၶၢႆၶဝ်ႈၶၢႆၽၵ်း ၵူႈဝၼ်းၵူႈဝၼ်းၵေႃႈ ၶၢႆလီၶႃႈၼႃႇ။ ၶဝ်ၵေႃႈၵပ်းသိုပ်ႇမႃး ၵေႃႈပိူၼ်ႈႁူႉၸၵ်းၶူးမိူင်းလီႁိုင်ယဝ်ႉ ၶဝ်ၵေႃႈထူဝ်းမႃးဢုပ်ႇၵၼ်ဝႃႈ ႁဝ်းတႄႉ ႁဝ်းႁူႉၸၵ်းၵၼ်ႁိုင်ၼႃႇ ၵူၺ်းၵႃႈ ၸိၼ်းသႄႇၼႆႉ ပဵၼ်မႃးမႂ်ႇ ႁဝ်းၵေႃႈဢမ်ႇပႆႇႁူႉၸၵ်းၵၼ်။ ပေႃးတေထူဝ်းၵႂႃႇဢုပ်ႇၵေႃႈ ဢမ်ႇႁူႉဝႃႈတေဢုပ်ႇၶေႃႈလႂ် ၵွပ်ႈပိူဝ်ႈဢမ်ႇႁူႉၸၵ်းၵၼ်။ လႆႈႁၼ်ဢွၵ်ႇလၢႆးၵၢၼ်ၸွမ်းၶူးမိူင်းလီ ႁဝ်းၵေႃႈၸူမ်းၼႃႇ ယွၼ်းၽၢၵ်ႇၶူးမိူင်းလီ ႁႂ်ႈၵႂႃႇၽၢၵ်ႇလၢတ်ႈပၼ်တီႈၸိၼ်းသႄႇဝႃႈ ၵျေးၸူးယႂ်ႇၼႃႇ တီႈမႃးဢွၵ်ႇလၢႆးၵၢၼ်ၼႆႉ ၼႆၶႃႈဝႃႈၼေႃႈ။ ၼႆၵေႃႈ ၶဝ်ဢဝ်ၵႂၢမ်း ဢၼ်မႃးတီႈပေႃႈမႄႈပီႈၼွင်ႉ ထူဝ်းမႃးႁေၵေႃႈ ၶိုၼ်းမႃးလၢတ်ႈၼႄ ႁႂ်ႈပၼ်ႁႅင်းၸႂ် ၸိၼ်းသႄႇၶႃႈၼေႃႈ။ ၸိၼ်းသႄႇၼႆႉၵေႃႈ ၵွပ်ႈပိူဝ်ႈၶဝ်ၼႆႉ ၶဝ် ပေႃးၶဝ်တေသမ်ႉထႅင်ႈပွၵ်ႈဝႃႈ ၵွပ်ႈပိူဝ်ႈဝႃႈ ၸိၼ်းသႄႇၼႆႉပဵၼ်ၶႄႇၶႃႈ။ ဢေႃႈ မၼ်းပဵၼ်ၶႄႇ ပေႃႈၶႄႇမႄႈတႆး မၼ်းပဵၼ်ၶႄႇ မၼ်းၵေႃႈမႃးၽိုၵ်းမေႃလိၵ်ႈတႆးႁေ ၽိုၵ်းလၢတ်ႈၵႂၢမ်းတႆးႁေၶႃႈၼေႃႈ။ လႆႈဝႃႈမၼ်းၵေႃႈၶတ်းၸႂ်တႄႉတႄႉၶႃႈ တွၼ်ႈတႃႇဢဝ်တႄႇဢဝ်တၢင်းႁူႉမႃးပၼ်ပီႈၼွင်ႉတႆးႁဝ်း ႁႂ်ႈပီႈၼွင်ႉတႆးႁဝ်း ၸိူဝ်ႉၶိူဝ်းတႆးႁဝ်း ၸိူဝ်ႉၸၢတ်ႈတႆးႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇၶႄႇၼႆၶႃႈ။ မၼ်းဝႃႈၸိူင်ႉၼၼ်။ ၶႄႇၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႃႇ မိူဝ်ႈလဵဝ်ၼႆႉ ပိူၼ်ႈၶိုၼ်ႈထိုင်လိူၼ်ထိုင်လၢဝ်ထိုင်ဝၼ်း မၼ်း ၵူၼ်းပိူၼ်ႈၵေႃႈၼမ်ၶႃႈၼေႃႈ ၵူၼ်းၵေႃႈမီးႁဵင်ပၢႆၶႃႈ ၶႄႇၼႆႉ။ ၵူၺ်းၵႃႈ ဢၼ်ၸိၼ်းသႄႇၼႆႉ ႁူဝ်ၸႂ်ပဵၼ်တႆးၶႃႈ လိူတ်ႈပဵၼ်တႆး ၸႂ်ပဵၼ်တႆး မၼ်းႁၵ်ႉတႆးၶႃႈ ႁၵ်ႉတႆး ၶႂ်ႈဢဝ်တၢင်းႁူႉၼႆႉ မႃးတွၼ်ႈပၼ်ပီႈၼွင်ႉတႆးႁဝ်းၶႃႈၼေႃႈ။ ၶမ်ႈၼႆႉတေထွမ်ႇလႆႈၶႃႈ ၸႃႉ ၶႅမ်ႉတႄႉတႄႉၶႃႈၼႃႇ ၶႅမ်ႉတႄႉတႄႉ မီးတၢင်းႁူႉဢၼ်ၶႅမ်ႉတႄႉတႄႉၶႃႈ ပဵၼ်တၢင်းႁူႉမႂ်ႇမႂ်ႇ ႁဝ်းဝႃႈ ၵူၼ်းမၢင်ၵေႃႉ ႁူႉယဝ်ႉၼႆၵေႃႈ သမ်ႉထွမ်ႇလႆႈထႅင်ႈၶႃႈၼေႃႈ။ ႁဝ်းဝႃႈ ပေႃးႁဝ်းယၢမ်ႈယိၼ်းၵေႃႈ ႁဝ်းၵေႃႈထွမ်ႇသမ်ႉထွမ်ႇသမ်ႉ မၼ်းၵေႃႈ ၼိုင်ႈၶႅၼ်းမၼ်းတွင်းၼမ်ၶႃႈၼေႃႈ။ မိူၼ်ၼင်ႇၵူၼ်းဢၢၼ်ႇလိၵ်ႈၼၼ်ႉၼႃႇ ပေႃးႁဝ်းဢၢၼ်ႇၼိုင်ႈပႅၼ်ႇၼႆၵေႃႈ ၽၢၼ်ႇတႃႁဝ်းၵူၺ်း၊ ပေႃးဢၢၼ်ႇသွင်ပႅၼ်ႇၼႆၵေႃႈ တေတွင်းဢိတ်း၊ ပေႃးဢၢၼ်ႇသၢမ်ပႅၼ်ႇၼႆ တေတွင်းဢဝ် 30% ၼႆႉၼႃႇ။ ပေႃးဢၢၼ်ႇ 10 ပႅၼ်ႇ တေတွင်းၵႂႃႇ 50%၊ ၶိုင်ႈၼိုင်ႈၼႆႉ တွင်းဢဝ်ၼႃႇ။ ဢၢၼ်ႇတိၵ်းတိၵ်းၵေႃႈ တွင်းတိၵ်းတိၵ်းၵေႃႈ ၶေႃႈၵႂၢမ်းဢၼ်ပဵၼ်တၢင်းႁူႉၵေႃႈ ပေႃးၵႆႉလႆႈယိၼ်းၵေႃႈ ပဵၼ်ၼၼ်ၶႃႈ။ ၼိုင်ႈ ၵႆႉလႆႈယိၼ်း၊ ၼိုင်ႈ ၶႅၼ်းလႆႈတၢင်းႁူႉ၊ ၼိုင်ႈ လႆႈယိၼ်း ၵႂႃႇတေႃႇၶႃႈ။ ၼိုင်ႈ ႁဝ်းၶႃႈၵႆႉလႆႈယိၼ်း၊ ၼိုင်ႈ ၶႅၼ်းပဵၼ်တၢင်းႁူႉၶႃႈၼေႃႈ။ မိူၼ်ၼင်ႇႁဝ်းထွမ်ႇတြႃးၼၼ်ႉၼႃႇ တြႃးဢၼ်လီလီ ဢၼ်ၸဝ်ႈသြႃႇၶဝ်သွၼ်ၸိူဝ်းၼၼ်ႉ ဢၼ်တေႃႇၶႃႈ။ ၸိူဝ်းၼၼ်ႉ ပေႃးႁဝ်းလႆႈၵႆႉထွမ်ႇၼႆ တြႃးဢၼ်ၸဝ်ႈသြႃႇႁဝ်းၶဝ် ပဵၼ်ၸဝ်ႈတြႃးႁႂ်ႈႁေႃးၸိူဝ်းၼႆႉ ပေႃးႁဝ်းၵႆႉထွမ်ႇ ၼၼ်ႉၵေႃႈ ပွင်ႇၸႂ်ၼမ် ပွင်ႇၸႂ်လႅင်းၸႂ်ၼႃႇ။ ပေႃးၵႆႉထွမ်ႇ ပေႃးထွမ်ႇပွၵ်ႈလဵဝ်ၵေႃႈ မၼ်းၵေႃႈဢမ်ႇတွင်း တွင်းဢိတ်းၼိုင်ႈ ဢမ်ႇတွင်းဢိတ်း ၸိူင်ႉၼၼ်ၶႃႈၼေႃႈ။ လၢႆးၵၢၼ်ၸိၼ်းသႄႇၵေႃႈ မိူၼ်ၼၼ်ၶႃႈၼႃႇ။ ပေႃးဝႃႈႁဝ်းၶႃႈထွမ်ႇၵူႈဝၼ်းၵူႈဝၼ်းၼႆ ဢၼ်မၼ်းၸဝ်ႈလၢတ်ႈၼၼ်ႉ မၼ်းၸဝ်ႈၶတ်းၸႂ်လၢတ်ႈႁႂ်ႈပွင်ႇၵႂၢမ်းတႆး တႄႇဝႃႈ မၼ်းတိုၵ်ႉလေႃးၵႂၢမ်းထႆး မၼ်းတိုၵ်ႉလေႃးၵႂၢမ်းၶဝ်ၼေႃႈ မၼ်းတိုၵ်ႉၽိုၵ်းၶႃႈၼႃႇၼေႃႈ တိုၵ်ႉၽိုၵ်း ၼင်ႇႁိုဝ်တေၶႅမ်ႉ ၼင်ႇႁိုဝ်တေမေႃ ၶဝ်ၵေႃႈၼင်ႈႁိမ်းႁေ ပၼ်သတိ ပႂ်ႉၵႄႈလိတ်ႈပၼ် ဢၼ်တီႈၶဝ်တၼ်းၵႄႈၵေႃႈၼႃႇ မၼ်းတေပွင်ႇၵႂႃႇ လွႆးလွႆး ထွမ်ႇၸွမ်းၵၼ် တေပွင်ႇၸႂ်ၶႃႈၼေႃႈ။ ၵၼ်တေႃႇၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ မိူဝ်ႈၼႆႉ ဝၼ်းထီႉ 2 ၶႃႈ၊ မိူဝ်ႈၼႆႉ ဝၼ်းထီႉ 2 10 လိူၼ် 2019 ၶႃႈၼေႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၼႂ်းၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈၼေႃႈ။ ႁူဝ်ၶေႃႈၵႂၢမ်းထၢမ် တႃႇတေထၢမ် မီးၼင်ႇၼႆၶႃႈ၊ မီးၼင်ႇပႃႈတႂ်ႈၼႆၶႃႈ။ မိူဝ်ႈၽုၵ်ႈၼႆႉ ပဵၼ်တူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼႆၶႃႈၼေႃႈ။ ၶေႃႈထီႉၼိုင်ႈ။ ၶေႃႈထီႉသွင်သမ်ႉ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈဢီႈသင်ၶႃႈ။ ၶေႃႈထီႉသၢမ်သမ်ႉ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ပေႃးၵူၼ်းဢၼ်ထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉ လူဝ်ႇလႆႈသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ၵမ်းၼႆႉ ၶေႃႈထီႉသီႇ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ ပေႃးၶႂ်ႈႁႂ်ႈၽီၵူၼ်းတင်းလၢႆ မီးမဵတ်ႉတႃႇႁၵ်ႉႁဝ်းၶႃႈၼႃႇ။ ၵမ်းၼႆႉႁႃႉ ၶေႃႈထီႉႁႃႈၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီဢီႈသင်ၶႃႈ သင်ၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈၼေႃႈ။ ၶေႃႈထီႉႁူၵ်းၶႃႈ မိူဝ်ႈၽုၵ်ႈၼႆႉၶႃႈၼေႃႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽႂ်တၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼိူဝ်ႁဝ်းၶႃႈၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉၸဵတ်းၶႃႈ မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ် ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ၶေႃႈထီႉပႅတ်ႇၶႃႈ ထုၵ်ႇလီၵေႃႇၸႃႉပထမ ႁဵတ်းသင်ႁႂ်ႈပေႃးပဵၼ်မင်ႇၵလႃႇလီ ပုၼ်ႈတႃႇတူဝ်ႁဝ်းၶႃႈလႄႈ ပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈ ၼႂ်းၶေႃႈထီႉပႅတ်ႇၶႃႈၼေႃႈ။ ၵမ်းၼႆႉ ၼႂ်းၶေႃႈထီႉပႅတ်ႇၼႆႉၵေႃႈ ပဵၼ်လွင်ႈဢၼ်လီႁူႉတႄႉတႄႉၶႃႈ။ ပေႃးဝႃႈၵႆႉၵႆႉလႆႈယိၼ်း တႆးၵေႃႉႁဝ်းၶဝ် ဢမ်ႇၼၼ်ၵေႃႈ ပေႃႈမႄႈပီႈၼွင်ႉၶဝ် ၵႆႉထၢမ်ဝႃႈ မိူဝ်ႈလႂ်ဝၼ်းလီဢႃႈ လုင်းသြႃႇ ႁဝ်းၶႃႈတေၶၢႆႉႁိူၼ်း ၶၢႆႉတီႈယူႇ ၶၢႆႉၵၢၼ်ငၢၼ်း မိူဝ်ႈလႂ်ဝၼ်းလီၶႃႈ။ ဢမ်ႇၼၼ်ၵေႃႈ မိူဝ်ႈၽုၵ်ႈၼႆႉ ၸွင်ႇၸႂ်ႈဝၼ်းလီၶႃႈ ၶႃႈတေႁဵတ်းၼႆႁဵတ်းၼႆ ၵႆႉၵႆႉတိုင်ႇပၢင်ႇမႃးယူႇ။ ၵေႃႈၵႆႉလႆႈယိၼ်း ပေႃႈမႄႈပီႈၼွင်ႉၶဝ် ၵႆႉလႆႈထၢမ်မႃး။ ပေႃးၸိူင်ႉၼၼ် ၶေႃႈထီႉပႅတ်ႇၼႆႉၶႃႈ ၶေႃႈထီႉပႅတ်ႇၼႆႉ ပဵၼ်ဝႃႈ လၢတ်ႈၸွမ်းဝၼ်းလႂ်ဝၼ်းၼၼ်ႉ ပုၼ်ႈတႃႇ မိူဝ်ႈၽုၵ်ႈၼႆႉ တေႁဵတ်းသင်ဢၼ်လီ ထုၵ်ႇလီၵေႃႇၸႃႉပထမ တေႁဵတ်းဢီႈသင် ႁႂ်ႈပဵၼ်ၽွၼ်းလီ ႁႂ်ႈပဵၼ်မင်ႇၵလႃႇ ပုၼ်ႈတႃႇတူဝ်ႁဝ်းၶႃႈၼေႃႈ။ ၼႆႉၵေႃႈပဵၼ်ၶေႃႈထီႉပႅတ်ႇ ၼႆႉၵေႃႈပွင်ႇဝႃႈ လႆႈၸႂ်ႉၽွၼ်းလီၼမ်တႄႉတႄႉၶႃႈ။ ၵမ်းၼႆႉ မႃးထၢမ်ၶေႃႈထီႉၵဝ်ႈၶႃႈ။ ၶေႃႈထီႉၵဝ်ႈၼႆႉ မိူဝ်ႈၽုၵ်ႈၼႆႉ ဢၼ်ဢမ်ႇလီႁဵတ်း သမ်ႉမီးဢီႈသင်ၶႃႈ။ ၼႆႉ ဢၼ်ၼႆႉၵေႃႈ လီႁူႉၶႃႈၼေႃႈ လီႁူႉတႄႉတႄႉ။ မိူဝ်ႈၽုၵ်ႈၼႆႉ ဢၼ်ဢမ်ႇလီႁဵတ်း သမ်ႉမီးဢီႈသင်ၶႃႈ။ ၼႆႉ ပေႃးႁဝ်းၶႃႈႁူႉဝႆႉ ၼႆၵေႃႈ ႁဝ်းၶႃႈတေလႆႈယိူၼ်ႉႁႂ်ႈဝၼ်းၼိုင်ႈ ထႅင်ႈဝၼ်း ႁဝ်းၶႃႈတေၵႆႉႁဵတ်းၼၼ်ႉၼႃႇၼေႃႈ မဵဝ်းဢၼ်ဢမ်ႇလီႁဵတ်းၼႃႇ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 10 ၵေႃႈ တေထၢမ်ပုၼ်ႈတႃႇ မႄႈၸဝ်ႈၵျေးၸူး။ ၵူၼ်းႁဝ်း တႃႇတေၵိူတ်ႇမႃးပဵၼ်ၵူၼ်းၼႆႉၵေႃႈ ပိူဝ်ႈမႄႈၸဝ်ႈၵျေးၸူးၼႆႉ မီးမဵတ်ႉတႃႇၼႃႇ ႁၵ်ႉလုၵ်ႈႁၵ်ႉလၢင်း တင်ႈတႄႇၼႂ်းတွင်ႉၼၼ်ႉၼႃႇ။ ၵေႃႈ ၸိၼ်းသေၶဝ်ၵေႃႈ ပိူဝ်ႈမီးမဵတ်ႉတႃႇလႄႈ ၵေႃႈဝႃႈ တူၺ်းပၼ်မႄႈမၢၼ်းၶဝ်။ ၼႂ်းဝၼ်းမိူဝ်ႈၽုၵ်ႈၼႆႉ မႄႈမၢၼ်းၶဝ် ဢၼ်လူဝ်ႇလႆႈသတိဝီႇရိယၼၼ်ႉ မီးတီႈလႂ်ၽွင်ႈ မီးဢီႈသင်ၽွင်ႈၼႆ ႁဝ်းၶႃႈထၢမ်ပၼ်ၵူႈဝၼ်းၵူႈဝၼ်းၶႃႈ။ ၼႆႉၵေႃႈ မၼ်းပဵၼ် ၼႂ်းၵႂၢမ်းထၢမ် 10 ၶေႃႈ ဢၼ်ႁဝ်းၶႃႈထၢမ်ၸိၼ်းသေၵူႈဝၼ်းၶႃႈ ၵူႈဝၼ်းၶႃႈၼေႃႈ။ ၼွၵ်ႈသေၼႆႉ ႁဝ်းၶႃႈႁၢင်ႈႁႅၼ်းမႃး ၵႂၢမ်းထၢမ်မိူဝ်ႈၼႆႉ ၶႅမ်ႉတႄႉတႄႉၶႃႈ။ ၶႃႈႁဝ်းတေဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉလႆႈယိၼ်းဝႆႉဢွၼ်တၢင်းၶႃႈၼေႃႈ။ လွၵ်းလၢႆး လွၵ်းလၢႆးၶႃႈၼႃႇ၊ လွၵ်းလၢႆးၼႆႉ ပိူၼ်ႈဝႃႈ ပိူင်မၼ်းၶႃႈၼႃႇ၊ ပေႃးဝႃႈတႄႉတႄႉၵေႃႈ ပဵၼ်ပိူင်မၼ်းၶႃႈၼေႃႈ။ လွၵ်းလၢႆးၼႃႇ၊ လွၵ်းလၢႆးဢၼ်ၽူႈၸၢႆးၶဝ် လိူၵ်ႈဢဝ်မႃးပဵၼ်မေး လွၵ်းလၢႆးဢၼ် လွၵ်းလၢႆးဢၼ်ၽူႈယိင်းလိူၵ်ႈၽူႈၸၢႆးၼႆၶႃႈၼေႃႈ။ လွၵ်းလၢႆးဢၼ်ၽူႈယိင်းလိူၵ်ႈၽူႈၸၢႆး။ မိူဝ်ႈဝႃးၼႆႉ ႁဝ်းဢုပ်ႇလွင်ႈဝႃႈ ၽူႈၸၢႆးလိူၵ်ႈမႄႈယိင်း၊ မိူဝ်ႈၼႆႉ ႁဝ်းဢုပ်ႇလွင်ႈမႄႈယိင်းပႆလိူၵ်ႈၽူႈၸၢႆး။ မိူဝ်ႈၼႆႉ ၽူႈယိင်းလိူၵ်ႈၽူႈၸၢႆးၼႃႇ။ မိူဝ်ႈဝႃး ၽူႈၸၢႆးလိူၵ်ႈမႄႈယိင်း၊ ပေႃးၶႂ်ႈထွမ်ႇဝႃႈ ၽူႈၸၢႆးလိူၵ်ႈမႄႈယိင်း ၸိူင်ႉႁိုဝ် လွင်ႈမိူဝ်ႈဝႃး။ မိူဝ်ႈၼႆႉ တေဢဝ်ၸႂ်မႄႈယိင်း ၸႂ်မႄႈယိင်းပႆလိူၵ်ႈၽူႈၸၢႆး။ ၶေႃႈထီႉၼိုင်ႈၼႆႉ လွၵ်းလၢႆးဢၼ်ၽူႈယိင်းလိူၵ်ႈဢဝ်ၽူႈၸၢႆးၼႆၶႃႈၼေႃႈ။ ဢေႃႈ ၸႂ်ႈယဝ်ႉ ထုၵ်ႇယဝ်ႉ။ ၶႃႈ သူၼ်ၶႃႈ ဢၼ်ၼႆႉဝႃႈမႃးမိူဝ်ႈႁိုဝ် ၵၢၼ်ဝၢၼ်ႈ ဢၢၼ်ႇၽိတ်းဝႆႉၶႃႈ ဢၢၼ်ႇၽိတ်းဝႆႉၶႃႈ ပေႃႈမႄႈပီႈၼွင်ႉၶႃႈ ၵၼ်တေႃႇၶႃႈ ၶႂၢင်းပၼ်ဢိတ်းၶႃႈ ဢၢၼ်ႇၽိတ်းဝႆႉၶႃႈ ပဵၼ်ဝႂ်ဢၢၼ်ႇမိူဝ်ႈဝႃးၶႃႈၼႃႇ။ ပေႃးမိူဝ်ႈဝႃးၼႆႉ လၢတ်ႈလွင်ႈ ၵူၼ်းၸၢႆး လိူၵ်ႈဢဝ်ၽူႈယိင်းမႃးႁဵတ်းမေးၼႆၶႃႈၼေႃႈ။ မိူဝ်ႈၼႆႉသမ်ႉ တေလၢတ်ႈလွင်ႈႁႂ်ႈမႄႈယိင်း ၽူႈယိင်းတင်းလၢႆ လိူၵ်ႈၵူၼ်းၸၢႆးမႃးပဵၼ်ၽူဝ်ၼႃႇ။ မိူဝ်ႈဝႃး ၵူၼ်းၸၢႆးလိူၵ်ႈမႄႈယိင်းမႃးပဵၼ်မေး၊ မိူဝ်ႈၼႆႉသမ်ႉ ၽူႈယိင်းလိူၵ်ႈၵူၼ်းၸၢႆးမႃးပဵၼ်ၽူဝ်။ လၢႆးလိူၵ်ႈမီးၸိူင်ႉႁိုဝ်လၢႆလၢႆၼႆ တေလၢတ်ႈမိူဝ်ႈၼႆႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ပဵၼ်သၢဝ် ဢၼ်ပႆႇမီးၽူဝ်တႄႉ ယုမ်ႉမၼ်းၼႃႇ ၼႃႈၵႅမ်ႈပေႃးတွင်ႇဢဝ်ၼၼ်ႉ တေပႂ်ႉထွမ်ႇဝႃႈ လိူၵ်ႈၸိူင်ႉႁိုဝ် ႁႂ်ႈလႆႈၽူဝ်လီလီၼႆၼႆႉၼေႃႈ။ ႁႂ်ႈလီ ႁႂ်ႈမၢၵ်ႈ ႁႂ်ႈမီး မီးငိုၼ်းမီးၶမ်း မီးတၢင်းႁူႉ ႁႂ်ႈပိုင်ႈလႆႈၼႆၼေႃႈ။ တေလႆႈလိူၵ်ႈလၢႆးလႂ် ၸိူင်ႉႁိုဝ်ၼႆၼေႃႈ။ ၶႂ်ႈႁူႉၼႃႇၼႆၼႆၼေႃႈ။ တၢင်းႁူႉလီတႄႉတႄႉ မၼ်းၼႆႉတႄႉ ဢေႃႈၶႃႈ ၵႂၢမ်းထၢမ်မိူဝ်ႈၼႆႉတႄႉ မီးၼင်ႇၼႆၶႃႈ။ ၼိုင်ႈ ထုင်းၸၢမ်ႇတႆးႁဝ်းၼႆႉ ႁၵ်ႉၵၼ်တၢၼ်ႇလႂ်ၵေႃႈယဝ်ႉၼေႃႈ။ ထုင်းၸၢမ်ႇၵူၼ်းတႆးႁဝ်းၶႃႈၼႆႉ ႁၵ်ႉၵၼ်တၢၼ်ႇလႂ်ၵေႃႈယဝ်ႉၼႃႇ။ ၶၢဝ်းယၢမ်းၼႂ်းဝႃႇ တိုၼ်းဢမ်ႇၵိၼ်ၶႅၵ်ႇ ဢမ်ႇတႅင်ႇငၢၼ်းၼႂ်းဝႃႇလႃးလႃး။ ၵႆႉလႆႈယိၼ်းမၢဝ်ႇသၢဝ်ဢုပ်ႇၵၼ်ဝႃႈ ပေႃးဢွၵ်ႇဝႃႇမႃး ႁႃးၸင်ႇတေဢဝ်ၵၼ် ဝႃႈၸိူင်ႉၼႆတင်းၼမ်။ ၵွပ်ႈၼၼ်လႄႈ ဢွၵ်ႇဝႃႇမႃး ၸမ်မႃးလွႆးလွႆးယဝ်ႉ။ ၸိၼ်းသႄႁဝ်းလႆႈလၢတ်ႈပၼ် ၵူၼ်းၼုမ်ႇမၢဝ်ႇသၢဝ်ႁဝ်းၶဝ်ဢိတ်းၼိုင်ႈ ဢၼ်ဝႃႈ ဢဝ်ၽူႈယိင်း ဢိတ်းၼိုင်ႈၶႃႈ။ ၵွပ်ႈဝႃႈ ဢဝ်ၽူႈယိင်းၼႆႉ ၵွပ်ႈဝႃႈၽူႈယိင်းၼႆႉၼႆၶႃႈယဝ်ႉၼႃႇ၊ ၵွပ်ႈဝႃႈၽူႈယိင်းၼႆႉ ၶႃႈတႅမ်ႈၽိတ်းၶႃႈ။ ၽူႈယိင်းၼႆႉသမ်ႉ ဢဝ်ၼႃႇ တႃႇတေဢဝ်ၵူၼ်းၸၢႆးၼႆႉ ဢဝ်ၼႆႉပဵၼ်ၵူၼ်းယိင်းၼႃႇ၊ ဢဝ်ၼႆႉပဵၼ်ၵူၼ်းယိင်း၊ ပႅတ်ႈသမ်ႉပဵၼ်ၵူၼ်းၸၢႆး။ လွင်ႈဢၼ်ၵူၼ်းၸၢႆးၵူဝ်လိူဝ်ပိူၼ်ႈ လွင်ႈဢၼ်ၵူၼ်းၸၢႆးၵူဝ်လိူဝ်သေပိူၼ်ႈ သမ်ႉပဵၼ်ၵူဝ်လႆႈႁဵတ်းၼႃႈၵၢၼ်ၽိတ်းၼႃႇ။ ဢဝ် ၵႂၢမ်းဝႃႈ ဢဝ် ဢဝ်ၼႆႉၼႃႇ ပဵၼ်ၵူၼ်းယိင်း။ ဢၼ်တႅပ်းတတ်းၸႂ် တေဢဝ်ႁႃႉ ဢမ်ႇဢဝ်ႁႃႉၼႆ ယူႇတီႈပဵၼ်ၵူၼ်းယိင်းၶႃႈ တႅပ်းတတ်းၸႂ်ၼႆႉ။ ပေႃးဢဝ်ယဝ်ႉ ပေႃးပႅတ်ႈသမ်ႉပဵၼ်ၵူၼ်းၸၢႆးၶႃႈၼေႃႈ။ ပေႃးၵူၼ်းၸၢႆးၼႆႉသမ်ႉ ပေႃးဢမ်ႇၵျိူၵ်ႈသမ်ႉ ပႅတ်ႈၼႆႉ ပဵၼ်ဢမ်ႇၼၢတ်ႈၵူၼ်းၸၢႆး။ ပေႃးဝႃႈ ပေႃးဢဝ်ၵၼ်မႃးၼႆ ပေႃးမႄႈယိင်းဢမ်ႇၶႂ်ႈပႅတ်ႈယဝ်ႉ ပေႃးၵူၼ်းၸၢႆးပႅတ်ႈၼႆ သမ်ႉၵႃႈလႆႈပႅတ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းယိင်းၼႆႉ ၵူဝ်လိူဝ်ပိူၼ်ႈၼႆႉ ဢဝ်ၽူဝ်ၽိတ်းၼႆၶႃႈၼေႃႈ။ မႄႈယိင်းၵူဝ်လိူဝ်ပိူၼ်ႈ ဢဝ်ၽူဝ်ၽိတ်း၊ ၵူၼ်းၸၢႆးသမ်ႉ ၵူဝ်လိူဝ်ပိူၼ်ႈသမ်ႉ ၵူဝ်လႆႈႁဵတ်းၼႃႈၵၢၼ်ၽိတ်းၼႃႇ၊ ၵူဝ်လႆႈႁဵတ်းၼႃႈၵၢၼ်ၽိတ်း။ လွင်ႈဢၼ်ၼၢင်းယိင်းၶဝ် ၵူဝ်သေပိူၼ်ႈသမ်ႉ ၵူဝ်လႆႈၸဝ်ႈၽူဝ်ၽိတ်းၼႃႇ။ ၵွပ်ႈၼၼ်လႄႈ ယွၼ်းထၢမ်ၸိၼ်းသႄႁဝ်းဝႃႈ ငူဝ်ႇႁဵင်ႉ ဢမ်ႇၼၼ်ၵေႃႈ တႆးႁဝ်းႁွင်ႉဝႃႈ ၼႃႈတႃ လၵ်ႉၶၼႃႇ လၵ်ႉၶၼႃႇၼႃႈတႃ ထုၵ်ႇလီလိူၵ်ႈဢဝ်မႃးပဵၼ်ၽူဝ်ၵေႃႉႁၵ်ႉၼၼ်ႉ လူဝ်ႇလႆႈလိူၵ်ႈၵူၼ်းၸၢႆးၸိူင်ႉႁိုဝ်ၶႃႈ ၼႆၶႃႈၼေႃႈ။ ၼႆႁဝ်းၶႃႈတေထၢမ်ၸိၼ်းသႄၶႃႈ။ ၵမ်းၼႆႉ ဢၼ်ၵူၼ်းၸၢႆးႁဝ်း ဢမ်ႇလူဝ်ႇဢဝ်မႃးပဵၼ်မေးၼၼ်ႉ မၼ်းမီးၼႃႈတႃလၵ်ႉၶၼႃႇၸိူင်ႉႁိုဝ်ၶႃႈ။ ဢၼ်ၵူၼ်းယိင်းဢမ်ႇလီဢဝ်မႃးပဵၼ်ၽူဝ်ၼၼ်ႉ လၵ်ႉၶၼႃႇၼႃႈတႃသမ်ႉ ပဵၼ်ၸိူင်ႉႁိုဝ်ၶႃႈ ၼႆၼေႃႈ။ ဢၼ်ၼႆႉပဵၼ်တႃႇၵူၼ်းယိင်းၶႃႈ မိူဝ်ႈၼႆႉၼေႃႈ၊ တႃႇၵူၼ်းယိင်းၶႃႈ။ ၶႃႈ တေႃႇၶႃႈ တႅမ်ႈၽိတ်းၶႃႈ ဢမ်ႇၵႆႈတႅမ်ႈၽိတ်း။ ၵမ်းၼႆႉသမ်ႉ မီးထႅင်ႈၶေႃႈၼိုင်ႈၶႃႈ။ မီးထႅင်ႈၶေႃႈၼိုင်ႈၵေႃႈဝႃႈ ႁဝ်းတေလႆႈႁူႉၸိူင်ႉႁိုဝ်ၶႃႈ။ ပေႃးဝႃႈၵူၼ်းၸၢႆး ႁဝ်းၶႃႈတေလႆႈၸိူင်ႉႁိုဝ် ႁဝ်းၶႃႈတေႁူႉလႆႈၸိူင်ႉႁိုဝ်ၶႃႈ။ ၵူၼ်းၸၢႆးၵေႃႉၼႆႉ ဢၸုၼ်းတေလီ မွၵ်ႇၼႃႈမွၵ်ႇတႃတေၵီႈ ႁႅင်းၵူၼ်းႁၵ်ႉပႅင်းတေၼမ် ၸိၼ်းသေႁဝ်းၶႃႈ ၸွႆႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ဢိတ်းၼိုင်ႈၶႃႈ။ ဢၼ်ၼႆႉပဵၼ်ၶေႃႈထီႉသွင်ၶႃႈ။ ၶေႃႈထီႉသၢမ်ၶႃႈ ပေႃးႁဝ်းလႆႈတီႉလႆႈၺွပ်းလႆႈ ၸူႉႁၵ်ႉႁဝ်း ဢမ်ႇၼၼ်ၵေႃႈ ၵေႃႉႁၵ်ႉႁဝ်း သဵတ်ႈၸႃႇၽွၵ်ႈတီႈႁဝ်းၼၼ်ႉ မီးသွင်လွင်ႈၵူၺ်းၶႃႈ။ ၼႂ်းသွင်လွင်ႈၼၼ်ႉ ပၼ်ၶၢဝ်းယၢမ်းမူၼ်ႉမႄးတူဝ်ၸႂ် ဢမ်ႇၼၼ်ၵေႃႈ ၶဝ်တေလၢတ်ႈဝႃႈၸိူင်ႉႁိုဝ် ဢမ်ႇၼၼ်ၵေႃႈ တႅပ်းတတ်းပႅတ်ႈၵမ်းလဵဝ် ၶဝ်တေမီးၶေႃႈၵႂၢမ်းလၢတ်ႈၸိူင်ႉႁိုဝ်ၼႆၶႃႈ။ ဢၼ်ႁဝ်းၶႃႈ လႆႈထွမ်ႇလႆႈငိၼ်း တေလႆႈႁူႉၵမ်းလဵဝ်ၼၼ်ႉ ၶႅၼ်းတေႃႈ ၸိၼ်းသေ ၸွႆႈလၢတ်ႈႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် လႆႈႁူႉသေၵမ်းၶႃႈ။ ယဝ်ႉၵေႃႈ သိုပ်ႇထႅင်ႈ ဢၼ်ၶေႃႈထၢမ်မိူဝ်ႈၵႆႈၶႃႈ။ မီးထႅင်ႈလွင်ႈၼိုင်ႈၶႃႈ ၸိၼ်းသေတီႈႁဝ်းၶႃႈ ၶူးမိူင်းလီ ၶႂ်ႈထၢမ်တၢင်တူဝ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်သေ ၶိုၼ်းထၢမ်ဝႃႈ ဢၼ်ၵပ်းၵၢႆႇလူၺ်ႈလွင်ႈဢုပ်ႇ ၵပ်းသိုပ်ႇၵူၼ်းတင်းၼမ်ၼၼ်ႉ မီးပၵ်းပိူင်လွင်ႈဢုပ်ႇ ၵပ်းသိုပ်ႇ မီးၸိူင်ႉႁိုဝ်လၢႆလၢႆၶႃႈ။ ၵပ်းသိုပ်ႇမႄႈ လၢတ်ႈတေႃႇမႄႈၸဝ်ႈၵျေးၸူး ထုၵ်ႇလီဢုပ်ႇၸိူင်ႉႁိုဝ်လႄႈ ၵပ်းသိုပ်ႇၸိူင်ႉႁိုဝ်။ လၢတ်ႈတေႃႇပေႃႈ ၵပ်းသိုပ်ႇပေႃႈ ဢုပ်ႇပေႃႈၼၼ်ႉ တေလႆႈဢုပ်ႇၸိူင်ႉႁိုဝ်။ လွၵ်းလၢႆးပိူင် ၵပ်းသိုပ်ႇပေႃႈမႄႈ ဢုပ်ႇပေႃႈဢုပ်ႇမႄႈ တေလႆႈၵပ်းသိုပ်ႇၸိူင်ႉႁိုဝ် ဢုပ်ႇၸိူင်ႉႁိုဝ် တေလႆႈဝႆႉၶေႃႈၵႂၢမ်းသဵင်ၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းၼႂ်းႁိူၼ်းလဵဝ်ၵၼ် ပေႃးႁဝ်းၶိုၼ်းလူဝ်ႇလႆႈဢုပ်ႇ တီႈၼွင်ႉၸၢႆး တီႈၼွင်ႉၸၢႆးသမ်ႉ တေလႆႈဢုပ်ႇၸိူင်ႉႁိုဝ်၊ ပေႃးဢုပ်ႇတီႈၼွင်ႉယိင်းသမ်ႉ တေလႆႈဢုပ်ႇၸိူင်ႉႁိုဝ်၊ ပေႃးဢုပ်ႇလုၵ်ႈဢွၼ်ႇသမ်ႉ တေလႆႈဢုပ်ႇၸိူင်ႉႁိုဝ်။ လွၵ်းလၢႆးပိူင်ဢုပ်ႇ လွင်ႈလၢတ်ႈၸႃဢုပ်ႇ တီႈပေႃႈ တီႈမႄႈ တီႈၼွင်ႉၸၢႆး တီႈၼွင်ႉယိင်း ဢမ်ႇၼၼ်ၵေႃႈ ဢုပ်ႇလုၵ်ႈဢွၼ်ႇ ပီႈၼွင်ႉႁဝ်းၶဝ် ဢမ်ႇၼၼ်ၵေႃႈ ဢုပ်ႇတႆးၵေႃႉၼႃႇ ဢုပ်ႇတႆးၵေႃႉ ဢမ်ႇၼၼ်ၵေႃႈ ဢုပ်ႇၸဝ်ႈၼႃႈတီႈ ဢမ်ႇၼၼ်ၵေႃႈ ဢုပ်ႇၵူၼ်းမႃးသိုဝ်ႉၶူဝ်း သိုဝ်ႉၶွင် လွင်ႈၵပ်းသိုပ်ႇ လွင်ႈဢုပ်ႇလွင်ႈၸႃ ၵူၼ်းမႃးသိုဝ်ႉၶွင် ဢမ်ႇၼၼ်ၵေႃႈ ဢုပ်ႇလုၵ်ႈၼွင်ႉတပႄး ဢမ်ႇၼၼ်ၵေႃႈ လၢႆးပိူင်ဢုပ်ႇၵၢၼ်ၶုၼ် ၶႃႈႁၢပ်ႇၵၢၼ်ၶုၼ်ၶဝ်တင်းလၢႆ ႁႂ်ႈပိူင်ၵပ်းသိုပ်ႇ ၶႃႈႁၢပ်ႇၵၢၼ်ၶုၼ် ဢုပ်ႇတေႃႇၶုၼ် ဢုပ်ႇၸိူင်ႉႁိုဝ် လွၵ်းလၢႆးဢုပ်ႇ မီးၸိူင်ႉႁိုဝ်ၽွင်ႈ လႄႈ ပေႃးလူဝ်ႇဢုပ်ႇတေႃႇ မုၼ်ၸဝ်ႈမုၼ်ၸၢင်း ရႁၢၼ်းသင်ႇၶႃႇ သမ်ႉတေလႆႈဢုပ်ႇၸိူင်ႉႁိုဝ် လႄႈ မေး ပေႃးႁဝ်းလူဝ်ႇဢုပ်ႇမေးႁဝ်း သမ်ႉတေလႆႈဢုပ်ႇၸိူင်ႉႁိုဝ် တင်ႈတႄႇဢဝ် ပိူင်ပဵၼ်ပိူင်ပဵၼ်ပိူင် ႁဝ်းၶႃႈတေထၢမ်ၵမ်းၶေႃႈၵမ်းၶေႃႈၶႃႈ ဢၼ်လၢတ်ႈမႃးၼႆႉ လွၵ်းပိူင် ႁဝ်းၶႃႈဢုပ်ႇမႄႈ တေလႆႈမီးၶေႃႈၵႂၢမ်းၸိူင်ႉႁိုဝ် ၽၢင်ႁၢင်ႈၸိူင်ႉႁိုဝ် လွင်ႈယဵၼ်ႇငႄႈၼႃႇ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၸိူဝ်းၼႆႉ ၵမ်းၼႆႉ ႁဝ်းၶႃႈဢုပ်ႇမႃးၵေႃႈ ၼမ်ယဝ်ႉၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၶဝ် ႁဝ်းၶႃႈဢုပ်ႇမႃး လွင်ႈႁူဝ်ၶေႃႈလႄႈ ပေႃႈမႄႈပီႈၼွင်ႉၶဝ်ၵေႃႈ ႁွင်ႉၵၼ်မႃးတူၺ်းၼမ်ၼမ် ပေႃးမႃးၵေႃႈ ၵူတ်းသျႄးပၼ်ၼႃႇ ႁဝ်းၶႃႈတေယွၼ်းပၼ်သတိ ပေႃႈမႄႈထႅင်ႈၵမ်းၼႃႇ ပေႃးဝႃႈ ဢၼ်ၸိၼ်းသေႁဝ်းၶႃႈၼႆႉ ၶဝ်ပဵၼ်ၶႄႇၶႃႈ ၶဝ်ၶႄႇ ပေႃႈၶႄႇမႄႈတႆး ၶဝ်ပဵၼ်ၶႄႇ ၵူၺ်းၵႃႈ ၸႂ် ႁူဝ်ၸႂ်ၼႆႉပဵၼ်တႆးၶႃႈ ၶဝ်ၽိုၵ်းလၢတ်ႈၵႂၢမ်းတႆး ၽိုၵ်းတႅမ်ႈလိၵ်ႈတႆး မေႃယဝ်ႉၶႃႈ မိူဝ်ႈလဵဝ်ၼႆႉၵေႃႈ တိုၵ်ႉၽိုၵ်းတႃႇတေလၢတ်ႈၵႂၢမ်းတႆးပီႈပီႈၶႃႈၼေႃႈ သင်ဝႃႈလၢတ်ႈၵႂႃႇပႆႇပီႈပႆႇၶႅမ်ႉၼႆၵေႃႈ ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ် ဝႆႉၸႂ်ငိုၼ်းၸႂ်ၶမ်း ၸႂ်ယဵၼ်ၸႂ်ယၢဝ်း ယႃႇပေလႃႇ ယႃႇပေပွင်ႉၶႃႈၼေႃႈ ထွမ်ႇၵႂႃႇၸွမ်းၵၼ်လီလီ ႁဵတ်းၵေႃႉၵၼ်လီလီ ပေႃးႁဝ်းထွမ်ႇသမ်ႉထွမ်ႇသမ်ႉတႄႉ ဢိင်တေပွင်ႇၵၼ်ၼေႃႈၶႃႈၼႃႇ ႁဝ်းၶႃႈၵေႃႈ တေၶတ်းၸႂ်မူၼ်ႉမေး ဢၼ်လႂ်ဢၼ်ပႆႇမႅၼ်ႈၵႂၢမ်းတႆးၼႆၵေႃႈ သူၸဝ်ႈၵေႃႈ တႅမ်ႈသူင်ႇမႃးပၼ်ၵေႃႈလႆႈၶႃႈ ႁဝ်းၶႃႈယိၼ်းလီတီႈတေမူၼ်ႉမေးၶႃႈ ၶေႃႈၵႂၢမ်းမၢင်ၵမ်း ဝေႃးႁႃႇရမၢင်ၵမ်းၵေႃႈ ပိူဝ်ႈၶႃႈၶူးမိူင်းလီၵေႃႈ ယူႇမိူင်းထႆးမႃး 30 ပီပၢႆဢႃႈ ၶႃႈၵေႃႈဢမ်ႇႁႃလႆႈၶႃႈ ၶေႃႈၵႂၢမ်းမၢင်ဢၼ် ၶႃႈၵေႃႈၸႂ်ႉၵႂၢမ်းထႆးမိူၼ်ၵၼ်ၶႃႈ ၵွပ်ႈပိူဝ်ႈၶႃႈၵေႃႈ ၽၢတ်ႇမိူင်းတႆးမႃးႁိုင်ၼႃႇ။ ၸိၼ်းသေၼႆႉ သမ်ႉၵိူတ်ႇမိူင်းထႆး ယႂ်ႇမိူင်းထႆး ႁဵၼ်းပိၺ်ႇၺႃႇမိူင်းထႆးၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၸဝ်ႈယင်းၶတ်းၸႂ် လိူတ်ႈမႄႈမၼ်းၼမ်တႄႉတႄႉၶႃႈၼႆႉ မႄႈမၼ်းပဵၼ်တႆးၶႃႈၼႃႇ လိူတ်ႈမႄႈၼမ် ႁၵ်ႉၸိူဝ်ႉၶိူဝ်းတႆး ႁၵ်ႉၸိူဝ်ႉၸၢတ်ႈတႆး မေႃလိၵ်ႈတႆးဢႃႈၶႃႈ။ တေႃႈလဵဝ် လိၵ်ႈတႆးၵေႃႈမေႃ ၵႂၢမ်းတႆးၵေႃႈလႆႈဝႃႈၵႄႇၼႃႇၼႃႇ တႄႉဝႃႈ မိူဝ်ႈၶေႃႈလႂ်တိုၵ်ႉပႃးၵႂၢမ်းထႆး ၶေႃႈလႂ်တိုၵ်ႉပႆႇပီႈပႆႇပွင်ႇၼႆၵေႃႈ ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ်ၼႃႇ ယႃႇၼႅတ်ႈလႃႇၶႃႈၼေႃႈ ယႃႇၼႅတ်ႈလႃႇၶႃႈ။ ဝႆႉၸႂ်ယဵၼ်ၸႂ်ယၢဝ်း ႁဵတ်းၵေႃႉၵၼ်ၵႂႃႇၼႆၶႃႈၼေႃႈ။ ႁႂ်ႈႁဝ်းၶႃႈလႆႈႁဵတ်းၵေႃႉၵၼ် ႁဝ်းၶႃႈတေဢဝ်တၢင်းႁူႉလီတၢင်းႁၼ်ၶႅမ်ႉၶႅမ်ႉ တၢင်းႁူႉၶႅမ်ႉၶႅမ်ႉ လိူၵ်ႈၵဵပ်းႁွမ်တွမ်ၸူးမႃး မႃးဢုပ်ႇမႃးၶႆႈၼႄ ပေႃႈမႄႈပီႈၼွင်ႉၶဝ် ၵႂႃႇဝၼ်းတႃႇမိူဝ်းၼႃႈၶႃႈ။ ၼၼ်ႉၼႃႇ လၢႆးၵၢၼ်ႁဝ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဝ်းၶႃႈႁဵတ်းၵေႃႉၵၼ် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းၵေႃႉၵၼ် ႁႂ်ႈမီးငိုၼ်းမီးၶမ်း ႁဵတ်းၵေႃႉၵၼ် ႁႂ်ႈမီးၽွၼ်းလီၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ ႁဵတ်းၵေႃႉၵၼ် ႁႂ်ႈမီးၽွၼ်းလီ ႁဵတ်းၵေႃႉၵၼ် ႁႂ်ႈမီးငိုၼ်းၶမ်း ႁဵတ်းၵေႃႉၵၼ် ႁႂ်ႈလႆႈတၢင်းႁူႉပိင်ႇၺႃႇ ႁႂ်ႈတူဝ်တွၼ်းၶိုၼ်ႈယႂ်ႇမႂ်ႇသုင် ၼွင်ႉၵၼ်တီႈၼႆႈၶႃႈၼေႃႈ ပေႃႈမႄႈပီႈၼွင်ႉၶႃႈ။ ႁဝ်းၶႃႈ ၽိတ်ႈမွၵ်ႇၸိၼ်းသႄႇၶႃႈ မႃးၶႃႈ မႃးၶႃႈ မႃးဢုပ်ႇ ပေႃႈမႄႈပီႈၼွင်ႉၶဝ်ၶႃႈ ၸိၼ်းသႄႇၶႃႈ။ ဢူဝ်ႈ ႁႃႉ ႁႃတေယုပ်ႈတေတၢဝ်ႉ မီးတီႈဢဝ် ၸႂ်ႈၼႃႇ ၼၼ်ႉၼႃႇ ၸႂ်ႈၼႃႇ ႁႂ်ႈၼႆၵႃႈ ဢူဝ်ႇၶေႇ။ ၼႆႉ ၼင်ႇတၢင်းဝၼ်းမၼ်းၼႃႇ။ ဢဝ်လႃႈၶႃႈ ဢဝ်ၵူႈမိူင်း လႄႈ ဢဝ်ထူဝ်းရသပ်းၵူႈမိူင်းလဵဝ် မႃးပိုတ်ႇတူၺ်းၼႆၼေႃႈ။ ပိူဝ်ႈတေပႆတွပ်ႇပၼ်။ မႃးဢုပ်ႇမႃးၶႆႈ ပေႃႈမႄႈပီႈၼွင်ႉၶဝ်။ ဢူဝ်ႇၶေႇ တိူမ်းၵၼ်ၼႃႇ။ ဢူဝ်ႇၶေႇ မီး 400 ပၢႆၼႆႉ။ 400 ပၢႆဢႃႉၶႃႈ။ ၵူၼ်းတူၺ်းမႃး 400 ပၢႆ။ ဢူဝ်ႇၶေႇ မႂ်ႇသုင်ၶႃႈ ၵူႈမိူင်းလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းသိၼ်သႄ ဢၼ်ပဵၼ်လုၵ်ႈပဵၼ်လၢၼ်သူၸဝ်ႈ တေဢဝ်ၼမ်ႉႁူႉပိၺ်ႇၺႃႇ ဢၼ်ပိူၼ်ႈတႃႉတႃႉ တူမ်းတူမ်း သိူင်ႇသိူင်ႇ သိမ်းသိမ်း ၸွမ်းၼၼ်ႉ မႃးပိုတ်ႇ မႃးဢုပ်ႇ မႃးလၢတ်ႈၼႄ ဢဝ်ဢွၵ်ႇ ဢဝ်ၶူၼ်ႉ ဢဝ်ၵႂႃႇၶူၼ်ႉၶႆႈႁေ ဢဝ်ဢွၵ်ႇ ၸူၵ်းဢွၵ်ႇ မႃးလၢတ်ႈပၼ် မႃးၽုၺ်ႇပၼ် ၼႃႇႁႃႉ။ ႁိုဝ် ဢၼ်ပေႃႈမႄႈပီႈၼွင်ႉၶဝ် ဢမ်ႇတွၼ်ႉလႆႈႁၼ် တေလႆႈႁၼ် ၼႃႇႁႃႉ။ ဢၼ်ပေႃႈမႄႈပီႈၼွင်ႉၶဝ် ဢမ်ႇတွၼ်ႉလႆႈယိၼ်း တေလႆႈယိၼ်း၊ ဢၼ်ပေႃႈမႄႈပီႈၼွင်ႉၶဝ် ဢမ်ႇတွၼ်ႉလႆႈႁူႉ တေႁူႉ၊ ဢၼ်ႁူႉယဝ်ႉ တေႁူႉထႅင်ႈ၊ ဢၼ်ယိၼ်းယဝ်ႉ တေယိၼ်းထႅင်ႈ၊ ဢၼ်ႁၼ်ယဝ်ႉၵေႃႈ တေႁၼ်ထႅင်ႈ၊ မၼ်းတေၸႅင်ႈၸႅင်ႈလႅင်းလႅင်းၼၼ်ႉၶႃႈၼႃႇ။ ဢဝ်လႃႈ မိူဝ်ႈၼႆႉ ႁဝ်း သိၼ်သႄ တေပဵၼ် မႃးပိုတ်ႇတွပ်ႇၶေႃႈထၢမ် မႃးပိုတ်ႇၵႄႈလိတ်ႈၶေႃႈထၢမ် ဢၼ်ၶူးမိူင်းလီႁဝ်း တေတွင်ႈထၢမ်ၶဝ်ႈမႃးၼၼ်ႉ ၵူႈလွင်ႈလွင်ႈ ၵူႈမဵဝ်းမဵဝ်း ႁဝ်းမႃးပိုတ်ႇထွမ်ႇၸွမ်းၵၼ်ဝႃႈ ႁဝ်းသိၼ်သႄ ၸွင်ႇတေၵႄႈလိတ်ႈလႆႈ ၼႂ်းၶေႃႈထၢမ် တီႈၶူးမိူင်းလီတေထၢမ်ၼၼ်ႉ။ ယဝ်ႉၵေႃႈ ၶူးမိူင်းလီတေထၢမ်ၶေႃႈထၢမ်သင်ၼႆၵေႃႈ မိူၼ်ႁဝ်းလႆႈယိၼ်းၵႂႃႇၸွမ်းၵၼ်ၼၼ်ႉ။ ယဝ်ႉၵေႃႈ လိူဝ်သေၼၼ်ႉ ၶူးမိူင်းလီတေမီးဝေႃးႁႃႇရ ၶေႃႈၵႂၢမ်းသင် ဢၼ်တီႈမၼ်း ဢၼ်တီႈဢမ်ႇမီးၼႂ်းၼႆႉလႄႈ တေဢဝ်မႃးတွင်ႈထၢမ်ၼႆၵေႃႈ ပိုတ်ႇထွမ်ႇယိၼ်းၸွမ်းၵၼ်ၶႃႈၼေႃႈ ဝႃႈသိၼ်သႄၸွင်ႇတေၵႄႈလိတ်ႈလႆႈ သင်ဝႃႈၵႄႈလိတ်ႈလႆႈ မၼ်းတေၵႄႈလိတ်ႈၵႂႃႇၼႂ်းသဵၼ်ႈတၢင်းလႂ် ယဝ်ႉၵေႃႈ မၼ်းပဵၼ်လွင်ႈလႂ် ဢၼ်ၶူးမိူင်းလီႁဝ်းထၢမ်ၼၼ်ႉ မီးၽွၼ်းလီတႃႇပေႃႈမႄႈပီႈၼွင်ႉၶဝ်ၸိူင်ႉၼႆ ပိုတ်ႇထွမ်ႇယိၼ်းၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉ ႁဝ်းသိၼ်သႄ တေဢဝ်ၼမ်ႉႁူႉလီလီ မႃးလၢတ်ႈ မႃးဢုပ်ႇ မႃးလၢတ်ႈ မႃးၶႆႈ မႃးၶူၼ်ႉ မႃးတူင်ႉ ပေႃးၼေႃႈ ဢဝ်မႃးတွၼ်ႈပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ထႅင်ႈၵမ်းၶႃႈ။ ဢဝ်လႃႈ ၶူးမိူင်းလီၶႃႈ ထၢမ်ၶေႃႈထၢမ်ၶႃႈ။ ဢဝ်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်သႄၶႃႈ။ မိူဝ်ႈၼႆႉ ဝၼ်းထီႉ 2 10 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈၽႂ် ၸႅင်ႈၸႅင်ႈလႅင်းလႅင်းၶႃႈ။ ႁူဝ်ၶေႃႈ တႃႇႁဝ်းၶႃႈတေထၢမ် မီးၼင်ႇၼႆ မီးၼင်ႇၵႃႈတႂ်ႈၼႆႉၶႃႈ။ ၶေႃႈထီႉ 1 ၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၶႃႈ။ မိူဝ်ႈၽုၵ်ႈ တၢင်းၶႄႇပိူၼ်ႈႁွင်ႉဝႃႈ ပဵၼ်ဝၼ်းၵႆႇၼႆၶႃႈဝႃႈၼေႃႈ။ ပဵၼ်ဝၼ်းၵႆႇႁေ ၼႃႇႁႃႉ။ ၵႆႇၼႆႉပဵၼ်ထၢတ်ႈၶမ်း ယဝ်ႉၵေႃႈ ဢမ်ႇမႅၼ်ႈၵၼ်တင်းဝၼ်းပၢင်တၢႆး ၼႃႇ ဢမ်ႇမႅၼ်ႈၵၼ်တင်းပီပၢင်တၢႆး။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈပဵၼ်ဝၼ်းဢၼ်တီႈၵႆႇသမ်ႉပဵၼ်ထၢတ်ႈၶမ်းႁေ ပၢင်တၢႆးသမ်ႉပဵၼ်ထၢတ်ႈမႆႉ မႆႉလႄႈၶမ်းဢမ်ႇမႅၼ်ႈၵၼ် ပဵၼ်ၸိူင်ႉၶႃႈ။ မိူဝ်ႈၽုၵ်ႈၼႆႉ ၵႆႇ ၼႃႇႁႃႉ မိူဝ်ႈၽုၵ်ႈၼႆႉပဵၼ် သမ်ႉပဵၼ်လိူၼ်ၵႆႇ ဝၼ်းၵႆႇ ပေႃး 5 မူင်းပဵၼ်ယၢမ်းၵႆႇၵေႃႈၼၼ်ႉ ၵႆႇတေမီးသၢမ်တူဝ်ၶႃႈ တင်းတႂ်ႈ။ ပေႃးၼၼ်ၼႆ မိူဝ်ႈၽုၵ်ႈၼႆႉ တေပဵၼ်ဝၼ်းဢၼ်တီႈၵူၼ်းယွႆႈဢိတ်းၼိုင်ႈ ၵူၼ်းသုၵ်ႉသၵ်ႉဢိတ်းၼိုင်ႈ ၵူၼ်းလၢတ်ႈၼမ်ဢိတ်းၼိုင်ႈ ယဝ်ႉၵေႃႈပဵၼ်ဝၼ်းတီႈၵူၼ်းတေၶႂ်ႈဢုပ်ႇၶႂ်ႈလၢတ်ႈ ၼႃႇ ၶႂ်ႈဢုပ်ႇၶႂ်ႈလၢတ်ႈ သူင်ဢုပ်ႇသူင်လၢတ်ႈ ၼႃႇ။ ယဝ်ႉၵေႃႈၵမ်းၼႆႉသမ်ႉ ၼႃႇ ၵႆႇ ပေႃးၼၼ်ၼႆ ႁဝ်းလူဝ်ႇဝႆႉသတိလွင်ႈၶႃႈ လူဝ်ႇဝႆႉသတိလွင်ႈသူပ်းၵႂၢမ်း ဢၼ်ႁဝ်းတေဢုပ်ႇတေလၢတ်ႈၼၼ်ႉၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ႁဝ်းယႃႇပေလၢတ်ႈၼမ်ၶႃႈ ပိူၼ်ႈတေၶၢၼ်ႉထွမ်ႇ ပိူၼ်ႈတေလၵ်ႉလိုတ်ႇ ၵူၺ်းၵႃႈ ႁဝ်းသိၼ်သႄတႄႉ ထုၵ်ႇလီလၢတ်ႈၼမ်ၼမ်ဢိတ်းၼႃႇၶႃႈ။ ပေႃႈမႄႈပီႈၼွင်ႉၵေႃႈ တေလႆႈၼမ်ႁူႉၼၼ်ႉၵၼ်ၼႃႇ။ ၵူၺ်းၵႃႈ ဢၼ်ႁဝ်းဝႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၶႃႈၵႃႈ ပေႃးၼၼ် မိူဝ်ႈၽုၵ်ႈၼႆႉ ပဵၼ်ဝၼ်းၵႆႇၶႃႈ။ ၵေႃႉလႂ်ၼႃႇ ၽူႈလႂ်ဢၼ်ၵိူတ်ႇပဵၼ်မႅၼ်ႈတူဝ်သတ်းဢၼ်ပဵၼ်ၵႆႇ လႄႈတင်းပၢင်တၢႆးၼႆႉ 2 ပီၼႆႉ လူဝ်ႇလႆႈမီးသတိ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တေဢုပ်ႇတေလၢတ်ႈၶေႃႈၵႂၢမ်းသင်ၼႆၵေႃႈ လူဝ်ႇလႆႈဝႆႉသတိ ယႂ်ႇယႂ်ႇၼမ်ၼမ် သႂ်ႇၸႂ်ပၼ်လွင်ႈဢုပ်ႇလၢတ်ႈပဵၼ်လမ်ႇလွင်ႈၶႃႈၼေႃႈ။ မီးၸိူင်ႉၼၼ်ၼႃႇၶႃႈ ၶူးမိူင်းလီ ဢၼ်ဢမ်ႇမႅၼ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ မီးသွင်တူဝ်သတ်းၼႆၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသွင်ၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ မိူဝ်ႈၽုၵ်ႈၼႆႉၼႃႇႁႃႉ ပဵၼ်ဝၼ်းထၢတ်ႈၼမ်ႉၶႃႈၼႃႇ။ ပဵၼ်ဝၼ်းထၢတ်ႈၼမ်ႉလဵၵ်ႉၼႃႇ။ ၼမ်ႉလဵၵ်ႉၼႆႉ မိူၼ်ၼင်ႇဢၢႆမူၺ်ၼၼ်ႉ ၼၼ်ႉပွင်ႇဝႃႈသင်ၶႃႈ။ ပွင်ႇဝႃႈ မိူဝ်ႈၽုၵ်ႈၼႆႉၼႃႇႁႃႉ တၢင်းတႂ်ႈသမ်ႉပဵၼ်ၵႆႇ ပဵၼ်ထၢတ်ႈၶမ်း၊ တၢင်းၼိူဝ်သမ်ႉပဵၼ်ၼမ်ႉဢၢႆမူၺ်။ ၼၼ်ႉပွင်ႇဝႃႈ မိူဝ်ႈၽုၵ်ႈၼႆႉ မီးဢူဝ်းၵၢတ်ႇတီႈၾူၼ်တေတူၵ်းၼႆႉသုင်ၶႃႈ။ ၾူၼ်တူၵ်းသေတႃႉၵေႃႈ တေပဵၼ်ဝၼ်းဢၼ်ၵတ်းယဵၼ်ဝၼ်းၼိုင်ႈၶႃႈ။ ပဵၼ်ဝၼ်းဢၼ်လူမ်းလီႁႃႉ ဢမ်ႇၼၼ်ၵေႃႈ ပဵၼ်ဝၼ်းဢၼ်တီႈလႅတ်ႇ ပေႃးႁႅင်းတႄႉႁႃႉ ၼႃႇ ပိူၼ်ႈႁွင်ႉလႅတ်ႇဢူၼ်ႈၼၼ်ႉၶႃႈၼႃႇ။ ဢမ်ႇၼၼ်ၵေႃႈ ပဵၼ်ၵႃႈလႆႈသုင် တီႈဝႃႈၾူၼ်တေတူၵ်းၶႃႈၼႃႇ ဝၼ်းၽုၵ်ႈၵေႃႈ ၽင် လိူၼ်ၵေႃႈသမ်ႉ တၢင်းၼိူဝ်ပဵၼ်ၼမ်ႉ တၢင်းတႂ်ႈပဵၼ်ၶမ်း၊ ဝၼ်းၵေႃႈသမ်ႉ တၢင်းၼိူဝ်ပဵၼ်ၼမ်ႉ တၢင်းတႂ်ႈပဵၼ်ၶမ်း၊ ယၢမ်းၵေႃႈသမ်ႉ တၢင်းၼိူဝ်ပဵၼ်ၼမ်ႉ တၢင်းတႂ်ႈပဵၼ်ၶမ်း။ ၵွပ်ႈၼၼ် ၽုၵ်ႈၼႆႉ လိူၼ်ဝၼ်းယၢမ်းၼႆႉ တၢင်းၼိူဝ် တၢင်းတႂ်ႈ မိူၼ်ၵၼ်ၼႃႇ။ ပေႃးမိူၼ်ၵၼ်ၸိူင်ႉၼႆၼႆႉ မီးဢူဝ်းၵၢတ်ႇ မီးၶၢဝ်းယၢမ်း တီႈၾူၼ်တေတူၵ်းၼႆႉသုင်ၶႃႈၼႃႇ ၼႂ်းဝၼ်းၽုၵ်ႈၼၼ်ႉၶႃႈၼေႃႈ။ ပေႃးၼၼ် ၽႂ်ဢွၵ်ႇတၢင်းဢွၵ်ႇတၢင်းၵေႃႈ မီးသတိၼိုင်ႈၶႃႈ။ သင်ဝႃႈ မွင်တီႈ မွင်ၽၢႆႇတီႈလၢဝ်မၼ်းၵႂႃႇႁွတ်ႈၽႅဝ် လၢဝ်ၵႂႃႇတူၵ်းမႅၼ်ႈၼႆၵေႃႈ ၾူၼ်တူၵ်းသေတႃႉၵေႃႈ မၼ်းတေၵတ်းၵတ်းယဵၼ်ယဵၼ်ၶႃႈ။ ပိူၼ်ႈႁွင်ႉဝႃႈ လႅတ်ႇဢူၼ်ႈၼႃႇႁႃႉ။ ပေႃးဝႃႈ ၾူၼ်တူၵ်းၼႆႉ တေတူၵ်းၽႃႉ တူဝ်ဝၢၼ်ႈတူဝ်မိူင်းၵေႃႈ ပဵၼ်ၵႃႈလႆႈ။ မၼ်းတူၵ်းၵႂႃႇမႅၼ်ႈယွမ်ႇ မၼ်းတီႈလၢဝ်ၵႂႃႇထိုင် လၢဝ်ၵႂႃႇတူၵ်းမႅၼ်ႈ။ ၵွပ်ႈၼၼ် တီႈလၢဝ်တူၵ်းမႅၼ်ႈၵေႃႈ တေၵတ်းယဵၼ်။ ၵွပ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈၼမ်ႉ တီႈမီးၶမ်းႁွင်ႈပိုၼ်ႉၼၼ်ႉၶႃႈၼႃႇ။ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈၼမ်ႉၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉသၢမ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းဢၼ်ထၢတ်ႈၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ပၢႆးယူႇလီယုပ်ႈယွမ်းၶဝ်ၸိူဝ်းၼၼ်ႉၶႃႈ။ ဢေႃႈ ဢူဝ်ႇၶေႇ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီလမ်ၶႃႈ သီၾႃႉၶႃႈ သီၼမ်ႉငိုၼ်းၶႃႈ။ ပေႃးသင်ဝႃႈၼႃႇႁႃႉ ၶႂ်ႈလႆႈႁပ်ႉၽွၼ်းလီ မိူၼ်ၼင်ႇၶူးမိူင်းလီထၢမ်ၶဝ်ႈမႃး ၶေႃႈထၢမ်ၼၼ်ႉၶႃႈ။ ဢေႃႈၶႃႈ သီသူမ်ႈ သီၾႃႉ လႄႈၵေႃႈ သီလမ်ၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈမဵတ်ႉတႃႇလီ ၽီသၢင်သတ်းၵူၼ်းႁၵ်ႉၶဝ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶဵဝ်ၶႃႈ ပေႃးၶႂ်ႈပဵၼ်လႆႈႁပ်ႉၽွၼ်းလီ မိူၼ်ၼင်ႇၶူးမိူင်းလီထၢမ်ၶဝ်ႈမႃးၶေႃႈၼၼ်ႉၶႃႈ။ ဢေႃႈၶႃႈ ပေႃးသႂ်ႇသီၶဵဝ် မဵတ်ႉတႃႇလီၶႃႈ။ ၵမ်းၼႆႉ ၵႂၢမ်းထၢမ်ၶေႃႈထီႉႁႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ ဢေႃႈၶႃႈ ပဵၼ်ၶေႃႈထၢမ်တီႈလီၶႃႈၼေႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီလိူင်ၶႃႈ သီၵေႃႇၾီႇၶႃႈ ဢၼ်ထႆးႁွင်ႉဝႃႈ သီၼမ်ႉတၢၼ်ႇ သီၶရိမ်း ၸိူဝ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ သီသူမ်ႈၶႃႈ။ မီးၸိူင်ႉၼင်ႇၼႆၶႃႈ ၶူးမိူင်းလီၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉႁူၵ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉၶဝ် မီးမဵတ်ႉတႃႇၶဝ်လီၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၼႃႇႁႃႉ ၵႂႃႇၸူးတႃႈၸဵင်ႇၸၢၼ်းဝၼ်းဢွၵ်ႇ သိုဝ်ႈသိုဝ်ႈၶႃႈၼႃႇႁႃႉ။ ႁွင်ႇၸၢၼ်းၸႃႉ ၸဵင်ႇၸၢၼ်းဝၼ်းဢွၵ်ႇ သိုဝ်ႈသိုဝ်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵႂၢမ်းထၢမ်ၶေႃႈထီႉၸဵတ်းၶႃႈ။ ၼႂ်းၶေႃႈထီႉၸဵတ်း ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၵႃႉၶၢႆမီးၼမ်ႉမျၢတ်ႈၼမ်ႉတွၼ်းၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၼႃႇ။ ဢဝ်လႃႉ ႁဝ်းယၢမ်ႈၶေႃႈထၢမ်ဢႃႉ။ မိူဝ်ႈၽုၵ်ႈ ထုၵ်ႇလီၵႂႃႇတၢင်းၸၢၼ်းသိုဝ်ႈသိုဝ်ႈၶႃႈၼေႃႈ၊ ၵႂႃႇတၢင်းၸၢၼ်းသိုဝ်ႈသိုဝ်ႈၶႃႈ။ ဢေႃႈၶႃႈ ၵမ်းၼႆႉ ၶေႃႈထီႉပႅတ်ႇၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင် ႁႂ်ႈပဵၼ်မင်ႇၵလႃႇလီ ပၼ်ၽွၼ်းလီတူဝ်ႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈၼႃႇႁႃႉ တၢင်းၶႄႇပိူၼ်ႈႁွင်ႉဝၼ်းၵဵင် ဢမ်ႇၸႂ်ႈၼွင်ႉၵဵင်ၶႃႈၼႃႇ၊ ဢမ်ႇၸႂ်ႈၼွင်ႉၵဵင် ၵဵင်းတုင်ဢႃႈ၊ ဢမ်ႇၸႂ်ႈၼွင်ႉၵဵင်ၶႃႈၼေႃႈ။ ပဵၼ်ဝၼ်းၵဵင် ဝၼ်းၵဵင်ၼႆႉ ပဵၼ်ဝၼ်းတီႈ ပဵၼ်ဝၼ်းၵေႃႇၸႃႉပထမ ၼႂ်းလိူၵ်ႈ 12 ၵဵင်ၼႆႉၶႃႈၼေႃႈ။ ပေႃးၼၼ် ဝၼ်းၵဵင်ၼႆႉ ပဵၼ်ဝၼ်းဢၼ်တီႈမီးၵမ်လင်းတီႈသုတ်း မီးႁႅင်းလိူဝ်ပိူၼ်ႈ မီးႁႅင်းတဵမ်တဵမ်ထူၼ်ႈထူၼ်ႈ ပဵၼ်ဝၼ်းဢၼ်တီႈထုၵ်ႇ ၵွပ်ႈပိူဝ်ႈမၼ်းပဵၼ်ဝၼ်းဢၼ်တီႈမီးဝႃႇ မီးႁႅင်းတဵမ်တဵမ်ထူၼ်ႈထူၼ်ႈ မိူဝ်ႈၽုၵ်ႈသမ်ႉ လမ်ႇလွင်ႈလိူဝ်ပိူၼ်ႈၼၼ်ႉ ၵွပ်ႈပိူဝ်ႈလိူၼ်ဝၼ်းယၢမ်းၼၼ်ႉ တင်းၼိူဝ်တင်းတႂ်ႈမိူၼ်ၵၼ် ၼမ်ႉၶမ်းႁွင်း ၼမ်ႉၶမ်းႁွင်း ၼမ်ႉၶမ်းႁွင်းၼႆႉ သၢမ်ထၢၼ်ႈသၢမ်ၸၼ်ႉ။ ပေႃးၼၼ် မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢၼ်တီႈမီးဝႃႇမီးႁႅင်းတႄႉတႄႉ ပိူၼ်ႈႁွင်ႉ ဢၼ်မီးဝႃႇမီးႁႅင်းၼၼ်ႉ ဢမ်ႇၸႂ်ႈၵူၼ်းၶႃႈ။ ဢၼ်မီးဝႃႇမီးႁႅင်းၼၼ်ႉ ပိူၼ်ႈႁွင်ႉဝႃႈ ၶိင်ႇၶၢဝ်းယၢမ်းမၼ်း ဢၼ်မီးဝႃႇမီးႁႅင်းတႄႉတႄႉ။ ပေႃးပဵၼ်ၸိူင်ႉၼၼ်ၸိုင်ၼႆႉ မၼ်းတေဢုပ်ႉပိူင်ႇလႆႈလွင်ႈၵၢၼ်ယႂ်ႇ မၼ်းတေႁဵတ်းလႆႈလွင်ႈၵၢၼ်လူင်။ မီးလွင်ႈသင်ၽွင်ႈၶႃႈ ၵၢၼ်ယႂ်ႇၵၢၼ်လူင်။ မိူၼ်ၼင်ႇဝႃႈ ဢမ်ႇၸႂ်ႈဝႃႈ မိူၼ်ၼင်ႇဝႃႈ ၵေႃႈမိူၼ်ၼင်ႇဝႃႈတႄႉ ဢမ်ႇၸႂ်ႈၵၼ်ၼႃႇ။ မိူၼ်ၼင်ႇဝႃႈ ႁဝ်းတေပၢင်ၵုမ် ႁဵတ်းပၢင်ၵုမ်။ ပေႃးပၢင်ၵုမ်ၼႆႉ ၵူၼ်းၵေႃႉလဵဝ် ဢမ်ႇပဵၼ်ပၢင်ၵုမ်ၶႃႈလူး။ ၶႃႈ ပၢင်ၵုမ်ၼႆႉ လူဝ်ႇၸူႉတုမ်ၵၼ် ၵူၼ်းတင်းၼမ်။ ပေႃးၼၼ်ၼႆ မိူဝ်ႈၽုၵ်ႈ ႁဝ်းတေပၸုမ်းၵၼ်ၼႃႇ ပိူၼ်ႈႁွင်ႉ သူၺ်းၼူၺ်းၵၼ် ပၢင်ၵုမ်ၵၼ်ၼႆႉ ပဵၼ်လွင်ႈလီၶႃႈ။ ႁဵတ်းယဝ်ႉ တေဢွင်ႇမဵၼ်ၶႃႈ။ ယဝ်ႉၵေႃႈ ပဵၼ်ဝၼ်းဢၼ်တီႈၼႃႇႁႃႉ ၼႂ်းၵၢၼ်တီႈတေၽိုၵ်းတပ်ႉၶႃႈ ၽိုၵ်းယိုဝ်းၵွင်ႈႁႃႉ ၽိုၵ်းပိုတ်ႇမၢၵ်ႇ ဢၼ်မၢၵ်ႇတႅၵ်ႇ မၢၵ်ႇရပိူတ်ႇႁႃႉ ၽိုၵ်းပွႆႇမၢၵ်ႇၵူၺ်ႈၸူမ်ပီလူင်ႁႃႉ ၵၢၼ်ၽိုၵ်းသိုၵ်းတင်းသဵင်ႈ ၽိုၵ်းပတ်းလၢႆး ပတ်းပိပ်ႉ 32 လွၵ်း 16 လွၵ်း ၵမ်းၼၼ်ႉၶႃႈ။ ၵေႃႈ တေႃႈလဵဝ် တေႃႈလဵဝ် လွင်ႈၵႃႈ ၵူၼ်းတႆးႁဝ်း ၸိူၵ်ႈသိူင်ႇၸိူၵ်ႈသိမ်းဢေႃႈ။ ဢဝ်လႃႈ ႁဝ်းဝႃႈ ၵၢၼ်တီႈႁဝ်းၽိုၵ်းတင်းသဵင်ႈ ၽိုၵ်းလွၵ်းလၢႆး ၽိုၵ်းၵၢၼ်တေႃႇသူႈတင်းသဵင်ႈၼႃႇႁႃႉ ၽိုၵ်းလၢႆးၵေႃႈလႆႈ ၽိုၵ်းယိုဝ်းသိုၵ်းတိုၵ်းၵၢင်ႇၵေႃႈလႆႈၼႃႇ ၵၢၼ်ၽိုၵ်းသိုၵ်း ၽိုၵ်းလီ ၼႂ်းၵၢၼ်တီႈၽိုၵ်းသိုၵ်းၼႃႇ။ ပေႃးသိုၵ်းၼႆႉ လူဝ်ႇၸႂ်ႉၵူၼ်းၼမ် ယင်းလူဝ်ႇၸႂ်ႉဢၼ်ႁႅင်း လႄႈၵေႃႈ လူဝ်ႇၸႂ်ႉဢဵၼ်ႁႅင်း လူဝ်ႇၸႂ်ႉထၢတ်ႈၸႂ်ႁႅင်းၼၼ်ႉၼႃႇ မိူဝ်ႈၽုၵ်ႈၶႃႈၼႃႇ ပဵၼ်ဝၼ်းဢၼ်ထုၵ်ႇလီ ယင်းပၢင်သိုၵ်းၵႂႃႇႁိုင်ဢဝ်ၼႆ ထုၵ်ႇလီမႃးၸႃႉတင်ႈႁႂ်ႈၽိုၵ်းပၢင်သိုၵ်းၼႃႇ ဢမ်ႇၸႂ်ႈၵႂႃႇယိုဝ်းသိုၵ်း ဢမ်ႇၸႂ်ႈ ဢဝ်ဝႃႈၽိုၵ်းၼႃႇ ၽိုၵ်းလုၵ်ႈသိုၵ်း။ ယဝ်ႉၵေႃႈ ပဵၼ်ဝၼ်းလီၶႃႈ တီႈတေဢွၵ်ႇတႃႈဢွၵ်ႇတၢင်းၼႃႇႁႃႉ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလီ တီႈထုၵ်ႇလီဢွၵ်ႇတႃႈဢွၵ်ႇတၢင်းၼႃႇႁႃႉ။ ဢွၵ်ႇတႃႈဢွၵ်ႇတၢင်းၵႂႃႇလႂ်ၶႃႈ။ ဢွၵ်ႇတႃႈဢွၵ်ႇတၢင်း ၵႂႃႇႁႃငိုၼ်းႁႃၶမ်း ဢွၵ်ႇတႃႈဢွၵ်ႇတၢင်း တီႈတေၵႂႃႇၵႃႉၵႂႃႇၶၢႆၵေႃႈလီၼႃႇႁႃႉ။ ပဵၼ်ဝၼ်းတီႈထုၵ်ႇလီ ပွၵ်ႈမိူဝ်းဝၢၼ်ႈမိူဝ်းႁိူၼ်း ထုၵ်ႇလီၼႃႇႁႃႉ ၵႂႃႇႁႃပေႃႈႁႃမႄႈ ထုၵ်ႇလီၵႂႃႇႁႃပီႈႁႃၼွင်ႉ ထုၵ်ႇလီၵႂႃႇၸႂ်းဝၢၼ်ႈၵိူတ်ႇမိူင်းၼွၼ်း ထုၵ်ႇလီၵႂႃႇႁႃတီႈဢၼ်ၽင်ႁူၵ်ႈၽင်ႁႄႇႁဝ်းၼၼ်ႉၼႆ မိူဝ်ႈၽုၵ်ႈလီၶႃႈ။ ယဝ်ႉၵေႃႈ ပဵၼ်ဝၼ်းလီ ပဵၼ်ဝၼ်းမင်ႇၵလႃႇတဵမ်ထူၼ်ႈ တီႈႁဝ်းတေၵႂႃႇႁႃၵၢၼ်ႁႃငၢၼ်း တူၵ်းၵၢၼ်တူၵ်းငၢၼ်းဝႆႉ ဢမ်ႇလႆႈၵၢၼ်လႆႈငၢၼ်း မိူဝ်ႈၽုၵ်ႈၶႃႈ ဢၢပ်ႇၼမ်ႉသီတူဝ်သီၶႆး သုၵ်ႈၼႃႈသီၶဵဝ်ႈႁႂ်ႈလီလီ တႅင်ႇၶႅပ်းႁၢင်ႈႁႂ်ႈလီလီၵေႃႈ ဢွၵ်ႇႁေႃဢွၵ်ႇႁိူၼ်း ၵႂႃႇႁႃၵၢၼ်ႁႃငၢၼ်းၵေႃႈ တေၸၢင်ႈလႆႈၵၢၼ်လႆႈငၢၼ်းမႃးၶႃႈ။ ဢမ်ႇၼၼ်ႁိုဝ် ၵႂႃႇတွင်ႈတၵ်ႉႁႃၸဝ်ႈၼၢႆးၵဝ်ႇ ၵႂႃႇႁႃၸဝ်ႈၼၢႆးၵဝ်ႇ ႁႂ်ႈၶဝ်ထၢမ်ၶဝ် တွင်ႈတၵ်ႉႁႃၶဝ် ႁႂ်ႈၶဝ်ႁႃၵၢၼ်ႁႃငၢၼ်းပၼ်ႁဝ်းၵေႃႈလီ ဢမ်ႇၼၼ် ၶဝ်ၸၢင်ႈႁပ်ႉႁဝ်းၶဝ်ႈၵၢၼ်ၶဝ်ႈငၢၼ်းၶိုၼ်းၵေႃႈ ပဵၼ်ၵႂႃႇလႆႈ။ ယဝ်ႉၵေႃႈ ပဵၼ်လွင်ႈတၢင်းတီႈႁဝ်းတေၵႂႃႇဢႅဝ်ႇႁႃဢူၺ်းၵေႃႉႁဝ်း လႄႇႁႃဢူၺ်းၵေႃႉႁဝ်း ဢမ်ႇၼၼ် ႁွင်ႉဢူၺ်းၵေႃႉႁဝ်းမႃးလႄႇႁႃႁဝ်း။ ယဝ်ႉၵေႃႈ ပဵၼ်လွင်ႈတၢင်းတီႈႁဝ်းမီးလွင်ႈတိူင်ႇပၢင်ႇ တီႈဢူၺ်းၵေႃႉႁဝ်းၵေႃႈ တိူင်ႇပၢင်ႇၶဝ်ၵေႃႈ တေပဵၼ်လွင်ႈလီၶႃႈ။ ပဵၼ်လွင်ႈလီတီႈတေၵႂႃႇဢႅဝ်ႇႁႃမိတ်ႉသူၺ်ႇႁဝ်း တေၵႂႃႇလႄႇႁႃပီႈၼွင်ႉႁဝ်းၼႃႇႁႃႉ။ ယဝ်ႉၵေႃႈ လႄႇႁႃၽူႈဢၼ်ယုမ်ႇယမ်ၼပ်ႉထိုဝ်ႁဝ်း ၸွမ်းၼၼ်ႉၼေႃႈ။ ပဵၼ်လွင်ႈလီတီႈတေႁႃငိုၼ်းႁႃၶမ်းၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းယွႆး ပေႃးဝႃႈႁဝ်းလိူၵ်ႈဢဝ်ဝၼ်းၵဵင်ယိၵ်းၼႆၼႆႉ ဝၼ်းၵဵင်ယိၵ်းၼႆႉ မိူၼ်ဢၼ်ႁဝ်းလၢတ်ႈမႃးၼႆႉ ဢမ်ႇလီၵၢတ်ႈ ဢမ်ႇလီၽၢတ်ႇ ဢမ်ႇလီၸုတ်ႈ ဢမ်ႇလီလုတ်ႈ။ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ဝၼ်းဢၼ်တီႈထုၵ်ႇမႅၼ်ႈ တီႈတေလီၵေႃႇၸႃႉပထမ တႄႇတင်ႈႁပ်ႉပုၼ်ႈၽွၼ်း။ ပုၼ်ႈၽွၼ်းၸိူင်ႉႁိုဝ်ၶႃႈ။ ပုၼ်ႈၽွၼ်းမိူၼ်ၼင်ႇဝႃႈ ႁဝ်းႁပ်ႉပုၼ်ႈၽွၼ်း တႃႇႁဵတ်းသၢင်ႈပၼ် ၶိုင်ပွင်ပၼ် ၵူၼ်းဝၢၼ်ႈၵူၼ်းၶုင် ၵူၼ်းဝၢၼ်ႈၵူၼ်းမိူင်း မိူၼ်ၼင်ႇၵႂႃႇႁပ်ႉတမ်ႇၼႅင်ႇ ၵႂႃႇႁပ်ႉၸၼ်ႉထၢၼ်ႈ ဢမ်ႇၼၼ်ၵေႃႈ ႁဝ်းဢဝ်ၵၼ်မႃးႁိုင်ယဝ်ႉ ၶႂ်ႈမီးလုၵ်ႈမီးတဝ်ႈ ၵႂႃႇယွၼ်းတီႈထွတ်ႈတီႈမျၢတ်ႈၵေႃႈ ပဵၼ်လွင်ႈလီၶႃႈ။ တေလႆႈလုၵ်ႈထွတ်ႈလုၵ်ႈမျၢတ်ႈမႃး။ ပဵၼ်ဝၼ်းလီတီႈတေပုၵ်းသဝ်ၸွမ်ႁိူၼ်းၵေႃႈလီ သဝ်ၸွမ်သႅင်ႇၶၢႆၶူဝ်းၵေႃႈလီ သဝ်ၸွမ်သဝ်တင်းသဵင်ႈၼႃႇ ပုၵ်းသဝ်ႁႆႈ သဝ်ၼႃး သဝ်သူၼ်ၵေႃႈလီ သဝ်ႁူဝ်ႉသဝ်ႁၢဝ်းၵေႃႈလီၶႃႈၼေႃႈ။ ပဵၼ်ဝၼ်းလီတီႈတေၶုတ်းလိၼ်ၶႃႈ ၼႂ်းၵၢၼ်တီႈတေၽင်ၵူၼ်းတၢႆၵေႃႈလီၶႃႈၼေႃႈ ၼႂ်းၵၢၼ်တီႈတေမႄးႁေႃမႄးႁိူၼ်း မႄးၶူဝ်းမႄးၶွင်ၵေႃႈလီၶႃႈ။ ဝႃႈတေပဵၼ်မိူၼ်ႁဝ်းဝႃႈၼၼ်ႉ ၶိုၼ်ႈသဝ်ဢဵၵ်ႇ ယဝ်ႉၵေႃႈ မင်ႇၵလႃႇသွင်ႇဢွၵ်ႇတၢင်း ၸိူဝ်းၼႆႉပဵၼ်လွင်ႈလီၶႃႈ။ ၼၼ်ႉၶႃႈ ၶူးမိူင်းလီ မိူဝ်ႈၽုၵ်ႈဢၼ်ထုၵ်ႇလီႁဵတ်းတင်းသဵင်ႈ ဢမ်ႇလီၸုတ်ႈ ဢမ်ႇလီလုတ်ႈၼၼ်ႉၶႃႈ ၶူးမိူင်းလီၶႃႈ။ ဢေႃႈၶႃႈ ၵမ်းၼႆႉ ၵႂၢမ်းထၢမ်ၶေႃႈထီႉ 9 ၶႃႈ။ ဢၼ်လီႁဵတ်းမၼ်းၼႆႉ လၢတ်ႈၶႅမ်ႉဢေႃႈၶႃႈ။ ၵမ်းၼႆႉ ဢၼ်ဢမ်ႇလီႁဵတ်းၼၼ်ႉ လူဝ်ႇမီးသင်ၽွင်ႈၶႃႈ မိူဝ်ႈၽုၵ်ႈၼႆႉၶႃႈ။ ၵၢၼ်ဢၼ်ဢမ်ႇလီႁဵတ်းၼႆႉၼႃႇ မီးၸိူင်ႉၼင်ႇၼႆၶႃႈ ၼႃႇႁႃႉ။ မိူၼ်ႁဝ်းဝႃႈၼၼ်ႉ ၶိုၼ်ႈသဝ်ၸွမ်ၵေႃႈၸႂ်ႈယူႇ၊ မိူၼ်ႁဝ်းဝႃႈၼၼ်ႉ လွင်ႈၶုတ်းလိၼ်ၵေႃႈၸႂ်ႈယူႇ။ ၵူၺ်းဢမ်ႇလီႁဵတ်းဢၼ်ဝႃႈၼၼ်ႉ ဢမ်ႇလီႁဵတ်းၵၢၼ်ၵေႃႇသၢင်ႈၶႃႈ။ ၵၢၼ်ၵေႃႇသၢင်ႈဢၼ်ၼၼ်ႉ မိူၼ်ဝႃႈႁဝ်းတႄႇၸႃႉႁဵတ်းပိုင်ႈပိုင်ႈပၢင်ႈပၢင်ႈ ႁဵတ်းႁေႃႁဵတ်းႁိူၼ်း ပႆႇလႆႈၶႃႈ၊ ပႆႇလႆႈတႄႉတႄႉ။ ဝၼ်းတႄႇၶႃႈၼႃႇ။ ဝၼ်းတႄႇပႆႇလႆႈၼႃႇႁႃႉ။ ယဝ်ႉၵေႃႈ ဢမ်ႇလီထုၵ်ႇတီႈတေပိုတ်ႇ မိူၼ်ၸိူင်ႉဝႃႈ ထၢင်ၶဝ်ႈမႂ်ႇ ပေႃးၶဝ်ႈသဵင်ႈၶဝ်တေသိုဝ်ႉသေ ၵေႃႈသိုဝ်ႉမႃးၵိၼ်ၼႆၵွၼ်ႇၼႃႇ။ တႃႇဝၼ်းၼိုင်ႈ ၵေႃႈ ၼႃႇ ဢမ်ႇလီ ၵေႃႈႁူႉဝႆႉၶိုၼ်းၼႆႉၶႃႈၼႃႇ၊ ၵဵမ်းဝႆႉ ဢဝ်ဢွၵ်ႇမႃးၶိုၼ်းၼႆႉၶႃႈလႄႈ ၶိုၼ်းၼႆႉလႆႈၶႃႈၼႃႇ၊ မိူဝ်ႈၼႆႉလႆႈလူး ၼႃႇႁႃႉ။ ၵေႃႈ မိူဝ်ႈၽုၵ်ႈၼႆႉ ဢမ်ႇထုၵ်ႇလီပိုတ်ႇထၢင်ၶဝ်ႈမႂ်ႇ ပိုတ်ႇယေးၶဝ်ႈမႂ်ႇ ပိုတ်ႇထူင်ၶဝ်ႈမႂ်ႇ ဢမ်ႇလီၶႃႈ ၼႃႇႁႃႉ ဢမ်ႇလီ ၼႃႇႁႃႉ။ ယဝ်ႉၵေႃႈ ဢမ်ႇလီသင်ၶႃႈ၊ ဢမ်ႇလီဢဝ်ႁိူဝ်း ၼႃႇ ဢဝ်လူင်းၼမ်ႉ ၼႃႇႁႃႉ ဢမ်ႇလီဢဝ်ႁိူဝ်းလူင်းၼမ်ႉ။ ယဝ်ႉၵေႃႈ ပဵၼ်ဝၼ်းတီႈဢမ်ႇလီၵႂႃႇၽိုၵ်းၶပ်းႁိူဝ်း ၽိုၵ်းၽၢႆးႁိူဝ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႃႇၶႃႈ ၵႂႃႇၼႂ်းဝၼ်းမိူဝ်ႈၽုၵ်ႈ ပေႃးဝႃႈပဵၼ်ဝၼ်းၵဵင်ယိၵ်းၼႆၼႆႉ ပေႃးဝၼ်းၵဵင်ႇယိၵ်ႉၼႆႉ ဢၼ်လူဝ်ႇလႆႈမီးသတိလမ်ႇလွင်ႈၼႆႉ ပိူၼ်ႈမီးသွင်လွင်ႈၶႃႈ။ ပေႃးၺႃးဝၼ်းၵဵင်ႇယိၵ်ႉၼႆႉ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၵဵင်ႇယိၵ်ႉ။ ၼိုင်ႈ ယႃႇပေၶုတ်းၼမ်ႉမေႃႇ ယႃႇပေ ၸိုဝ်ႈၶႃႈ ယႃႇပေၶုတ်းၼမ်ႉမေႃႇ ၼႃႇ။ ယဝ်ႉၵေႃႈ ယႃႇပေၶုတ်းၼွင် ယႃႇပေၶုတ်း ဢၼ်ပေႃးၶုတ်းလႄႈ ၼမ်ႉတေယိုင်ႈၼၼ်ႉၼႃႇ ၼႃႇ။ ယဝ်ႉသွင်မႃးၵေႃႈ ယႃႇပေဢဝ်ႁိူဝ်းလူင်း ဢၼ်ၼၼ်ႉၵေႃႈ ယႃႇပေၽိုၵ်းလုၺ်းၼမ်ႉ ယႃႇပေၽိုၵ်းလမ်ၼမ်ႉ ယႃႇပေၵႂႃႇတိူဝ်ႉၼမ်ႉ ယႃႉၼမ်ႉ ၵဝ်းၼမ်ႉ ၼႂ်းဝၼ်းၽုၵ်ႈၼၼ်ႉ ၸၢင်ႈတၢႆၶၢမ်ႈၼမ်ႉၶႃႈဢေႃႈ ၼႃႇႁႃႉ။ ပေႃးၼၼ် လူဝ်ႇလႆႈမီးသတိလွင်ႈၼႆႉၶႃႈ ၶူးမိူင်းလီၶႃႈ။ ဢေႃႈၶႃႈ။ ၶႃႈ ၼႂ်းၵႂၢမ်းထၢမ်ၶေႃႈထီႉ 10 ၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ၼၢင်းယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ်ၼႆႉ လူဝ်ႇလႆႈသတိဝီႇရိယၼႆႉ မီးသင်ၽွင်ႈၶႃႈ။ မီးလွင်ႈလဵဝ်ၶႃႈ မီးလွင်ႈလဵဝ် ယႃႇပေၵႆႉၶဝ်ႈၵႆႉဢွၵ်ႇ ဢမ်ႇၼၼ်ၵေႃႈ ယူႇၸမ်ၽၵ်းတူလူင်ၶႃႈ ၽၵ်းတူလူင်ႁိူၼ်းႁဝ်းၶႃႈၼႃႇ ၶႃႈၼႃႇ။ ယႃႇပေၵႆႉၶဝ်ႈၵႆႉဢွၵ်ႇၶႃႈ ၵေႃႈယႃႇပေၵႂႃႇယူႇၸမ်ၶႃႈ ယႃႇပေၼင်ႈတႂ်ႈ ယႃႇပေလဵၼ်ႈတႂ်ႈ မွင်ႁိူၼ်းၼႆႉ ၸၢင်ႈၵႂႃႇၼင်ႈလဵၼ်ႈၼႃႇ မၼ်းၸေႃႇ မၼ်းၵတ်းယဵၼ် လူမ်းပတ်ႉလီ။ ပေႃးၼၼ် ယႃႇပေၵႂႃႇၶႃႈၼႃႇ ယႃႇပေၵႆႉၶဝ်ႈၵႆႉဢွၵ်ႇ ၵေႃႈယႃႇပေၵႂႃႇၼင်ႈလဵၼ်ႈၼၼ်ႉ။ ပေႃးဝႃႈဝႄႈၶေႃႈၼႆႉလႆႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၵေႃႈ လွတ်ႈၽေးၶႃႈ။ ဢေႃႈၶႃႈ ၶူးမိူင်းလီ။ ဢေႃႈၶႃႈ ၼႂ်းၵႂၢမ်းထၢမ် 10 ၶေႃႈ တီႈႁဝ်းၶႃႈလၢတ်ႈလၢႆးၵၢၼ် ၵူႈဝၼ်းၵူႈဝၼ်းတႄႉ မီးၼင်ႇၼႆၶႃႈ။ ဢေႃႈၶႃႈ။ မီး 10 ၶေႃႈၵေႃႈ တဵမ်ထူၼ်ႈၵႂႃႇယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈသိုပ်ႇ တေမီးလွင်ႈတွၼ်ႈတၢင်းႁူႉၶႃႈ။ တၢင်းႁူႉၼေႃႈၶႃႈ တေထၢမ်ပဵၼ်ၶေႃႈပဵၼ်ၶေႃႈၵေႃႈ ယွၼ်းႁႂ်ႈၸိၼ်းသႄႇၶႃႈ တွပ်ႇ ပေႃႈမႄႈပီႈၼွင်ႉၶဝ် ႁဝ်းၶႃႈလႆႈထွမ်ႇၸွမ်းၵၼ်ၶႃႈ။ ဢေႃႈၶႃႈ။ ႁဝ်းၶႃႈတေထၢမ်ၶေႃႈထီႉၼိုင်ႈၼႆႉ ထၢမ်ဝႃႈ ထုင်းၸၢမ်ႇတႆးႁဝ်းၶႃႈၼႆႉ ႁၵ်ႉၵၼ်တၢၼ်ႇလႂ်ၵေႃႈယဝ်ႉ တိုၼ်းဢမ်ႇဢဝ်ၵိၼ်ၶႅၵ်ႇ တိုၼ်းဢမ်ႇဢဝ်ၵၼ်ၼႂ်းဝႃႇ ၵွပ်ႈဝႃႈ ၵႆႉလႆႈယိၼ်းဝႃႈ ႁဝ်းႁႃးသွင်ၵေႃႉ ႁၵ်ႉၵၼ်ၼႆႉ ပေႃးႁၵ်ႉၵၼ်ၼႆႉ ပေႃးဝၢႆးဢွၵ်ႇဝႃႇ ၸင်ႇၵွႆႈဢဝ်ၵၼ်ၼႃႇ။ ၵွပ်ႈပိူဝ်ႈဝႃႈၼၼ် မိူဝ်ႈလဵဝ်ၼႆႉ ပဵၼ်ၶၢဝ်းၼႂ်းဝႃႇ ၸမ်တေဢွၵ်ႇဝႃႇမႃးလွႆးလွႆး။ ၶႂ်ႈယွၼ်းထၢမ်ၸိၼ်းသႄႇႁဝ်း လၢတ်ႈပၼ်ၵူၼ်းၼုမ်ႇမၢဝ်ႇသၢဝ်ႁဝ်းဢိတ်းၼိုင်ႈၶႃႈ။ ၵွပ်ႈဝႃႈဢဝ် ၵႂၢမ်းဝႃႈဢဝ်ၼၼ်ႉၼႃႇ တႃႇတေဢဝ်ၽူဝ်ၼႆႉ ၽူႈယိင်းၼႆႉ ပဵၼ်ၵူၼ်းၵေႃႉႁပ်ႉပၢၵ်ႇ ဢမ်ႇၼၼ်ၵေႃႈ ၵေႃႉလၢတ်ႈၼႃႇ။ ဢေႃႈ လွင်ႈတႅပ်းတတ်းၸႂ်ဝႃႈ ႁဝ်းတေဢဝ်ဢမ်ႇဢဝ်ၼႆႉ ယူႇတီႈၼၢင်းယိင်း။ တႃႇတေဢဝ်ဢမ်ႇဢဝ်ၼႆႉ ယူႇတီႈႁူဝ်ၸႂ်ၼၢင်းယိင်းၼႃႇၶႃႈ။ ဢဝ်ၼႆႉ ပဵၼ်ၽူႈယိင်းၶႃႈၼေႃႈ။ ဢဝ်ၼႆႉ ပဵၼ်ၽူႈယိင်း တေႁဝ်းဢဝ်ႁႃႉ ဢမ်ႇဢဝ် ၵူၼ်းၸၢႆးၵေႃႉၼႆႉ တေဢိူဝ်ႈႁႃႉ ဢမ်ႇဢိူဝ်ႈ တေတတ်းသိၼ်ၸႂ်ဢဝ်ႁႃႉ ဢမ်ႇတတ်းသိၼ်ၸႂ်ဢဝ် ၼႆႉ ယူႇတီႈၵူၼ်းယိင်းၶႃႈ။ ဢဝ်ၼႆႉ ပဵၼ်ၵူၼ်းယိင်း ၵမ်းၼႆႉ ပႅတ်ႈသမ်ႉပဵၼ်ၵူၼ်းၸၢႆး။ လွင်ႈဢၼ်ၵူၼ်းၸၢႆးၵူဝ်လိူဝ်ပိူၼ်ႈသမ်ႉ ၵူဝ်လႆႈႁဵတ်းၼႃႈၵၢၼ်ၽိတ်း။ သပ်းလႅင်းၼႄၶေႃႈၼႆႉဢိတ်း။ ဢေႃႈၶႃႈ။ ပႅတ်ႈ ဢၼ်ဝႃႈပဵၼ်ၵူၼ်းၸၢႆး ဢၼ်ဝႃႈၼၼ်ႉ ပေႃးဢဝ် မိူဝ်ႈဢဝ်ဢမ်ႇဢဝ်ၼႆႉ ယူႇတီႈၼၢင်းယိင်းႁိုဝ် တႃႇတေတႅပ်းတတ်းၸႂ်။ ဢေႃႈၶႃႈ။ ပေႃးတေပႅတ်ႈသမ်ႉ ပေႃးမႄႈယိင်းၶႂ်ႈပႅတ်ႈ ၵူၼ်းၸၢႆးဢမ်ႇပႅတ်ႈ ဢမ်ႇၸၢင်ႈပႅတ်ႈၶႃႈ။ ဢေႃႈၶႃႈ။ ပေႃးၵူၼ်းၸၢႆးၶႂ်ႈပႅတ်ႈတႄႉ မႄႈယိင်းဢမ်ႇလိူဝ်လႆႈ။ ဢေႃႈၶႃႈ။ ၵွပ်ႈပိူဝ်ႈဝႃႈ ပေႃးပႅတ်ႈၼႆႉ ယူႇတီႈၵူၼ်းၸၢႆး။ ဢေႃႈၶႃႈ။ ၵူၺ်းၵႃႈ ပေႃးတေ မိူဝ်ႈတေဢဝ်ၵၼ်ၼၼ်ႉ ပေႃးမႄႈယိင်းဢမ်ႇဢဝ်ၼႆ ၵူၼ်းၸၢႆးၵေႃႈဢမ်ႇၸၢင်ႈႁိုဝ်ၶႃႈ။ ဢေႃႈၶႃႈ။ ၵူၼ်းၸၢႆးၶႂ်ႈလႆႈပၼ်တၢႆၵေႃႈယဝ်ႉ။ ၵူၺ်းၵႃႈ ပေႃးဝႃႈဢဝ်ဢမ်ႇဢဝ် ယူႇတီႈၼၢင်းယိင်းၵေႃႈၼၼ်ႉ မိူဝ်ႈႁူဝ်လူင်ၼႆႉ မိူဝ်ႈၶဝ်ႈၼႆႉ ၼၢင်းယိင်းပဵၼ်ယႂ်ႇ ပေႃးဢွၵ်ႇၼႆႉ ၵူၼ်းၸၢႆးပဵၼ်ယႂ်ႇ။ ၼၼ်ႉပွင်ႇဝႃႈသင် ပွင်ႇဝႃႈ ပေႃးဝႃႈတေ ႁဝ်းတေဢဝ်ဢမ်ႇဢဝ်ဢႃႈ ၼႆၼႆႉ ၵူၼ်းၸၢႆးၶႂ်ႈႁၵ်ႉ ၶႂ်ႈၸိူၵ်ႈ ၶႂ်ႈမဝ်းၵေႃႈ ဢဝ်ငိုၼ်းဢဝ်ၶမ်းမႃးတမ်းပၼ်ၵေႃႈ ဢိူဝ်ႈ ၵူၼ်းယိင်းဢမ်ႇဢဝ်ၼႆၼႆႉ ဢမ်ႇထူဝ်းၶႃႈ ၵူၼ်းၸၢႆးၵေႃႉၼၼ်ႉ။ ဢေႃႈၶႃႈ။ ပေႃးဝႃႈတေပႅတ်ႈၵၼ်မႃးၼႆ ၵူၼ်းၸၢႆး ပေႃးဝႃႈ ၵူၼ်းယိင်းၶႂ်ႈလီၵေႃႈ ႁိုဝ်ၵေႃႈယဝ်ႉၼႃႇႁႃႉ ပေႃးၵူၼ်းၸၢႆးၶဝ်ပႅတ်ႈ ၶဝ်ပႅတ်ႈလႆႈၶႃႈ ဢမ်ႇၼၢတ်ႈယူႇတီႈၶဝ် မိူဝ်ႈတေပႅတ်ႈၼၼ်ႉ ၼႃႇႁႃႉ။ ယဝ်ႉၵေႃႈ ပေႃးမႄႈယိင်းမႃး မႄႈယိင်းၶႂ်ႈပႅတ်ႈ ၵူၼ်းၸၢႆးဢမ်ႇပႅတ်ႈၼႆၵေႃႈ ဢမ်ႇလိူဝ်လႆႈၼႃႇ ဢမ်ႇလိူဝ်လႆႈ လိူဝ်သေဝႃႈလၵ်ႉပၢႆႈ။ ဢဝ်လႃႉ ဢဝ်လႃႉ သိုပ်ႇၵၼ်ၼႃႇ ၼႃႇႁႃႉ။ ၵွပ်ႈပိူဝ်ႈဝႃႈ ၵႆႉယိၼ်းဝႃႈ တႃႇတေဢဝ် ဢမ်ႇဢဝ်ၼႆႉ ပဵၼ်ၵူၼ်းယိင်းၶႃႈၼေႃႈ။ ဢေႃႈ ပေႃးပႅတ်ႈ သမ်ႉပဵၼ်ၵူၼ်းၸၢႆးပႅတ်ႈၼႆ။ ၸႂ်ႈၶႃႈ။ ၸွင်ႇၼႆၶႃႈ။ ဢၼ်ၵူၼ်းၸၢႆးၵူဝ်လိူဝ်ပိူၼ်ႈသမ်ႉ ၵူၼ်းၸၢႆးၼႆႉ ၵူဝ်လႆႈႁဵတ်းၼႃႈၵၢၼ်ၽိတ်းၼႃႇ။ ၵူၼ်းၸၢႆးၼႆႉ ၵူဝ်လႆႈႁဵတ်းၼႃႈၵၢၼ်ၽိတ်းၼႃႇၶႃႈ။ ဢၼ်ၽူႈယိင်းၶဝ် ၵူဝ်လိူဝ်ပိူၼ်ႈသမ်ႉ ၵူဝ်လႆႈၸဝ်ႈၽူဝ်ၽိတ်းၶႃႈၼႃႇ။ ၵွပ်ႈၼၼ်လႄႈ ၶႂ်ႈယွၼ်းထၢမ်ၸိၼ်းသႄႇႁဝ်းၶႃႈဝႃႈ ငူဝ်ႇႁဵင်ႉ ဢမ်ႇၼၼ်ၵေႃႈ ပီႈၼွင်ႉတႆးႁဝ်းႁွင်ႉဝႃႈ လၵ်ႉၶၼႃႇၼႃႈတႃ ထုၵ်ႇလီလိူၵ်ႈဢဝ်မႃးပဵၼ်ၵေႃႉႁၵ်ႉ လူဝ်ႇလႆႈလိူၵ်ႈဢဝ်ၵူၼ်းၸၢႆးၸိူင်ႉႁိုဝ်ၶႃႈ။ ဢူဝ်ႇၶေႇ ပဵၼ်ၶေႃႈထၢမ်တီႈလီၶႃႈၼေႃႈ။ မီးၵူၼ်းထၢမ်ၸိၼ်းသႄႇၶဝ်မႃးၼမ်ၼႆႉ လုၵ်ႈယိင်းၶႃႈၼႆႉ ၶႂ်ႈသွၼ်ၸိူင်ႉႁိုဝ် ၶႂ်ႈဢုပ်ႇၸိူင်ႉႁိုဝ် ၶႂ်ႈလၢတ်ႈဝႆႉၸိူင်ႉႁိုဝ် လၢၼ်ယိင်းၶႃႈၼႆႉ ၶႃႈတေပွင်ႇဝႆႉၸိူင်ႉႁိုဝ်ၼႆႉ ပဵၼ်လွင်ႈမႃးထၢမ်တင်းၼမ်ၶႃႈၼႆႉၼေႃႈ။ မိူဝ်ႈၼႆႉၵေႃႈ တေထိုဝ်ဢူဝ်းၵၢတ်ႇ မႃးတွပ်ႇၶေႃႈထၢမ် ဢၼ်ပေႃႈမႄႈပီႈၼွင်ႉ ၽူႈထွမ်ႇယိၼ်းၼေႃႈ ၶဝ်ထၢမ်ၶဝ်ႈမႃးၼၼ်ႉၼႃႇႁႃႉ။ ၵေႃႈ လွင်ႈငူဝ်ႇႁဵင်ႉ လွင်ႈၼႃႈတႃဢၼ်လီၼႆႉၼႃႇ လွင်ႈလၵ်ႉၶၼႃႇၼႃႈတႃဢၼ်လီၵေႃႈလီ လၵ်ႉၶၼႃႇၵူႈလွင်ႈလွင်ႈၶႃႈၼေႃႈ။ ဢၼ်ၵပ်းၵၢႆႇလူၺ်ႈဝႃႈ ၵူၼ်းၸၢႆးၸိူင်ႉ မိူဝ်ႈဝႃးၼႆႉ ဢုပ်ႇၵႂႃႇဝႃႈ ၵူၼ်းၸၢႆးတေဢဝ်ၼၢင်းယိင်းမႃးပဵၼ်မေးၼႆႉ မၼ်းမီးလၢႆၶေႃႈ ပေႃးဢမ်ႇၶဝ်ႈၼႂ်းသၢမ်ၶေႃႈၼႆႉၵေႃႈ မၼ်းဢဝ်မႃးပဵၼ်မေး မၼ်းပဵၼ်ဢဝ်တၢင်းၽၢၼ်ၵေႃႈ ပဵၼ်ဢဝ်သိုဝ်ႇသဵၼ်ႈတၢင်းၽၢၼ်ၵေႃႈ ပဵၼ်ၸိူင်ႉၵႃႈ ပိူၼ်ႈဝႃႈၼႃႇ ယင်း လူဝ်ႇမီးၵမ်ႇမၵုင်ႇ လွင်ႈတၢင်းႁၵ်ႉ ၵေႃႈလွင်ႈယုမ်ႇယမ် ပေႃးဢမ်ႇမီးသၢမ်ၶေႃႈၼႆႉ ၼၢင်းယိင်းၼၼ်ႉ ပဵၼ်ဢဝ်တၢင်းၽၢၼ်ၶဝ်ၵူၺ်းၼႆ။ ဢၼ်ၼႆႉၼႆႉ မိူဝ်ႈဝႃးႁဝ်းဢဝ်ၸႂ်ၵူၼ်းၸၢႆး မိူဝ်ႈၼႆႉ ႁဝ်းတေမႃးၸႂ်ၼၢင်းယိင်းဝႃႈ ဢိူဝ်ႈ ၼၢင်းယိင်းၼူၺ်ႇ ပေႃးတေဢဝ်ၸဝ်ႈၽူဝ်မႃးပဵၼ်ၽူဝ်ၼႆႉ လူဝ်ႇၵူၼ်းၸိူင်ႉႁိုဝ်ဢႃႈ။ ထွမ်ႇၵၼ်တူၺ်းၶႃႈၼေႃႈ။ ၸႃႉဢၼ်ပဵၼ်မႄႈႁၢင်ႉမႄႈမၢႆႈၶႃႈၵႃႈ ၸႃႉဢၼ်ပဵၼ်သၢဝ်တႄႉ ၸၢင်ႈမီးမၢဝ်ႇဝႆႉ သၢဝ်မီးမၢဝ်ႇၼၼ်ႉၵေႃႈ တေဢဝ်ပၼ် ဢဝ်ၸႂ်ၶဝ်ယူႇၼႃႇ။ ဢဝ်ပၼ် ဢဝ်တႃႇ မိူဝ်ႈၼႆႉ တႃႇမႄႈယိင်းၼႃႇ မိူဝ်ႈၼႆႉ ဝၼ်းမႄႈယိင်း ပေႃးဝႃႈႁဝ်းတေလိူၵ်ႈတေယွႆးၼႃႇႁႃႉ တႃႇတီႈတေဢဝ်ၵူၼ်းၸၢႆးၵေႃႉၼိုင်ႈ မႃးပဵၼ်ပေႃႈၶွင်လုၵ်ႈႁဝ်းၼႃႇႁႃႉ မႃးပဵၼ်ပေႃႈၶွင်ႁဝ်း တႄႉဢမ်ႇၸႂ်ႈၶႃႈၼေႃႈ မႃးပဵၼ်ပေႃႈၶွင်လုၵ်ႈႁဝ်း။ ပေႃးၼၼ်ၼႆ ႁဝ်းလူဝ်ႇလိူၵ်ႈဢဝ်ၸိူင်ႉႁိုဝ်ၼႆ ႁဝ်းလူဝ်ႇလိူၵ်ႈဢဝ်ၵေႃႉႁၵ်ႉဢၼ်တီႈၼႃႇႁႃႉ ႁၢင်တႃမၼ်းၼႆႉၼႃႇႁႃႉ ၼႆႉပဵၼ်ႁွင်ႉႁၢင်တႃ ႁၢင်တႃၼႆႉၼႃႇႁႃႉ ဢမ်ႇမီးႁွႆးတိၼ်ၵႃၼမ်ၼႆၶႃႈဝႃႈၼေႃႈ။ ပေႃးဝႃႈဢမ်ႇမီးႁွႆးတိၼ်ၵႃၼမ် တိၼ်ၵႃမၼ်းၼမ်ၼႆ ပွင်ႇဝႃႈႁင်ၼႆ ပွင်ႇဝႃႈပဵၼ်ၵူၼ်းႁၵ်ႉတႄႉ ပဵၼ်ၵူၼ်း ပေႃးဝႃႈတိၼ်ၵႃၼမ်ပဵၼ်ၼႆၵေႃႈ ပေႃးတိၼ်ၵႃၼမ်မီးပူၼ်ႉသၢမ်သဵၼ်ႈၶႃႈၼေႃႈ။ ပေႃးၼပ်ႉလႆႈ ၼိုင်ႈ သွင် သၢမ် ပေႃးသၢမ်သဵၼ်ႈၶိုၼ်ႈတၢင်းၼိူဝ် ပိူၼ်ႈႁွင်ႉဝႃႈၵူၼ်းၸႂ်ၼမ်ၼႆဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၶႃႈ မၼ်းလူဝ်ႇယုမ်ႉ လူဝ်ႇယဝ်ႉ လူဝ်ႇယွၵ်ႇ လူဝ်ႇၶူင် တီႈမၼ်းပဵၼ်ႁဵဝ်ႇ ပဵၼ်သၢမ်ၶိတ်ႇ ပေႃးသၢမ်ၶိတ်ႇၶိုၼ်ႈမိူဝ်းတၢင်းၼိူဝ်ၼႆ ပိူၼ်ႈႁွင်ႉဝႃႈ ပဵၼ်ၵူၼ်းၸႂ်ၼမ်ၶႃႈၼေႃႈ။ ပေႃးဝႃႈႁဝ်းတေဢဝ်ဝႃႈၸဝ်ႈၽူဝ်ၼႆ ၼမ်ႇပၢတ်ႈၼိုင်ႈ တူၺ်းၵၼ်ႁၢင်တႃဢွၼ်တၢင်း ၵူတ်းပႅတ်ႈလႆႈၵွၼ်ႇလႄႈ။ ပေႃးမႃးတူၺ်းႁၢင်တႃၼႆႉၼႃႇ လႄႈမၼ်းမီးတိၼ်ၵႃၼႆႉ ၶႅၼ်းလီလိူဝ်ပိူၼ်ႈၼႃႇ။ ပေႃးမီးတိၼ်ၵႃတႄႉ ပဵၼ်ၵူၼ်းဢၼ်တီႈဢမ်ႇပေႃးမေႃယုမ်ႉမေႃၶူဝ်ဢိတ်း။ ၵူၺ်းၵႃႈ ပေႃးမီးၵေႃႈ ယႃႇပေႁႂ်ႈပူၼ်ႉသၢမ်သဵၼ်ႈၼႆႉ ဢဝ်ၵေႃႈတိုၼ်းလီၶႃႈ။ ပေႃးပူၼ်ႉသၢမ်သဵၼ်ႈၵေႃႈ မၼ်းပဵၼ်ၵူၼ်းၸႂ်ၼမ် ပေႃးႁပ်ႉလႆႈၵေႃႈဢဝ်လႄႈၼႃႇႁႃႉ။ ပေႃးၼၼ်ၼႆ ႁဝ်းတေဢဝ်ၽူဝ်ၼမ်ႇပၢတ်ႈၼိုင်ႈ ပေႃးၶႂ်ႈလႆႈၵူၼ်းႁၵ်ႉတႄႉ တိၼ်ၵႃႁၢင်တႃၼႆႉ ယႃႇပေမီးသၢမ်သဵၼ်ႈၼႃႇႁႃႉ။ ႁႂ်ႈမီးသဵၼ်ႈ သၢမ်သဵၼ်ႈလူင်းမႃးတၢင်းၼႆႉလီ ထုၵ်ႇ ဢဝ်လီၼႃႇႁႃႉ။ ပေႃးပိၼ်ႈၼႆ လူဝ်ႇပိုတ်ႇဝၢႆႇၾၢႆႇ ဢူဝ်ႇၶေႇ ၼႃႇႁႃႉ။ ၵမ်းၼႆႉ ၶူးမႃႇလီႇ တေထၢမ်ဝႃႈ မီးသင်ထႅင်ႈၼႃႇ။ ၶူးမႃႇလီႇ တေထၢမ် မီးၶေႃႈသင်ထႅင်ႈၼႃႇ။ ဢေႃႈၶႃႈ ဢေႃႈၶႃႈ လူဝ်ႇတူၺ်းၼႆႉ မီးၶေႃႈသင်ထႅင်ႈၼႃႇ ၵေႃႈလႆႈ သိုပ်ႇပႆၼႃႇ။ လိူဝ်သေၼႆႉ မီးၶေႃႈသင်ထႅင်ႈၶႃႈ။ ဢူဝ်ႇၶေႇ လိူဝ်သေၼႆႉၼႃႇႁႃႉ ႁဝ်းတေဢဝ်ၵူၼ်းၸၢႆးမႃးပဵၼ်ၽူဝ်ၼႆႉၼႃႇ တေဢဝ်ၵူၼ်းၸၢႆးမႃးပဵၼ်ၵေႃႉႁၵ်ႉႁဝ်းၼႆႉၼႃႇ လူဝ်ႇတူၺ်းတီႈမွၼ်းလမ်ၶဝ်ၼႆႉ လူဝ်ႇတူၺ်းတီႈမၢၵ်ႇတႃၶဝ် ႁဝ်းဝႃႈ လူဝ်ႇတူၺ်းတီႈမၢၵ်ႇတႃၶဝ်ၼႆႉ မၢၵ်ႇတႃၶဝ်ၼႆႉ ပေႃးၶဝ်တူၺ်းယၢင်ႇၵေႃႈယဝ်ႉၼႃႇ ႁဝ်းမုင်ႈႁၼ်ၵေႃႈယဝ်ႉၼႃႇ ႁိုဝ် သၢႆတႃမၼ်းၼၼ်ႉ ပဵၼ်သၢႆတႃဢၼ်ပိူၼ်ႈႁွင်ႉဝႃႈ ဢူၼ်ႈဢွၼ်ႇ ယဝ်ႉၵေႃႈ ပဵၼ်သၢႆတႃဢၼ်တီႈ ပၢင်ႇလႅင်းသိုဝ်ႈယူဝ်းၼႃႇႁႃႉ။ ပေႃးႁင်ၼႆ ပေႃးသၢႆတႃၶဝ်ပဵၼ်သၢႆတႃဢူၼ်ႈဢွၼ်ႇၼႆၼႆႉ ၶဝ်တေပဵၼ်ၵူၼ်းဢူပ်းဢုၼ်ႇ။ ဢူပ်းဢုၼ်ႇဢၼ်ဝႃႈၼၼ်ႉ ပေႃးႁဝ်းလႆႈယူႇၸမ်ၶဝ်ယဝ်ႉ ပေႃးႁဝ်းလႆႈႁဵတ်းၵေႃႉၶဝ်ယဝ်ႉၼႆၼႆႉ ႁဝ်းဢမ်ႇၶႂ်ႈၽၢတ်ႇၶဝ်ၼႃႇ။ ပေႃးၼၼ်ၼႆ ပေႃးၵူၼ်းသၢႆတႃဢၼ်တီႈ ႁိူဝ်ႈသႂ်လီ မိူၼ်ၼင်ႇၼိၼ်းၼၼ်ႉၶႃႈၼႃႇ၊ မိူၼ်ၼင်ႇႁူၺ်ႇၼိၼ်းၼၼ်ႉ လမ်ၵိမ်းၵိမ်းၼႆႉ ႁိူဝ်ႈသႂ် ပေႃးၺႃးငဝ်းႁင်ၵေႃႈ ပေႃးႁိူဝ်ႈမၢပ်ႇမၢပ်ႇၼၼ်ႉ ယဝ်ႉၵေႃႈ သၢႆတႃမၼ်းဢူၼ်ႈဢွၼ်ႇဝႆႉၸွမ်းၼၼ်ႉၼႃႇႁႃႉ ပဵၼ်ၵူၼ်းလီၶႃႈ ပဵၼ်ၵူၼ်းလီ။ ပေႃးၼၼ်ၼႆ ဢဝ်ၵူၼ်းၸွမ်းၼႆႉမႃးၵေႃႈ ၼမ်ႉၸႂ်ၶဝ်တေလီၼႃႇႁႃႉ ဢဝ်မႃးပဵၼ်ၸဝ်ႈၽူဝ်တေၶႅမ်ႉထူၼ်ႈၼႃႇႁႃႉ။ ဢၼ်ၼႆႉၶေႃႈထတ်းၵႂႃႇၼႃႇႁႃႉ။ ထုၵ်ႇလီဢဝ်မႃးပဵၼ်ၸဝ်ႈပဵၼ်ၽူဝ်ထႅင်ႈသမ်ႉ ၶူးမၼီးထၢမ် လဵၼ်ႈၸွမ်းၵဵမ်း ထုၵ်ႇလီဢဝ်မႃးပဵၼ်ၸဝ်ႈပဵၼ်ၽူဝ်ထႅင်ႈသမ်ႉၼႃႇႁႃႉ။ ၼႃႈၽၢၵ်ႇ တူၺ်းၼႃႈၽၢၵ်ႇၶႃႈၼႃႇ။ ၼႃႈၽၢၵ်ႇတူၺ်းတီႈလႂ်ၶႃႈ။ ၼႃႈၽၢၵ်ႇၼႆႉ တူၺ်းဝၢင်ႇၵိဝ်ႉၼႆႉၶႃႈ။ တူၺ်းတီႈဝၢင်ႇၵိဝ်ႉၼႆႉၶႃႈၼေႃႈ။ ၼႃႈၵႄႈတႃ ၼႃႈၵႄႈတႃၼႆႉ ပေႃးဝၢင်ႇၵိဝ်ႉမၼ်းၼႆႉၼႃႇႁႃႉ ႁိူဝ်ႈဝႆႉ သႂ်ဝႆႉ ဢဝ်မိုဝ်းသွင်ၼိဝ်ႉၼႆႉ တမ်းတူၺ်းၶႃႈ။ ပေႃးဢဝ်မိုဝ်းသွင်ၼိဝ်ႉ တမ်းဝၢင်ႇၵိဝ်ႉလႆႈလီလီၼႃႇ ဝၢင်ႇၵိဝ်ႉၼႆႉ ပဵၼ်ႁိူဝ်ႈသႂ်ဝႆႉၶႃႈၼေႃႈ။ မၼ်းပၢင်ႇဝႆႉ ပဵၼ်ငဝ်းဝႆႉ ငဝ်းၼႆႉ မၼ်းၸၢင်ႈၼမ်ႉမၼ်းလိူမ်ဝႆႉၼႆႉ မၼ်းၸၢင်ႈၶႃႈ။ မၼ်းပေႃးႁိူဝ်ႈသၢင်ႈလၢင်းဝႆႉၼၼ်ႉ သွင်ၼိဝ်ႉၼႆႉ ဝၢင်းလႆႈလီလီ ႁိူဝ်ႈပၢင်ႇဝႆႉၼၼ်ႉ။ ၵူၼ်းဢၼ်တီႈမီးဝၢင်ႇၵိဝ်ႉလႄႈ သွင်ၼိဝ်ႉတမ်းလႆႈလီလီ ႁိူဝ်ႈပၢင်ႇၼၼ်ႉ ၵူၼ်းၵေႃႉၼၼ်ႉၼၼ်ႉ ၼႂ်းၸၢတ်ႈပၢၼ်ၼၼ်ႉ ဢၼ်တေၵႂႃႇတၢင်းၼႃႈၼၼ်ႉ တေၶိုၼ်ႈယႂ်ႇမႂ်ႇသုင် မၢင်ႇမီးလီပဵၼ် ပဵၼ်သထေးၵေႃႉၼိုင်ႈၶႃႈ။ ထုၵ်ႇလီဢဝ်မႃးပဵၼ်ၸဝ်ႈပဵၼ်ၽူဝ်ၶႃႈၼေႃႈ။ ယဝ်ႉ ဢၼ်ထုၵ်ႇလီဢဝ်မႃးပဵၼ်ၸဝ်ႈပဵၼ်ၽူဝ်ထႅင်ႈၼၼ်ႉ တူၺ်းတီႈလႂ်ထႅင်ႈၶႃႈၼႆ တူၺ်းၵႃႈၼႆႉၶႃႈ။ တူၺ်းတီႈသိုဝ်ႈသိုဝ်ႈၶူးၼင်ၼႆႉၶႃႈ ၼႃႇႁႃႉ။ တူၺ်းသိုဝ်ႈသိုဝ်ႈၶူးၼင်ၼႆႉ ႁိူဝ်ႈမၼ်းမီးၼိူဝ်ႉဝႆႉ ႁိူဝ်ႈမၼ်းမီးၼိူဝ်ႉ မၼ်းၸၢင်ႈလႅမ်ၸူႉလူႉၼႃႇ ႁိူဝ်ႈမၼ်းမီးၼိူဝ်ႉ ႁေ ပီႈဢွင်ႇတွင်ႇ ပီႈ ပိူၼ်ႈႁွင်ႉဝႃႈ ပီႈဢွင်ႇတွင်ႇၶႃႈၼေႃႈ။ ႁိုဝ်မီးၼိူဝ်ႉပီးဢွင်ႇတွင်ႇ ၽွင်ႇၽွင်ႇသႂ်သႂ်ဝႆႉၼႃႇ ႁိုဝ်ပေႃးလိူမ်ႈဝႆႉၼႃႇ ၵႃႈၼႆႉၼႆႉ ပိူၼ်ႈႁွင်ႉဝႃႈ ထူင်ငိုၼ်းထူင်ၶမ်းၶဝ်ဝႃႈၼႆ။ ပေႃးဝႃႈၶူးၼၢင်းၶဝ်ၵႃႈၼႆႉလိူမ်ႈႁဵမ်လႄႈ ပိူၼ်ႈႁွင်ႉဝႃႈ ပီးဢွင်ႇတွင်ႇဝႆႉၼႆၼႆႉ ၵူၼ်းၵေႃႉၼႆႉၼႆႉ ငိုၼ်းၶမ်းၼႆႉ တိုၼ်းမီးၵိၼ်မီးၸႂ်ႉ လိူဝ်ၵိၼ်လိူဝ်ၸႂ်ႉ တိုၼ်းတေပဵၼ်ၵူၼ်းမီးငိုၼ်းမီးၶမ်းၵေႃႉၼိုင်ႈၼႆ ဝႃႈလႆႈၵမ်းလဵဝ်ၶႃႈ။ ပေႃးၼၼ်ၼႆ ဢၼ်ထုၵ်ႇလီဢဝ်မႃးပဵၼ်ၽူဝ်ၼႆႉ ပေႃးၶႂ်ႈလႆႈၵူၼ်းလီမီးငိုၼ်းမီးၶမ်း ၸႂ်သိုဝ်ႈယူဝ်းၼႆႉ လူဝ်ႇဢဝ်ၸွမ်းၼင်ႇလၵ်ႉၶၼႃႇဢၼ်ႁဝ်းလၢတ်ႈမႃးၼႆႉၶႃႈ ၶူးမိူင်းလီၶႃႈ။ ဢေႃႈၶႃႈ။ တိၼ်ၵႃမီးၵႄႇၵႄႇ ယဝ်ႉၵေႃႈ သၢမ်သဵၼ်ႈလူင်းမႃးတၢင်းတႂ်ႈၵႂႃႇ လွင်ႈၵႄႇၼႆႉ ယဝ်ႉၵေႃႈ ဝၢင်ႇၵိဝ်ႉၼႆႉ သွင်ၼိဝ်ႉတမ်းလႆႈလီလီႁိူဝ်ႈႁိူဝ်ႈ ၶူးၼၢင်းၼႆႉ ၼိူဝ်ႉဢိမ်ႇဢိမ်ႇ ယဝ်ႉၵေႃႈ ၽွင်ႇၽွင်ႇသႂ်သႂ်ႁိူဝ်ႈႁိူဝ်ႈ ၼႃႇႁႃႉ။ ယဝ်ႉၵေႃႈ မီးလွင်ႈထႅင်ႈ မီးလွင်ႈသၢႆတႃ ၼႃႇႁႃႉ။ မီးလွင်ႈသၢႆတႃမၼ်းၸၢႆးၼႆႉ လူဝ်ႇပဵၼ်သၢႆတႃဢၼ်ဢူၼ်ႈဢွၼ်ႇ ဢူၼ်ႈဢွၼ်ႇဝႃႈ ပေႃးတူၺ်းၵေႃႈ မိူၼ်ႁဝ်းတူၺ်းတႃၶမ်းၽြႃးပဵၼ်ၸဝ်ႈၼၼ်ႉၼႃႇ။ ပေႃးဝႃႈသၢႆတႃဢူၼ်ႈဢွၼ်ႇပဵၼ်ၸိူင်ႉႁိုဝ် ၵႂႃႇငွၵ်ႈတူၺ်းတႃၽြႃးပဵၼ်ၸဝ်ႈ ဢၼ်ယူႇၼႂ်းၵၢၼ်ႇၼႂ်းၵျွင်းၶႃႈလႄႈ တႃၽြႃးပဵၼ်ၸဝ်ႈ ပိူၼ်ႈဝႃႈသၢႆတႃဢူၼ်ႈဢွၼ်ႇ သၢႆတႃမီးမဵတ်ႉတႃႇ ၵႂႃႇတူၺ်းတႃၽြႃးပဵၼ်ၸဝ်ႈ မႃးမုင်ႈတူၺ်းသၢႆတႃၸူႉ ပေႃးငၢႆႈငၢႆႈၵၼ်ၵေႃႈ ဢဝ်လႆႈ ဢဝ်လႆႈ ၸႂ်လီဢႃႉ။ ၸိူင်ႉၼႆၶႃႈ ၶူးမိူင်းလီ ဢၼ်ထုၵ်ႇလီဢဝ်ၼၼ်ႉ မီးၸိူင်ႉၼႆၶႃႈ။ ဢေႃႈၶႃႈ ၶႃႈၼႆႉ ၵႂၢမ်းထၢမ်ၶေႃႈထီႉသွင်ၶႃႈ ႁဝ်းၶႃႈတေႁူႉလႆႈၸိူင်ႉႁိုဝ်ၶႃႈ ဝႃႈၵူၼ်းၸၢႆးၵေႃႉၼႆႉ ဢၸုၼ်ႇတေလီ မွၵ်ႇၼႃႈ မွၵ်ႇၼႃႈ မွၵ်ႇ ဢၼ်ႁဝ်းဢမ်ႇလီလိူၵ်ႈဢဝ်ၼၼ်ႉဢေႃႈ။ ၶူးမိူင်းလီၶဵၼ်ၶေႃႈထၢမ်တဵမ်ယူႇ။ ဢဝ်လႃႈ ဢဝ်လႃႈ ဢဝ်လႃႈ။ ပဵၼ်သႂ်တွပ်ႇလႃႈ ဢၼ်ၼႆႉထၢမ် လႆႈ။ ယဝ်ႉဢၼ်တီႈႁဝ်းဢမ်ႇထုၵ်ႇလီဢဝ်မႃးပဵၼ်ၸဝ်ႈၽူဝ်ၼၼ်ႉ ႁူႉပဵၼ်ၸိူင်ႉႁိုဝ်ၶႃႈၼႆ ဢၼ်ႁဝ်းထုၵ်ႇလီဝႄႈ ဢမ်ႇထုၵ်ႇလီဢဝ်မႃးပဵၼ်ၸဝ်ႈၽူဝ်ၼၼ်ႉၼႃႇႁႃႉ။ ပေႃးဝႃႈၶဝ်ၶႂ်ႈၶူဝ် ႁဝ်းတူၺ်းၶႃႈၼႃႇ ပေႃးၶဝ်ၶႂ်ႈၶူဝ် တိၼ်ၵႃတီႈႁၢင်တႃၶဝ်ၼႆႉ မီးၼမ်ပူၼ်ႉသၢမ်သဵၼ်ႈၼႃႇႁႃႉ။ ဢမ်ႇၼၼ်ၵေႃႈ တီႈႁၢင်တႃၶဝ်ၼၼ်ႉ မၼ်းမီးၼမ်သေၵေႃႈ သုၵ်ႉယုင်ႈၵၼ်ၵႂႃႇ သုၵ်ႉယုင်ႈၵၼ်မႃး ဢၼ်ၼႆႉဢမ်ႇလီဢဝ်ၶႃႈ။ ၵွပ်ႈသင် ၶဝ်ဢမ်ႇပေႃး ၶဝ်ပဵၼ်ၵူၼ်းၸႂ်ၼမ် ၶဝ်ပဵၼ်ၵူၼ်းၸဝ်ႈၸူႉ ၶဝ်ႁၵ်ႉၵူၼ်းလၢႆၵေႃႉ ၼႂ်းၶၢဝ်းယၢမ်းလဵဝ်ၵၼ်။ ပေႃးၼၼ်ၼႆ ပေႃးဝႃႈ ၸိူၵ်ႈၾႅၼ်းၸဝ်ႈၸူႉ မၼ်းတိုၼ်ႇတဵၼ်ႈၵေႃႈ ဢဝ်ၸႂ်ဝႃႈ ၵူၺ်းၵႃႈ ပေႃးၸႃႉဢၼ်ၸိူၵ်ႈဢၼ်ႁၵ်ႉလဵဝ်ၸႂ်လဵဝ်တႄႉ ဢမ်ႇလီဢဝ်ၼႃႇႁႃႉ။ ၶေႃႈထူၼ်ႈၼိုင်ႈ သိုပ်ႇၵႂႃႇထႅင်ႈၶေႃႈသမ်ႉ ပေႃးၵူၼ်းၸၢႆးဢၼ်တီႈ ပေႃးတူၺ်းတႃၶဝ်လႄႈ ပေႃးႁိုပ်ႈမိပ်ႈႁိုပ်ႈမပ်ႈ ႁိုပ်ႈမိပ်ႈႁိုပ်ႈမပ်ႈဝႆႉၼၼ်ႉၼႃႇ ပဵၼ်ၵူၼ်းတီႈ ဢမ်ႇၵိုတ်းဢမ်ႇယင်ႉ ယူႇတီႈၵူၼ်းၵေႃႉလဵဝ်ၼႃႇႁႃႉ။ ၶဝ်သိုပ်ႇၵႂႃႇလႆႈထႅင်ႈတိၵ်းတိၵ်းဢႃႉ ပိူၼ်ႈႁွင်ႉဝႃႈ တႃၸဝ်ႈၸူႉဝႃႈၼၼ်။ ပေႃးတႃလႄႈမီးၼမ်ႉ ၵွပ်ႈပိူဝ်ႈမၼ်းမီးၼမ်ႉတီႈတႃ ၸုမ်ႉဝႆႉလႄႈ ပေႃးသႅင်ႁၢင်ႈထွင်ႇလႄႈ ႁိုပ်ႈမိပ်ႈမိပ်ႈမပ်ႈမပ်ႈ။ ပေႃးၵူၼ်းၸိူင်ႉၼၼ်ၼႆႉ ဢမ်ႇလီဢဝ်မႃးပဵၼ်ၽူဝ်တႄႉတႄႉၶႃႈ။ ပေႃးဢုပ်ႇလဵၼ်ႈဢုပ်ႇလေႃႈတႄႉလႆႈယူႇ။ ပေႃးမႃးပဵၼ်ၽူဝ်တႄႉတႄႉ ၶဝ်ဢမ်ႇၵိုတ်းတီႈႁဝ်းၵေႃႉလဵဝ်ၶႃႈ။ ၶဝ်ၵႂႃႇမီးထႅင်ႈ မီးၼွႆႉမီးၼၢင်းဢေႃႈ။ ပေႃးၼၼ်ၼႆ ၵူၼ်းၸၢႆးတီႈတၢင်လယိပ်းလယပ်း ပိူၼ်ႈႁွင်ႉဝႃႈၼၼ်ၼႃႇ ဢၼ်ၼၼ်ႉဢမ်ႇလီဢဝ်ၶႃႈ။ ပိူၼ်ႈႁွင်ႉတႃၸဝ်ႈၸူႉၼႃႇ ၸဝ်ႈၸူႉၸႂ်ၼမ်။ ယဝ်ႉၵေႃႈ ၵူၼ်းဢၼ်တီႈ ၶူႈၼင်ၼႆႉ ပၢႆလႅမ်ၸီႉလီ ဢမ်ႇမီးၼိူဝ်ႉ၊ ပိၵ်ႇၶူႈၼင်သမ်ႉလဵၵ်ႉလဵၵ်ႉ ဢမ်ႇလီဢဝ်မႃးပဵၼ်ၽူဝ်ၶႃႈ။ ၵွပ်ႈႁိုဝ် ၵွပ်ႈသင် ၵွပ်ႈသင် ပဵၼ်ၵူၼ်းတီႈဢမ်ႇမေႃႁႃငိုၼ်း ဢမ်ႇမေႃႁႃၶမ်း ဢမ်ႇမေႃႁႃငိုၼ်းၶမ်း မႃးဝၢင်းတမ်းဝႆႉ ပၼ်လုၵ်ႈပၼ်တဝ်ႈ ပၼ်ၸဝ်ႈပၼ်မေး။ ပေႃးၼၼ်ၼႆ ဢမ်ႇလီဢဝ်မႃးပဵၼ်ၸဝ်ႈပဵၼ်ၽူဝ်ၶႃႈၼေႃႈ။ ဢဝ်ပွင်ၵႂႃႇတိူဝ်ႉသေၵေႃႈ လႄႈၵေႃႈ ၶႂၢင်ႉမႃးၼႆၶႃႈၼေႃႈ။ သူပဵၼ်ၵူၼ်းလီၵေႃႈ လီယူႇၵူၺ်းၼႃႇႁႃႉ။ ဢၼ်ၼၼ်ႉ လၢတ်ႈတၢမ်လၵ်ႉၶၼႃႇ တၢမ်ပိူင်သိၼ်သေၶႃႈၼေႃႈ။ ယဝ်ႉၵေႃႈ တူၺ်းထႅင်ႈ ဢၼ်ႁဝ်းဢမ်ႇထုၵ်ႇလီဢဝ်မႃးပဵၼ်ၸဝ်ႈၽူဝ်ၼႆႉ ပေႃးတၢင်လႄႈၶႅင်ပၵ်း ငႄႈၼႆသႂ်ႇၼႆႉ ဢမ်ႇလီဢဝ်မႃးၶႃႈ။ ပေႃးမိူၼ်ၸိူင်ႉဝႃႈ မီးတႃ ပေႃးဝႃႈ တႃၶၢဝ်မၼ်းမီးသၢမ်ၽၢႆႇ၊ သၢမ်ၽၢႆႇပဵၼ်ၸိူင်ႉႁိုဝ်ၶႃႈ။ တၢင်းတႂ်ႈၵေႃႈ မုင်ႈႁၼ်တႃၶၢဝ်၊ တၢင်းသၢႆႉတၢင်းၶႂႃၵေႃႈ မုင်ႈႁၼ်တႃၶၢဝ်၊ တႃလမ်သမ်ႉ လဵၵ်ႉဢွၼ်ႇဢိတ်းၵူၺ်းၼႃႇႁႃႉ။ ၵူၼ်းတႃၶၢဝ်သၢမ်ၽၢႆႇ တႃလမ်လဵၵ်ႉ၊ ၵူၼ်းတႃၶႅင် တႃပုပ်ႉၶႅင်မႅၼ်ႈလူင်းဝႆႉၼႆၼႆႉ ဢမ်ႇလီဢဝ်မႃးပဵၼ်ၸဝ်ႈၽူဝ်ၶႃႈ။ ပေႃးမႃးပဵၼ်ၸဝ်ႈၽူဝ်ပဵၼ်ၸိူင်ႉႁိုဝ်ၶႃႈ၊ ၶဝ်ၸွမ်းၼႆႉ ဢမ်ႇမီးၼမ်ႉၸႂ်ၶႃႈ။ ၶဝ်ၼႆႉ ႁၼ်ပုၼ်ႈသုၼ်ႇတူဝ်ၵူၺ်းၶႃႈ။ ၶဝ်ၼႆႉ ဢမ်ႇမီးမဵတ်ႉတႃႇတေႃႇၽႂ်ၶႃႈ။ ၶဝ်ၸွမ်းၼႆႉၼႆႉ ႁၵ်ႉၵေႃႈႁၵ်ႉႁႅင်း ၸင်းၵေႃႈၸင်းႁႅင်းၶႃႈ။ ပေႃးၶဝ်လႆႈၸင်းပိူၼ်ႈၼႆႉ ဢဝ်ပိူၼ်ႈတၢႆလႆႈၵမ်းလဵဝ်ၶႃႈ။ ၸႂ်ၶဝ်ၼႆႉ လွင်ႈမဵတ်ႉတႃႇၼႆႉ မီးၵႄႇၶႃႈ။ ပေႃးၼၼ် ၶဝ်ႁၵ်ႉၽႂ်ၵေႃႈႁၵ်ႉ ပေႃးဝႃႈၶဝ်ၸင်းဢဝ်ၼႆၼႆႉ ဢဝ်တၢႆလႆႈ ပိူၼ်ႈဝႃႈ ၶႃႈႁၼ်သူပ်းမၼ်း ႁႅမ်ၵေႃႈ ပၢတ်ႇထိူဝ်ၼိူဝ်ႉထိူဝ်ၼင်ၼႆလႆႈၶႃႈ။ ၵွပ်ႈၼၼ် ၵူၼ်းၸၢႆးၸိူဝ်းၼႆႉ ထုၵ်ႇလီဝႄႈၶႃႈၼေႃႈ။ ၵူၼ်းမၢၵ်ႇတႃမႅၼ်ႈၼႆႉ ပၵ်းၵူၺ်းလႄႈ တႃၶၢဝ်မီးသၢမ်ၽၢႆႇ တူၺ်းတႂ်ႈႁၼ်တႃၶၢဝ် တၢင်းသၢႆႉတၢင်းၶႂႃႁၼ်တႃၶၢဝ်ႁေ ၼႃႇႁႃႉ။ ယဝ်ႉၵေႃႈ ၵူၼ်း ယဝ်ႉၵေႃႈ တႃလမ်လဵၵ်ႉ ၵူၼ်းၸွမ်းၼႆႉၼႆႉ ပဵၼ်ၵူၼ်းတီႈမီးလွင်ႈ ပိူၼ်ႈဝႃႈ ၸႂ်ၵူၼ်းမီး ၸႂ်ၵူၼ်းမီးၶႃႈ။ ၶဝ်ပဵၼ်ၵူၼ်းၸႂ်သတ်းၼမ် ၸႂ်ၶႅင်ၶႃႈ ဢဝ်ၵူၼ်းတၢႆလႆႈၶႃႈ။ ၵေႃႈဝႃႈ ၸွင်ႇသူႁၵ်ႉၶဝ် ပေႃးသူဢမ်ႇႁၵ်ႉႁဝ်း ႁဝ်းတေဢဝ်သူတၢႆၼႆ ပဵၼ်ၸိူင်ႉၼၼ်ၵမ်းလဵဝ်ၶႃႈ။ ပေႃးဝႃႈႁဝ်းႁၵ်ႉသူၼႆ လွတ်ႈၵႂႃႇ၊ ပေႃးဢမ်ႇႁၵ်ႉ မိတ်ႈတႅင်းၶေႃးတၢႆၼႆၵမ်းလဵဝ်။ ၸၢင်ႈပဵၼ်ၸိူင်ႉၼၼ်ၶႃႈၼေႃႈ။ ၵူၼ်းၸိူင်ႉၼႆ လူဝ်ႇလႆႈဝႄႈဝႆႉတၢင်းလီၶႃႈၼေႃႈ။ ပိူၼ်ႈႁွင်ႉဝႄႈၽေးၵွၼ်ႇၶႃႈ။ ယဝ်ႉၵေႃႈ ၵူၼ်းဢၼ်တီႈႁဝ်းထုၵ်ႇလီဝႄႈၼၼ်ႉ ထုၵ်ႇလီဝႄႈယၢင်ႇၶႃႈ။ ႁဝ်းထုၵ်ႇလီဝႄႈ ၵေႃႉဢၼ်တီႈၵူၼ်းၸၢႆးၼႃႇ လၢတ်ႈထိုင်ၵူၼ်းယိင်းဢၼ်တူၺ်းၵူၼ်းၸၢႆးၶႃႈၼေႃႈ။ ၵူၼ်းၸၢႆးႁဝ်းထုၵ်ႇလီဝႄႈၼႆႉ ထုၵ်ႇလီဝႄႈၵူၼ်းၸၢႆးဢၼ်တီႈၵႅမ်ႈပေႃးပၵ်းၵူင်ငူင်သုင်ဝႆႉဢႃႈ။ ပိူၼ်ႈႁွင်ႉဝႃႈ ၼူၵ်ႇၵႅမ်ႈမၼ်းသုင်ၼႆၶႃႈၼေႃႈ။ ၼူၵ်ႇၵႅမ်ႈၼႆႉသုင်ဝႆႉၼႃႇ ယုၵ်ႉသုင်ဝႆႉ။ ယဝ်ႉၵေႃႈ မိူၼ်ၼင်ႇဝႃႈ မိူၼ်ၼင်ႇၵွၼ်ႈဝႃႈ ႁိၼ်လူင်သွင်ၵွၼ်ႈ မႃးတမ်းဝႆႉသုင်ဝႆႉၼႆၼေႃႈ တီႈၵႅမ်ႈသွင်ၽၢႆႇၼႆႉ။ ၵူၼ်းၸိူဝ်းၼႆႉ ဢမ်ႇလီဢဝ်ၵွပ်ႈသင်ၶႃႈ။ ၶဝ်ပဵၼ်ၵူၼ်းတီႈတေႃးသယႂ်ႇ မႃႇၼယႂ်ႇ ႁႃႉ ၶဝ်ပဵၼ်ၵူၼ်းတီႈၸႂ်ၽီလူး ၶဝ်ပဵၼ်ၵူၼ်းတီႈသူင်ပေႃႉ သူင်ႁႅမ်ပိူၼ်ႈ သူင်တႃႇပိူၼ်ႈၼႃႇ ပေႃႉပၼ်ႁူဝ်မေးပေႃးတႅၵ်ႇ ထၢၵ်ႇပၼ်ႁူဝ်မေးပေႃးလွၵ်ႈ ၵွၵ်းဢဝ်ၼႃႈမေးပေႃးလႅင်လီလႅင်လီ ၸီႈပၼ်မေးပေႃးလိူတ်ႇလိူတ်ႇမႆႈမႆႈ တႃႇပၼ်လုၵ်ႈမေးပေႃးႁႆႈႁုၺ်ႁုၺ် ၼၼ်ႉၼႆၶႃႈၼေႃႈ။ ၵူၼ်းၸိူဝ်းၼႆႉ ၶဝ်ပဵၼ်ၵူၼ်းၸိူင်ႉၼႆၶႃႈ။ ၶဝ်ပဵၼ်ၵူၼ်းမႃႇၼယႂ်ႇ ၸႂ်ၽီလူးၶႃႈၼေႃႈ။ ဢမ်ႇလီဢဝ်ၶႃႈ ၵူၼ်းဢၼ်တီႈၵႅမ်ႈ ၵူၼ်းၸၢႆးဢၼ်ၵႅမ်ႈပွင်ႇယႂ်ႇၶိုၼ်ႈမႃး သိၸႂ်တႄႉပဵၼ် သိၸႂ်တႄႉလဝ်ႈလီၵႂႃႇ။ ဢဝ်လႃႈ ၵမ်းၼႆႉမႃးတူၺ်းထႅင်ႈ ဢၼ်ၵူၼ်းၸၢႆးဢၼ်ႁဝ်းဢမ်ႇထုၵ်ႇလီဢဝ်ၼႆႉ ပဵၼ်ၸိူင်ႉၶႃႈ။ ၵူၼ်းၸၢႆးဢၼ်ႁဝ်းဢမ်ႇထုၵ်ႇလီဢဝ်ၼႆႉ ဢၼ်ၵၢင်းလႅမ်ၸီႉလီၼႆႉ ဢမ်ႇထုၵ်ႇလီဢဝ်ၵၼ်ၼေႃႈ။ ၵူၼ်းၸၢႆးဢၼ်ၵၢင်းလႅမ်ၸီႉလီၼႆႉ ဢမ်ႇလီဢဝ်ၶႃႈ။ ႁဵတ်းသင်လႄႈ ဢမ်ႇလီဢဝ်ၶႃႈၼႆ ၵူၼ်းၸၢႆးတီႈၵၢင်းလႅမ်လႄႈၵၢင်းပွတ်း ဢမ်ႇလီဢဝ် ဢမ်ႇထုၵ်ႇလီဢဝ်ၼေႃႈ။ ပိူၼ်ႈႁွင်ႉဝႃႈ မီးသွင်ၶေႃႈၼေႃႈ။ ၼိုင်ႈ လႅမ် လႅမ်ၸီႉလီ။ သွင် ၵၢင်းမၼ်းပွတ်းၼႃႇ သူမ်ႈလႄႈၵၢင်းၼႆႉ ၸပ်းၵၼ်ၼႃႇ။ ပေႃးၼၼ် ၵၢင်းလႅမ်လႄႈၵၢင်းပွတ်း ဢမ်ႇထုၵ်ႇလီဢဝ်မႃး။ ႁဵတ်းသင်လႄႈ ဢမ်ႇထုၵ်ႇလီဢဝ်ၶႃႈ။ ပေႃးသူဢဝ်မႃး သူတေပဵၼ်မႄႈမၢႆႈ။ ႁဵတ်းသင်တေပဵၼ်မႄႈမၢႆႈၼႆ ၵူၼ်းဢၼ်တီႈၵၢင်းလႅမ်လႄႈၵၢင်းပွတ်းၼႆႉ ဢသၢၵ်ႈၶဝ်ပွတ်းၶႃႈၼႃႇႁႃႉ။ ပေႃးဢသၢၵ်ႈပွတ်းသေတႃႉၵေႃႈ ပေႃးၶဝ်ထဝ်ႈမႃးၼႆႉ ဢမ်ႇလႆႈၵိၼ်ႁႅင်းလုၵ်ႈႁႅင်းတဝ်ႈၶႃႈ။ လုၵ်ႈတဝ်ႈၼႆႉ ပၢႆႈပႅတ်ႈႁူဝ်မူတ်းဢိူဝ်ႈ။ ဢမ်ႇႁူႉၵုင်ႇၵျေးၸူးၶႃႈ။ ပေႃးသူဢဝ်မႃးၼႆၵေႃႈ သူၵေႃႈပဵၼ်မေးလူး။ ပေႃးလုၵ်ႈတဝ်ႈပၢႆႈမူတ်းၵေႃႈ သူပဵၼ်မေးၼႆ သူၵေႃႈလႆႈလဵင်ႉ လႆႈလုမ်းလႃး ၵေႃႈလုၵ်ႈတဝ်ႈမႃးတူၺ်းသူ။ ပေႃးၼၼ်ၼႆ ၵူၼ်းၸၢႆးၸိူဝ်းၼၼ်ႉၼႆႉ ပေႃးမီးၵေႃႈ သၼ်ယႃႇၵမ်ႇၼႆၼႃႇ။ ၵႃႈပၢၼ်တႃႇလဵဝ်ၼႆႉ ပိူၼ်ႈဢဝ်မိတ်ႈမေႃၵႂႃႇၶႃႈ။ ပေႃးၼၼ်ၼႃႇ ၵၢင်းလႅမ်လႄႈၵၢင်းပုၵ်း ပိူၼ်ႈၸပ်းသူၼႆ ပိူၼ်ႈဢဝ်ၶႃႈၼေႃႈ ၵူၼ်းၸၢႆးၼႆႉ။ ပေႃးၼၼ် ဢႃႇယုၶဝ်တေ ဢသၢၵ်ႈၶဝ်တေပွတ်း ယဝ်ႉၵေႃႈ ထဝ်ႈမႃးၵေႃႈ လုၵ်ႈလၢၼ်တူၺ်းၼႃႇ။ ပေႃးဝႃႈလွင်ႈလီၸိူင်ႉၼႆ ပေႃးသူထွမ်ႇလႄႈဝႃႈ ပဵၼ်လွင်ႈလီၼႆ ႁဝ်းမီးလုၵ်ႈယိင်းဢိူဝ်ႈ ႁဝ်းမီးလၢၼ်ယိင်းဢိူဝ်ႈ ႁဝ်းမီးတႆးၵေႃႉဢိူဝ်ႈၼႆ သျႄးပၼ်ၶဝ်ထွမ်ႇၶႃႈလႄႈၼႃႇႁႃႉ။ ယဝ်ႉမီးထႅင်ႈလွင်ႈၶႃႈ ဢၼ်ဢမ်ႇထုၵ်ႇလီဢဝ်မႃးပဵၼ်ၽူဝ်ၼႆႉၼႃႇႁႃႉ။ သူပ်းမၼ်းၼႆႉ ႁဵတ်းၼႆသေသေ မၼ်းၵေႃႈတိတ်းယႃတိတ်းၽိၼ်ႇ သုပ်ႇယႃမႃးၼၼ်ႉၼႃႇ ႁဵတ်းၼႆ ၸိူဝ်းၸဵတ်းတႄႉ တွၼ်ႈသုပ်ႇလႄႈ တွၼ်ႈႁၼ်ၵၼ် တွၼ်ႈႁၼ်ၼၼ်ႉ ၵူၼ်းသူပ်းပဵၼ်ၼႃႇ။ သူပ်းၶဝ်ၼႆႉ ပႅပ်ႉ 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 ၽီသူပ်းၶဝ်ၼႆႉ ယၢႆႉၵႂႃႇယၢႆႉမႃး ၶၢႆႉတီႈၶၢႆႉတၢင်း ပိတ်းၵႂႃႇပိတ်းမႃး ပေႃးတၼ်းၽီၸၼ်ၼႃႇ ၼၼ်ႉၼႃႇ။ ၵူၼ်းၸိူဝ်းၼႆႉၼႆႉ ဢမ်ႇလီဢဝ်မႃးပဵၼ်ၸဝ်ႈၽူဝ်ၶႃႈ။ ၵွပ်ႈသင် ၵႂၢမ်းဢုပ်ႇၵႂၢမ်းလၢတ်ႈၵေႃႈ ပဵင်းပၢႆၽႃႉပၢႆမွၵ်ႇ လွင်ႈႁဵတ်းလွင်ႈသၢင်ႈ ၶွင်ၼဵပ်ႉမိုဝ်းၵေႃႈဢမ်ႇမီးၼႃႇ။ ၶဝ်ပဵၼ်ၵူၼ်းတီႈဢုပ်ႇလူင် ဢုပ်ႇယႂ်ႇ ဢုပ်ႇပူၼ်ႉတီႈ ယုမ်ႇယမ်ဢဝ်ၶေႃႈၵႂၢမ်းဢမ်ႇလႆႈၼႃႇ။ ပေႃးၼၼ်ၼႆ ၵူၼ်းဢၼ်သူပ်းၼႆႉ ၸိၵ်းၸိၵ်းၸိၵ်းၼႆႉ ဢမ်ႇလီဢဝ်မႃးပဵၼ်ၸဝ်ႈၽူဝ်ၶႃႈၼေႃႈ။ ပေႃးၼၼ် ၸွင်ႇႁူႉၵၼ်တိူဝ်ႉၶႃႈ၊ ၸွင်ႇႁူႉၵၼ်တိူဝ်ႉႁိုဝ်၊ ၸွင်ႇႁူႉၵၼ်တိူဝ်ႉ။ ထွမ်ႇတူၺ်းထႅင်ႈၶႃႈၼေႃႈ။ မိူၼ်ၼင်ႇဝႃႈ ပေႃးဝႃႈႁဝ်းၵႂႃႇတႅင်ႇ ပေႃးႁဝ်းၵႂႃႇၵိၼ်ၶႅၵ်ႇ ဢဝ်ၵူၼ်းတီႈၸႂ်ၼႃႇ၊ ပေႃးႁဝ်းၵႂႃႇၵိၼ်ၶႅၵ်ႇ ဢဝ်ၵေႃႉဢၼ်ၸႂ်ၼႆႉ ၵူႈၵူႈဝၼ်းၼႆႉ တေပဵၼ်ဝၼ်းဢၼ်တၢင်းႁၵ်ႉၵူႈဝၼ်းၼႃႇ။ ဢၼ်ပိူၼ်ႈႁွင်ႉတၢင်းဢင်းၵိတ်ႉၶဝ်ၼၼ်ႉ ပိူၼ်ႈႁွင်ႉဝႃႈ ဝၼ်းဝႃးလႅၼ်းထၢႆးၼၼ်ႉၼေႃႈ။ ပေႃးႁဝ်းၵႂႃႇမိင်ႇၵလႃႇသွင်ႇ ၵႂႃႇတႅင်ႇငၢၼ်း ၵႂႃႇၵိၼ်ၶႅၵ်ႇ ဢဝ်ၸွမ်းၵေႃႉဢၼ်ၸႂ်ၼႆႉ ၵူႈၵူႈဝၼ်းၶွင်ႁဝ်းၼၼ်ႉ တေပဵၼ်ဝၼ်းဝႃးလႅၼ်းထၢႆးၼႃႇ။ ပေႃးႁဝ်းၵႂႃႇၵိၼ်ၶႅၵ်ႇ ဢဝ်ၸွမ်းၵူၼ်းဢၼ်ၽိတ်းၼႆတႄႉ ၵူႈၵူႈဝၼ်းၼႆႉ တေပဵၼ်ဝၼ်းဢၼ်ပိူၼ်ႈၽဝ်ၽီတၢႆ ပိူၼ်ႈႁွင်ႉဝၼ်းသဵင်ႈမဵင်ႈ ဝၼ်းၽင်ၵူၼ်းတၢႆၼႃႇႁႃႉ။ ပေႃးၵႂႃႇဢဝ်မႅၼ်ႈၸွမ်းၵူၼ်းဢၼ်တီႈၼႃႇႁႃႉ ပေႃးၵႂႃႇဢဝ်မႅၼ်ႈ ၵႂႃႇၵိၼ်ၶႅၵ်ႇမႅၼ်ႈၸွမ်းၵူၼ်းဢၼ်ၶီႈၶၢၼ်ႉၼႃႇ ႁဝ်းသမ်ႉ ၵူႈဝၼ်းၵူႈဝၼ်းၼႆႉ မၼ်းတေပဵၼ်ဝၼ်းႁႅင်းငၢၼ်းဝႃႈ ဝၼ်းႁႅင်းၵၢၼ် ဝၼ်းၵူၼ်းႁဵတ်းၵၢၼ်။ ၵွပ်ႈသင် ႁဝ်းတေႁဵတ်းၵူႈလွင်ႈဢႃႉ ၵူႈၵၢၼ်ၵူႈမဵဝ်းၼႆႉ ၶဝ်ဢမ်ႇၸွႆႈႁၢင်ႈႁဝ်းမဵဝ်း ၵွပ်ႈပိူဝ်ႈၵူၼ်းၶီႈၶၢၼ်ႉၼႃႇ ၶၢၼ်ႉလိူဝ်သေၶၢၼ်ႉၼႆႉ 32 ၵၢၼ်ယူႇတီႈၶဝ်ဢႃႉၼႃႇ။ ယဝ်ႉပေႃးႁဝ်းၵႂႃႇဢဝ်မႅၼ်ႈၸွမ်းဢၼ်ၵူၼ်းဢၼ်ပဵၼ်သထေး ၵူႈၵူႈဝၼ်းၼႆႉ တေပဵၼ်ဝၼ်းပီမႂ်ႇၶႄႇၶႃႈ။ ဢူဝ်း ၵိၼ်ၵေႃႈၵိၼ်ထၢင်ႇ ၵိၼ်ထၢင်ႇ ၸႂ်ႉထၢင်ႇ ၸၢႆႇပဵၼ်ဝၼ်းၸေႃႇၼႃႇ။ ၵမ်းၼႆႉ ပေႃးႁဝ်းၵႂႃႇတႅင်ႇငၢၼ်း ၵႂႃႇၵိၼ်ၶႅၵ်ႇၸွမ်း ဢဝ်ၵူၼ်းဢၼ် ပိူၼ်ႈႁွင်ႉၵူၼ်းဢၼ်ႁဵတ်းတူဝ်မိူၼ် ႁဵတ်းတူဝ် ႁဵတ်းၼိသႆႇမိူၼ်လုၵ်ႈဢွၼ်ႇ ႁဵတ်းဢၵျၢင်ႉမိူၼ်လုၵ်ႈဢွၼ်ႇၼၼ်ႉသမ်ႉ ၵူႈၵူႈဝၼ်းၼႆႉ တေပဵၼ်ဝၼ်းလုၵ်ႈဢွၼ်ႇၶႃႈ။ ဝၼ်းလုၵ်ႈဢွၼ်ႇၸိူဝ်းၶႃႈ လူဝ်ႇလႆႈၸွမ်းၸႂ်ၶဝ် လူဝ်ႇလႆႈ လူဝ်ႇမေႃႁဵတ်းၵေႃႉၶဝ် လုၵ်ႈဢွၼ်ႇၼႆႉၼႃႇ မေႃႁဵတ်းၵေႃႉၵေႃႈဢမ်ႇလႆႈၼႃႇ။ ပေႃးၼၼ်ၼႆ ပေႃးၵႂႃႇဢဝ်ၵူၼ်းဢၼ်တီႈႁဵတ်းတူဝ်မိူၼ်လုၵ်ႈဢွၼ်ႇၵေႃႈ ၵူႈၵူႈဝၼ်းၼႆႉ တေပဵၼ်ဝၼ်းဢၼ်ႁဝ်းလဵင်ႉလုၵ်ႈဢွၼ်ႇၵႂႃႇၼႃႇႁႃႉ။ ၵမ်းၼႆႉ ပေႃးၵႂႃႇၵိၼ်ၶႅၵ်ႇဝႅၵ်ႇႁိုဝ် ပေႃးၼေႃႈ ၵႂႃႇၵိၼ်ၶႅၵ်ႇတႅင်ႇငၢၼ်းၸွမ်းၵူၼ်းဢၼ်ၶီႈပွင်ႉ ၶီႈလႃႇ ၶီႈႁီႉ ၶီႈၼႄး ပဵၼ်ၸိူင်ႉၶႃႈ။ ၵူႈဝၼ်းၼႆႉ တေပဵၼ်ဝၼ်းမႄႈၶႃႈ။ ပေႃးၵႂႃႇဢဝ်မေးဢၼ်ၶီႈပွင်ႉၶီႈလႃႇၼႆႉ ၵူႈဝၼ်းတေပဵၼ်ဝၼ်းမႄႈၶႃႈ။ ၵွပ်ႈသင်ၶႃႈ မၼ်းၸႂ်ႈမေးၶႃႈ မၼ်းပွင်ႉ မၼ်းလႃႇ မၼ်းၸီႉ မၼ်းဝႃႈ မၼ်းၼႄး မၼ်းပဵၼ်မႄႈႁဝ်းၶႃႈ။ မၼ်းပဵၼ် ၸႂ်ႈမေးၶႃႈ ပဵၼ်မႄႈႁဝ်းၶႃႈ။ ၵူႈဝၼ်းၼႆႉ တေပဵၼ်ဝၼ်းမႄႈၶႃႈ ပေႃးၵႂႃႇၺႃးၵူၼ်းၶီႈပွင်ႉၶီႈလႃႇ။ ၵမ်းၼႆႉ ပေႃးၵႂႃႇဢဝ်မႅၼ်ႈၵူၼ်းၸွမ်းဢၼ်တီႈ မိူၼ်ၸိူင်ႉဝႃႈ ႁဵတ်းသင်ၵေႃႈ လူဝ်ႇပဵၼ်ပၵ်းပိူင် ႁဵတ်းသင်ၵေႃႈ ၸိူၵ်ႈၸီႉၸိူၵ်ႈသင်ႇ ႁဵတ်းၼႆၼႆႉ ၵူႈဝၼ်းၼႆႉ တေပဵၼ်ဝၼ်းသြႃႇၶႃႈ။ ပိူၼ်ႈႁွင်ႉဝၼ်းသဝၼ် ဝၼ်းသမႃႉ ဝၼ်းသယႃႇသမႃႉ ပိူၼ်ႈႁွင်ႉဝၼ်းၶူး။ ႁဵတ်းသင်ဝၼ်းၶူးၼႆ ပေႃးၶူးသွၼ်ၼႆႉ ပဵၼ်ၸိူင်ႉၶႃႈ ၸိူၵ်ႈၸီႉၸိူၵ်ႈသင်ႇ ၸိူၵ်ႈသွၼ်လုၵ်ႈႁဵၼ်းၼၼ်ႉၶႃႈၼႃႇ။ ပေႃးဝႃႈႁဝ်းၵႂႃႇဢဝ်မေးၵေႃႈလီ ၵႂႃႇဢဝ်ၽူဝ်ၵေႃႈလီ ၺႃးၵေႃႉသူင်ၸီႉသူင်သင်ႇ သူင်ဝၢင်းပၵ်းပိူင်ၸွမ်းၼၼ်ႉၼႆႉ ႁဝ်းၵႂႃႇဢဝ်မႅၼ်ႈဝၼ်းၶူးၶႃႈ။ ၵူႈဝၼ်းၼႆႉ တေပဵၼ်ဝၼ်းၶူးၶႃႈၼၼ်ႉ။ မၼ်းတေၸီႉႁဝ်းၵူႈမဵဝ်း တေလၢတ်ႈႁဝ်းၵူႈမဵဝ်း တေသင်ႇႁဝ်းၵူႈမဵဝ်း တေသွၼ်ႁဝ်းၵူႈမဵဝ်းၶႃႈ။ ဢဝ်လႃႈ ၵမ်းၼႆႉ ပေႃးႁဝ်းၵႂႃႇဢဝ်မႅၼ်ႈၸွမ်းသင်ၶႃႈ၊ ပေႃးႁဝ်းၵႂႃႇဢဝ်မႅၼ်ႈၸွမ်းၵူၼ်းဢၼ်သူင်ႁၢမ်ႈၶႃႈၼေႃႈ၊ သူင်ႁၢမ်ႈ ႁၢမ်ႈဢၼ်ဝႃႈပဵၼ်ၸိူင်ႉၶႃႈ။ ၶႅင်ၶႅင်သီးသီး။ ၸႂ်ႈၶႃႈ။ ႁၢမ်ႈဝႃႈၼႆ လွင်ႈၼႆႉၵေႃႈဢမ်ႇလီႁဵတ်း၊ မဵဝ်းၼႆႉၵေႃႈဢမ်ႇလီၵိၼ်၊ ဢၼ်ၼႆႉၵေႃႈဢမ်ႇလီၸႂ်ႉ၊ တၢင်းၼႆႉၵေႃႈဢမ်ႇလီၵႂႃႇ။ ပေႃးၵႂႃႇဢဝ်မႅၼ်ႈၺႃးၵူၼ်းဢၼ်ႁၢမ်ႈၸိူင်ႉၼႆသမ်ႉ ပဵၼ်ၸိူင်ႉၶႃႈ။ တေပဵၼ်ၵူႈဝၼ်းၼႆႉ တေပဵၼ်ဝၼ်းဢၼ်တီႈ ဝၼ်းၽယႃးပၢၼ်းၼႆၶႃႈဝႃႈ။ ဝၼ်းၽယႃးပၢၼ်းၼႆႉ မၼ်းပဵၼ်ဝၼ်းမေႃ ဝၼ်းမေႃၵေႃႈပႆႇပွင်ႇၵႂၢမ်းတႆး။ ႁဝ်းဝႃႈဝၼ်းသႃႇ တေဝႃႈႁိုဝ်ဢႃႈ ဝၼ်းဢၼ် ဝၼ်းသႃႇဝုၼ်ႇသမႃႉ ယူတ်းယႃၵူၼ်းၼႆၶႃႈၵႃႈ။ ၵွပ်ႈသင်ၶႃႈ ဢၼ်ၼႆႉၵေႃႈဢမ်ႇလီၵိၼ် ၽူင်ၸူးရူတ်ႉၼမ်။ ဢၼ်ၼႆႉၵေႃႈဢမ်ႇလီၵိၼ် ၼမ်ႉတၢၼ်မီးၼမ်။ ဢၼ်ၼႆႉၵေႃႈဢမ်ႇလီၵိၼ် မၼ်းပိူမ်ႉၼမ်။ ဢၼ်ၼႆႉၵေႃႈဢမ်ႇလီၵိၼ် မၼ်းၸဵမ်းၼမ်။ ဢၼ်ၼႆႉၵေႃႈဢမ်ႇလီၵိၼ် မၼ်းၽဵတ်းၼမ်။ ဢၼ်ၼႆႉၵေႃႈဢမ်ႇလီၵိၼ် မၼ်းသူမ်ႈၼမ်။ ဢၼ်ၼႆႉၵေႃႈဢမ်ႇလီၵိၼ် မၼ်းမီးသၢၼ်ၵၼ်ပုတ်ႇ။ ဢၼ်လႂ်ၵေႃႈပဵၼ်ဢၼ်လွင်ႈဢမ်ႇလီၵိၼ်ၼႆမူတ်းၼႃႇ။ ပေႃးၵႂႃႇဢဝ်မႅၼ်ႈၸိူင်ႉၼႆသမ်ႉ လွင်ႈလႂ်ၵေႃႈ လီၵိၼ်ၸွမ်းၼႆ။ ၵူႈဝၼ်း ၵူႈဝၼ်းၼႆႉ ႁဝ်းတေယူႇၸွမ်းသႃႇဝုၼ်ႇသမႃႉ ဢၼ်ၽၢႆႇထူဝ်းယႃ ၽၢႆႇယႃၵူၼ်းၼႆႉၶႃႈ။ ၵွပ်ႈသင်ၶႃႈ ၵူႈဝၼ်း ၵူႈဝၼ်းၼႆႉ မၼ်းတေပႂ်ႉတူၺ်းႁဝ်း ဢၼ်ၼႆႉဢမ်ႇလီၵိၼ် ၼႆႉဢမ်ႇလီၵိၼ် ၼႆႉဢမ်ႇလီၵိၼ်။ ၵူႈဝၼ်းၼႆႉ မၼ်းတေပဵၼ်ဝၼ်းသႃႇဝုၼ်ႇသမႃႉ ၽၢႆႇယူတ်းယႃၵူၼ်းၼႆၶႃႈၼေႃႈ။ ၵမ်းၼႆႉသမ်ႉ မႃး ပေႃးႁဝ်းဢမ်ႇတႅင်ႇငၢၼ်းၵမ်းလဵဝ် ႁဝ်းပေႃးၼၼ် ပေႃးထၢၼ်ႇၼၼ်ႉလႄႈ ႁဝ်းဢမ်ႇတႅင်ႇငၢၼ်းၼေႃႈ ႁဝ်းဢမ်ႇမင်ႇၵလႃႇသွင် ႁဝ်းဢမ်ႇဢဝ်ယဝ်ႉၽူဝ် ႁဝ်းဢမ်ႇဢဝ်ယဝ်ႉမေး ၸွမ်းၼႆသမ်ႉ ၵူႈဝၼ်းၼႆႉ တေပဵၼ်ဝၼ်းဢၼ်လွတ်ႈလႅဝ်းၼႆၶႃႈၼေႃႈ။ ပဵၼ်ဝၼ်းလွတ်ႈလႅဝ်း။ ပေႃးၼၼ်ၼႆ ထႅမ်ထႅင်ႈဢိတ်းၼိုင်ႈၼႃႇ ပေႃးဝၼ်းလႂ်လႄႈ ဢၼ်လႆႈမင်ႇၵလႃႇသွင်ၵၼ်မႃးယဝ်ႉ လႆႈၵိၼ်ၶႅၵ်ႇၵၼ်မႃးယဝ်ႉ လႆႈတႅင်ႇငၢၼ်းၵၼ်မႃးယဝ်ႉၼႃႇႁႃႉ ပေႃးဝၼ်းလႂ်လႄႈ လႆႈပႅတ်ႈၵၼ် ဝၼ်းလႂ်လႄႈ လႆႈၽၢတ်ႇယၢၼ်ၵၼ်ၼႆၼႆႉ ဝၼ်းၼၼ်ႉၼႆႉ ပိူၼ်ႈႁွင်ႉဝႃႈ ပေႃးတၢင်းထႆးပိူၼ်ႈႁွင်ႉပဵၼ်ဝၼ်းလိူၵ်ႈထၢတ်ႈဝႃႈ။ ဝၼ်းလိူၵ်ႈထၢတ်ႈဝႃႈၵေႃႈ ပဵၼ်ဝၼ်းဢၼ်တီႈၽၢတ်ႇၵၼ်တင်းပေႃႈလဵင်ႉမႄႈလဵင်ႉ တင်းၶႃႈၸႂ်ႉ ပဵၼ်ဝၼ်းဢၼ်မၼ်းမီးၶႃႈၸႂ်ႉၼႆႉ ပဵၼ်ဝၼ်းဢၼ်ပိူၼ်ႈလိူၵ်ႈၶႃႈၸႂ်ႉဝႃႈ။ ႁဝ်းၵေႃႈတေဢမ်ႇလႆႈပဵၼ်ၶႃႈၸႂ်ႉၶဝ် ၶဝ်ဢမ်ႇလႆႈပဵၼ်ႁူဝ်ၼႃႈႁဝ်း ၶဝ်ဢမ်ႇလႆႈပဵၼ်ၶႃႈၸႂ်ႉႁဝ်း။ ဢဝ်လႃႈ ၶူးမိူင်းလီ ဢၼ်ၼႆႉ သိင်ႇတီႈႁဝ်း တွပ်ႇၶေႃႈထၢမ် ၶေႃႈထူၼ်ႈၼိုင်ႈ ၶူးမိူင်းလီၵၼ်ၼၼ်ႉၶႃႈၼေႃႈ။ ၶေႃႈထၢမ်တႄႉပွတ်း ၶေႃႈတွပ်ႇတႄႉယၢဝ်းၵႄႈ။ ဢေႃႈၶႃႈ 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 ဢေႃႈၶႃႈ။ ဢေႃႈၶႃႈ ၶႅမ်ႉတႄႉတႄႉၶႃႈ လႆႈထွမ်ႇလႆႈယိၼ်းၵႂႃႇ ၵေႃႈ ၵမ်းၼႆႉ ႁဝ်းၵေႃႈ တေယွၼ်းထၢမ်ထႅင်ႈၶေႃႈၼိုင်ႈၶႃႈ။ ၶေႃႈထီႉသွင် ႁဝ်းၶႃႈတေႁူႉလႆႈၸိူင်ႉႁိုဝ်ၶႃႈ ဝႃႈၵူၼ်းၸၢႆးၵေႃႉၼႆႉ ဢၸုၼ်းတေလီ မွၵ်ႇၼႃႈမွၵ်ႇတႃတေၵီႈႁႅင်း ၵူၼ်းႁၵ်ႉပႅင်းတေၼမ်။ ယွၼ်းႁႂ်ႈၸိၼ်းသေႁဝ်း ၸွႆႈလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇမႄႈၼွင်ႉၶဝ် ဢိတ်းၼိုင်ႈၶႃႈ။ ၵမ်းၼႆႉ ႁဝ်းတေမႃးလၢတ်ႈထိုင် လွၵ်းလၢႆးၵၢၼ်တူၺ်းမိုဝ်းၼႃႇ ႁႂ်ႈယုၵ်ႉၽၢၵ်ႇသၢႆႉၶိုၼ်ႈမႃးၶႃႈၼေႃႈ။ ၽႂ်ၵူၼ်းၸၢႆးၵေႃႈလီၼေႃႈ ၵူၼ်းယိင်းလႄႈ မီးၽူဝ်ၵေႃႉႁၵ်ႉယူႇၸမ်ၸမ်ၵေႃႈ လၢၵ်ႈမိုဝ်းၶွၼ်သၢႆႉၶဝ်ႈမႃးၶႃႈ တေႃႈလဵဝ်ၼႆႉၼႃႇႁႃႉ။ ပေႃးဝႃႈၼႃႇႁႃႉ မီး ဢၼ်ၼႆႉ ပိူၼ်ႈႁွင်ႉၼိဝ်ႉၼၢင်းၶဝ်ဝႃႈၼႃႇ ပေႃးမီးၼိဝ်ႉၼၢင်းၼႆႉ ယၢဝ်းလိူဝ်ၼိဝ်ႉၸီႉၼႃႇ တူၺ်းသွင်ၼိဝ်ႉၼႃႇၶႃႈၼေႃႈ ၼႃႇ ပေႃးမီးၼိဝ်ႉၼၢင်း ယၢဝ်းလိူဝ်ၼိဝ်ႉၸီႉၼႆႉ ၼႂ်းဝေႃးရသၢၼ် ၶွင် သိပ်ႉပပိၺ်ႇၺႃႇ ဢၼ်ပိူၼ်ႈႁွင်ႉဝႃႈ ဝိတ်ႉထယႃႇသၢတ်ႈ ၸီႇဝၽၢပ်ႈ ၽၢႆႇၵႃႇယၶၼ်ႇထႃႇ တူဝ်ႁဝ်းၼႆႉ ၶွင်ၸိုဝ်ႈဝေႃးရသၢၼ်ဝႃႈ ဝေႃးလိတိတ်ႉလတ်ႉ ၶွင်သမႃႇၶူမ်း ၶွင်ဢင်းၵိတ်ႉၶဝ်ၼၼ်ႉ ၶဝ်ၵႂႃႇတူၺ်းၵူၼ်းတင်းၵမ်ႇၽႃႇၼႆႉ ၶဝ်ႁဵတ်းၵၢၼ်ဝိၸႆးၼႆႉ ၶဝ်မုင်ႈႁၼ်ဝႃႈၼႃႇႁႃႉ ၶဝ်ႁၼ်ၶေႃႈၸႅင်ႈလႅင်းဝႃႈ ၽူႈၸၢႆးၵေႃႉလႂ်ၼႃႇႁႃႉ တီႈမီးၼိဝ်ႉၼၢင်းၼႆႉၼႃႇ တီႈမီးၼိဝ်ႉၼၢင်းၽၢႆႇသၢႆႉၼႃႇ ၶွၼ်ၽၢႆႇသၢႆႉၶႃႈၼေႃႈ တီႈမီးၼိဝ်ႉၼၢင်းၼႆႉ ယၢဝ်းလိူဝ်ၼိဝ်ႉၸီႉ ၼႆၸိုင်ၼႃႇႁႃႉ ပေႃးမၼ်းဝႃႈယၢဝ်း ၼိဝ်ႉၼၢင်းၼႆႉ မၼ်းယၢဝ်းလိူဝ်ၼိဝ်ႉၸီႉၵႃႈႁိုဝ်ၵေႃႈ ၵူၼ်းၸၢႆးၵေႃႉၼၼ်ႉၼႆႉ ဢၸုၼ်ႇမၼ်းတေႁႅင်း ဢၸုၼ်ႇမၼ်းတေလီ သၢဝ်သၢဝ်ၵေႃႈတေႁုမ်မၼ်း ၼၢင်းယိင်း ၽူႈယိင်းၶဝ်ၵေႃႈတေႁၵ်ႉ တေပႅင်းမၼ်းၼမ် ၼႆၶႃႈဝႃႈၼေႃႈ။ ၵမ်းၼႆႉသမ်ႉ ၶဝ်သမ်ႉၵႂႃႇသွၵ်ႈၺႃးၸိူင်ႉႁိုဝ်ထႅင်ႈၼႆ ၵၢၼ်တီႈၶဝ်သွၵ်ႈၺႃးၼၼ်ႉ ၶဝ်ၵႂႃႇႁၼ်ၶေႃႈသိူင်ႇသိမ်းဝႃႈၸိူင်ႉႁိုဝ်ၼႆ ၶဝ်ႁၼ်ၶေႃႈသိူင်ႇသိမ်းဢၼ်တီႈမၼ်းၵပ်းၵၢႆႇလူၺ်ႈ တီႈမိူဝ်ႈႁဝ်းယူႇၼႂ်းတွင်ႉၼႂ်းပုမ်ၼၼ်ႉၼႆဝႃႈ ဢေႃႈ မၼ်းပႃးမႃးၼႂ်းဢၼ်တီႈမိူဝ်ႈႁဝ်းၵေႃႉလဵၵ်ႉ တိုၼ်းပဵၼ်ၶႆႇယူႇ တိုၼ်းပဵၼ်တူဝ်လဵၵ်ႉၼၼ်ႉ ပတိသၼ်ႇထေႇ ယူႇၼႂ်းတွင်ႉၼႂ်းပုမ်ၼၼ်ႉ ၶဝ်ၶူၼ်ႉၶႆႈဝႃႈမၼ်း လႆမႃးၸိူဝ်ႉပေႃႈလႄႈမႄႈပွင်းၵၼ်မႃးလႄႈ လႆမႃးပဵၼ်တူဝ်ၶၼ်ႇထႃႇႁဝ်းၼႂ်းပုမ်ၼၼ်ႉ မၼ်းမီးၽွၼ်းၸႃႉၽွၼ်းလီ တီႈမိူဝ်ႈၼၼ်ႉၼၼ်ႉၵမ်းလဵဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈၼႆ ပေႃးဝႃႈၶဝ်ၵိူတ်ႇဢွၵ်ႇမႃးၼႆ တူၺ်းၶႃႈလႄႈ လုၵ်ႈဢွၼ်ႇၸၢႆးမၢင်ၵေႃႉၼႆႉ ဢေႃႈ ပေႃႈထဝ်ႈမႄႈထဝ်ႈၵေႃႈလီ ဢမ်ႇၼၼ်ၵေႃႈ ၸၢၼ်ႈပဵၼ်မႄႈယိင်းၼႆႉ သူင်ႁွပ်ႇ သူင်ႁွပ်ႇ သူင်ဢုမ်ႈၵမ်းလဵဝ် မုင်ႈတူၺ်းမိုဝ်းၶဝ်ၵမ်းလဵဝ်ၶႃႈ။ ၼိဝ်ႉၼၢင်းၶဝ်ၼႆႉ မၼ်းတိုၼ်းယၢဝ်းဝႆႉၼၼ်ႉၼႆဝႃႈၼႃႇ။ ၶဝ်ဝႃႈ ၼိဝ်ႉၼၢင်းၼႆႉ မၼ်းယၢဝ်းလိူဝ်ၼိဝ်ႉၸီႉၵႃႈႁိုဝ်ၵေႃႈၼႆဝႃႈၼႃႇ။ ဢၼ်တီႈၽၢႆႇမႄႈယိင်းၶဝ်ၼၼ်ႉ ဢၼ်တီႈတေႁၵ်ႉတေၸိူၵ်ႈ ဢၸုၼ်ႇမၼ်း ပေႃးဝႃႈၼိဝ်ႉၼၢင်းမၼ်းယၢဝ်းလိူဝ်ၼိဝ်ႉၸီႉၵႃႈႁိုဝ်ၵေႃႈၼႃႇႁႃႉ ၼိဝ်ႉၼၢင်းမၼ်းၼိုင်ယၢဝ်းၼႃႇႁႃႉ ဢၸုၼ်ႇမၼ်းၼိုင်ႁႅင်း ယၢဝ်းၵႃႈႁိုဝ်ၵေႃႈႁႅင်းၵႃႈၼၼ်ႉ ၼၢင်းယိင်းၵေႃႈႁၵ်ႉပႅင်းႁုမ်မၼ်းၵႃႈၼၼ်ႉၼႆၼေႃႈ။ ၵမ်းၼႆႉ ႁူဝ်ၼႃႈၽၢႆႇတဵၵ်းပၼ်ႇပိၺ်ႇၺႃႇ ဢၼ်ၽၢႆႇဝိထယႃႇသၢတ်ႈၼႆႉ ၶွင်ဝိထယႃႇသၢတ်ႈၶွင်ၶမိၼ်းၶဝ်ၼႆႉ ပိူၼ်ႈႁွင်ႉဝႃႈ ၸိုဝ်ႈမၼ်းၼႆႉၼႃႇ ပေႃးလၢတ်ႈၽိတ်းတႄႉ ၶမိၼ်း ၾူဝ်ႇတႅၼ်ႇသီႇ ၼႃႇ မၼ်းပဵၼ်မႁႃဝိထယႃႇလႆး ပဵၼ်တၵ်ႉၵတူဝ်ႇ ဢၼ်တီႈ ပိူၼ်ႈဝႃႈပဵၼ်မႁႃဝိထယႃႇလႆး ၸႄႇၼီႇဝႃႇ ပဵၼ်တၵ်ႉၵတူဝ်ႇၶွင်ၸႄႇၼီႇဝႃႇ ဢၼ်တီႈႁဝ်းၶႂ်ႈသပ်းလႅင်းႁႂ်ႈပဵၼ်တီႈပွင်ႇၵေႃႈဝႃႈ ၶဝ်သွၵ်ႈ ၶဝ်လဵပ်ႈႁဵၼ်း ၶဝ်ႁႃဝႃႈ ၵွပ်ႈသင် လႄႈ ၵူၼ်းၸၢႆးမၢင်ၵေႃႉၼႆႉ ၼၢင်းယိင်းၼႆႉ ပႄႉမႃးႁၵ်ႉ ပႄႉမႃးႁုမ် ပႄႉမႃးပႅင်းၶဝ် ပေႃးတၼ်းၼႆၼႆ ၶဝ်သွၵ်ႈမႃး ၸႃႉဢၼ်ၵူၼ်းၸၢႆးသၼေႇႁႅင်း မေႃၼႃႈမေႃတႃ ၵႄႈတင်းသဵင်ႈၼႆႉ ၶဝ်ဢဝ်မႃးၼႃႇ ၼႂ်းၵမ်ႇၽႃႇၼႆႉ ၶဝ်ထမ်းၵၢၼ်ဝိၸႆးမႃး ၶဝ်မႃးတူၺ်းၼႆႉ ၵူၼ်းၸၢႆးၼႆႉ 100 ၵေႃႉၵေႃႈ 95% ၶႃႈဝႃႈၼေႃႈ။ ၵေႃႈ 100 ၵေႃႉၼႆႉ မီး 95 ၵေႃႉ ဢၼ်တီႈၼိဝ်ႉၼၢင်းၼႆႉ တိုၼ်းဝႃႈယၢဝ်းမိူၼ်ၵၼ်ၵူႈၵေႃႉ မီးဢၼ်ႁႃႈၵေႃႉၵူၺ်း ဢၼ်တီႈမၼ်းယၢဝ်းလႄႈ မွၵ်ႇၼႃႈမွၵ်ႇတႃ ၵႄႈႁႅင်းၼႆၶႃႈၼေႃႈ။ ၼႂ်း 100 ၵေႃႉၼႆႉ ပေႃးၶႂ်ႈတဵမ် 100 ဢႃႉ ၵွပ်ႈၼၼ်ၼႆႉၼႃႇႁႃႉ ယဝ်ႉၵေႃႈ ၶဝ်သွၵ်ႈၺႃးၶူၼ်ႉၶႆႈလႆႈထႅင်ႈဝႃႈ ၵူၼ်းဢၼ်တီႈၼိဝ်ႉ ပေႃးဝႃႈ ၼိဝ်ႉၼၢင်းမၼ်းယၢဝ်းလိူဝ်ၼိဝ်ႉၸီႉၼႆႉ ၼိဝ်ႉၼၢင်းၽၢၵ်ႇသၢႆႉၶႃႈၼေႃႈ။ ပေႃးၼိဝ်ႉၼၢင်းမၼ်းယၢဝ်းလိူဝ်ၼိဝ်ႉၸီႉၼႆႉ ၵူၼ်းၵေႃႉၼၼ်ႉၼႆႉ ၼႃႈတႃမၼ်းၼႆႉ တိုၼ်းလီလႅပ်ႈလဝ်းဝႆႉၵမ်းလဵဝ်ၶႃႈၼေႃႈ။ ၼၼ်ႉပွင်ႇဝႃႈသင်ၶႃႈ ပွင်ႇဝႃႈ ၵူၼ်းဢၼ်တီႈၼိဝ်ႉၼၢင်းယၢဝ်းလိူဝ်ၼိဝ်ႉၸီႉၼႆႉ ပဵၼ်ၵူၼ်းလေႃႇၶႃႈ ပဵၼ်ၵူၼ်းလဝ်းၶႃႈ ပဵၼ်ၵူၼ်းႁၢင်ႈလီၶႃႈ ယဝ်ႉၵေႃႈ ပဵၼ်ၵူၼ်းတီႈၶဝ်ႈၵႄႈၵူၼ်းတင်းၼမ်လႆႈလီၼႆၶႃႈဝႃႈၼေႃႈ။ ဢၼ်ၼႆႉပဵၼ် ပေႃးထွမ်ႇတူၺ်း ထွမ်ႇၵႂႃႇထွမ်ႇမႃးတႄႉၵေႃႈ ႁဝ်းၵိုတ်းၸႂ်လႆႈၵႂၢမ်းၸူဝ်ႈပူႇပၢၼ်မွၼ်ႇၶဝ်လၢတ်ႈဝႆႉ ၸူဝ်ႈၵဝ်ႇပၢၼ်မိုၼ်းၶဝ်လၢတ်ႈဝႆႉဝႃႈၸိူင်ႉၼႆ ၶဝ်လၢတ်ႈဝႆႉၼႆႉ ဢၼ်ၶဝ်ႁဵတ်းဝႆႉပၵ်းပိူင်ၵူၼ်းၵႃႈပၢၼ်ၵဝ်ႇၼႆႉ မၢၼ်ႇမႅၼ်ႈတႄႉၶႃႈ မၢၼ်ႇမႅၼ်ႈၸိူင်ႉႁိုဝ်ႁဝ်းတူၺ်းၶႃႈလူး မၼ်းမၢၼ်ႇမႅၼ်ႈဢၼ်ထမ်ႇမတႃႇ ဢၼ်ဝႃႈမၼ်းထမ်ႇမတႃႇၼႆႉ ပေႃးဝႃႈတေမိင်ႇၵလႃႇသွင်ႇ တေၵိၼ်ၶႅၵ်ႇ တေတႅင်ႇငၢၼ်းၵၼ် ၸမ်ႉႁဵတ်းၸိူင်ႉႁိုဝ်ၶႃႈ ႁႂ်ႈဢဝ်ဝႅၼ်ၼႆႉသုၵ်းပၼ် ၼိဝ်ႉၼၢင်းၶႃႈၼႃႇ။ တူၺ်းၶႃႈလႄႈ ၼိဝ်ႉၼၢင်းၼႆႉ မၼ်းပဵၼ်သၼ်ယလၵ်ႉ မၼ်းပဵၼ်တူဝ်ပိူင် ပိူၼ်ႈႁွင်ႉမၼ်းပဵၼ်သၼ်ယလၵ်ႉၶွင်လွင်ႈတၢင်းႁၵ်ႉၼႃႇႁႃႉ။ ၵွပ်ႈၼၼ်ၼႃႇႁႃႉ ပေႃးဝႃႈႁဝ်းတေမိင်ႇၵလႃႇသွင်ႇၵၼ် ႁဝ်းႁၵ်ႉၵၼ် ႁဝ်းၸိူၵ်ႈၵၼ် ႁဝ်းပႅင်းၵၼ်ၵေႃႈ ဢၼ်တီႈမၼ်းတေမၵ်းမၼ်ႈဝႃႈ ႁဝ်းႁၵ်ႉၵၼ် ႁဝ်းပဵၼ်ၽူဝ်မေးၵၼ်ၼႆၵေႃႈ ၶဝ်ဢဝ်ၼိဝ်ႉၼၢင်းၼႆႉၶႃႈ မၵ်းမၼ်ႈ။ တူၺ်းၶႃႈလႄႈ ပိူၼ်ႈတႅင်ႇငၢၼ်း ပိူၼ်ႈမိင်ႇၵလႃႇသွင်ႇ ပိူၼ်ႈဢဝ်ၵၼ်ၵေႃႈ ပိူၼ်ႈသုၵ်းဝႅၼ်သႂ်ႇၼိဝ်ႉၼၢင်းၼႆႉၶႃႈ။ ပေႃးၼၼ်ၼႆ ၼိဝ်ႉၼၢင်းၽႂ်ယၢဝ်းၵေႃႈ မွၵ်ႇၼႃႈမွၵ်ႇတႃႁႅင်း ဢၸုၼ်ႇႁႅင်း။ ပေႃးၼိဝ်ႉၼၢင်းၽႂ်ယၢဝ်းၼႆၵေႃႈ ယၢဝ်းလိူဝ်ၼိဝ်ႉၸီႉၼႆၵေႃႈ ႁႂ်ႈႁူႉတူဝ်ဝႆႉဝႃႈ တူဝ်ၸဝ်ႈၵဝ်ႇၼႆႉ ပေႃးသင်ပဵၼ်ၵူၼ်းယိင်းၵေႃႈ ပဵၼ်ၵူၼ်းႁၢင်ႈလီ၊ ပေႃးသင်ပဵၼ်ၵူၼ်းၸၢႆးၵေႃႈ ပဵၼ်ၵူၼ်းႁၢင်ႈလဝ်းၶႃႈၼေႃႈ။ ပႁၢၼ်ၵေႃႈ ပေႃးမဝ်းၸွတ်ႇတင်းမိူင်းၼႆၼႃႇၶႃႈၼႃႇ။ တူၺ်းတူၺ်းၼႆႉ သဝ်ႁိူၼ်းပေႃးၵိူင်းၵေႃႈ ဢမ်ႇဢိမ်ႇၼႆၶႃႈၼႃႇ။ ၼႆၶႃႈ ၶူးမိူင်းလီၼႃႇ။ ဢေႃႈၶႃႈ။ ယဝ်ႉၶႃႈၼႃႇ။ ဢေႃႈၶႃႈ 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 ၶေႃႈၼၼ်ႉယဝ်ႉၶႃႈ။ တိုၵ်ႉတေထွမ်ႇၶႃႈ ႁေႃးထႅင်ႈႁႃႈၼိဝ်ႉၼႆၶႃႈ။ ပေႃးႁေႃးထႅင်ႈႁႃႈၼိဝ်ႉၼႆႉ မိူဝ်ႈၼႆႉၼႆႉ လပ်းတႃမိုၼ်းတႃတင်းၶိုၼ်း လပ်းတႃမိုၼ်းတႃၵေႃႈ မၼ်းယဝ်ႉလႄႈၶႃႈ။ ႁဝ်း ပေႃးဝႃႈႁေႃးထႅင်ႈႁႃႈၼိဝ်ႉၼႆႉၼႃႇ ႁဝ်းတေလႆႈႁဵတ်းၵေႃႉၵၼ် မိူဝ်ႈၽုၵ်ႈမိူင်းလႅင်းႁႂ်ႈတေႃႇထႅင်ႈၶိုၼ်းၼႆႉ တေႃႇထႅင်ႈမိူင်းလႅင်းႁႂ်ႈတေႃႇထႅင်ႈၶိုၼ်း တေႃႇထႅင်ႈမိူင်းလႅင်း 3 ဝၼ်း 3 ၶိုၼ်း ၸင်ႇတေယဝ်ႉၶႃႈ။ ဝၼ်းၼၼ်ႉယဝ်ႉၶႃႈ ဢဝ်ၼိဝ်ႉလဵဝ်ၵွၼ်ႇ။ ၶႃႈ လႆႈယိၼ်းၼိဝ်ႉလဵဝ်ၶႃႈ ၵေႃႈထွမ်ႇတႄႉထွမ်ႇဝႃႈၶႃႈၼႆႉ ၶႃႈၸဵပ်းၼႃႇၼႆႉ ဢလူဝ်း ၶႂ်ႈယိၼ်းထႅင်ႈ။ ၵိုတ်းထႅင်ႈ 4 ၼိဝ်ႉၶႃႈၼေႃႈ။ ဢေႃႈ ၵေႃႈထွမ်ႇဝၼ်းလင်ထႅင်ႈ။ တေယွၼ်းထၢမ်ထႅင်ႈ ၵိုတ်းထႅင်ႈ 4 ၼိဝ်ႉ။ ၵေႃႈထၢမ်မိူဝ်ႈၽုၵ်ႈၵေႃႈလႆႈ မိူဝ်ႈႁိုဝ်းၵေႃႈလႆႈ။ ၵမ်းၼႆႉၶႃႈ သိုပ်ႇၵႂၢမ်းထၢမ်ၶေႃႈထီႉသၢမ်ၶႃႈ။ ပေႃးၺွပ်းလႆႈ ပေႃးတီႉလႆႈ ၸူႉႁၵ်ႉႁဝ်းၼၼ်ႉ ၵႂႃႇၼွၵ်ႈၸႂ် ဢမ်ႇၼၼ် ႁွင်ႉဝႃႈ သဵတ်ႈၸႃႇၽွၵ်ႈ သဵတ်ႈၸႃႇၽွၵ်ႈၼိူဝ်ႁဝ်းၼႃႇ မၼ်းမီးသွင်လွင်ႈၵူၺ်းၼႃႇ မီးသွင်လွင်ႈၵူၺ်း။ ၶေႃႈထီႉၼိုင်ႈ ပၼ်ၶၢဝ်းယၢမ်း မူၼ်ႉမႄးတူဝ်ၸႂ် ၶဝ်တေလၢတ်ႈဝႃႈၸိူင်ႉႁိုဝ်။ သွင် တႅပ်းတတ်းၶၢတ်ႇပႅတ်ႈၵမ်းလဵဝ် ၶဝ်တေမီးၶေႃႈၵႂၢမ်းလၢတ်ႈဝႃႈၸိူင်ႉႁိုဝ်ၶႃႈ။ ဢၼ်ၼႆႉ ႁဝ်းၶႃႈယွၼ်းၸိၼ်းသႄႇႁဝ်းၶႃႈ တွပ်ႇပၼ်ႁဝ်းၶႃႈ ႁႂ်ႈလႆႈႁူႉၵမ်းလဵဝ်ၶႃႈ။ ဢေႃႈၶႃႈ ႁႂ်ႈလႆႈႁူႉၵမ်းလဵဝ်ၼေႃႈ။ ဢေႃႈၶႃႈ။ ဢူဝ်ႇၶေႇ မီးၼႆၶႃႈ။ ပေႃးႁဝ်းၺွပ်းလႆႈဝႃႈ ၾႅၼ်းႁဝ်းၼွၵ်ႈၸႂ် ပေႃးၺွပ်းလႆႈဝႃႈ ၵေႃႉႁၵ်ႉႁဝ်းၼႆႉ ၵႂႃႇၼွၵ်ႈၸႂ်ႁဝ်းၼႆၼႆႉ ပေႃးဝႃႈ ၵေႃႉဢၼ်မၼ်းယင်းတိုၵ်ႉႁၵ်ႉယူႇ တတ်းၸႂ်ဢမ်ႇလႆႈ တႅပ်းၸႂ်ဢမ်ႇလႆႈၼၼ်ႉ မၼ်းတေလၢတ်ႈဝႃႈၸိူင်ႉႁိုဝ်ၼႆ မၼ်းတေလၢတ်ႈဝႃႈၸိူင်ႉၼႆၶႃႈ။ ပေႃးၺွပ်းလႆႈၼႃႇ မၼ်းမီးယူႇသီႇၶေႃႈၶႃႈ။ သီႇၶေႃႈ ဢၼ်တီႈႁဝ်းတေလၢတ်ႈသွင်ၽၢႆႇၶႃႈၼေႃႈ။ ဢဝ်လႃႈ ပေႃးႁဝ်းၵႂႃႇၺွပ်းလႆႈဝႃႈ ၵေႃႉႁၵ်ႉႁဝ်းၼွၵ်ႈၸႂ် ၵေႃႉႁၵ်ႉႁဝ်းၵႂႃႇမီးၵေႃႉမႂ်ႇ ၵႂႃႇမီးပိူၼ်ႈဢမ်ႇၸႂ်ႈႁဝ်းၼၼ်ႉ ၵႂႃႇမီးပိူၼ်ႈဢၼ်လိူဝ်သေႁဝ်းၼၼ်ႉၼႆ ပေႃးဝႃႈႁဝ်းတေႁိုပ်ႈ ႁဝ်းပေႃးတေပၼ်ဢူဝ်းၵၢတ်ႇမၼ်းၼႃႇႁႃႉ ပေႃးတေပၼ်ၶၢဝ်းယၢမ်းမၼ်းၼႆ ႁဝ်းတေလၢတ်ႈဝႃႈၸိူင်ႉၼႆၶႃႈ။ ၸၢင်ႈပဵၼ်သင်ဢႃႈသူ ဢမ်ႇၸႂ်ႈသူႁဝ်း သူႁဝ်းတႄႉ ဢမ်ႇၸႂ်ႈၼေႃႈ။ ဢူဝ်ႇၶေႇ ၸၢင်ႈပဵၼ်သင်ဢႃႈသူ ၵူၼ်းႁဝ်းၼႆႉ မၼ်းမီးဢူဝ်းၵၢတ်ႇ တီႈတေႁဵတ်းၽိတ်းၵၼ်လႆႈ။ မၼ်းၸၢင်ႈႁဵတ်းၽိတ်းၵၼ်လႆႈယူႇ ၵူၼ်းႁဝ်းၼႆႉ ဢမ်ႇပဵၼ်သင်သူၼႃႇ။ ဢၼ်ၼႆႉ ပေႃးႁဝ်းတိုၵ်ႉႁၵ်ႉၶဝ် ႁဝ်းတတ်းၸႂ်တီႈၶဝ် တႅပ်းၸႂ်တီႈၶဝ်လႆႈၼႆ ႁဝ်းတေလၢတ်ႈၵႂၢမ်းၶေႃႈၼႆႉၶႃႈ။ ၵမ်းၼႆႉ ပေႃးတတ်းၸႂ်ၶၢတ်ႇၵမ်းလဵဝ် တတ်းၶၢတ်ႇပႅတ်ႈၵမ်းလဵဝ်ၼႆၼႆႉ ၶဝ်တေလၢတ်ႈၵႂၢမ်းၶေႃႈၼႆႉၶႃႈ။ ၶဝ်လၢတ်ႈဝႃႈ ၼႂ်းမိူဝ်ႈဢမ်ႇမီးလွင်ႈသိုဝ်ႈယူဝ်းတေႃႇၵၼ်ၵေႃႈ မၼ်းၵေႃႈဢမ်ႇယုမ်ႇၸႂ်ၵၼ်လႆႈထႅင်ႈယဝ်ႉ။ ပေႃးမီးပွၵ်ႈၼိုင်ႈၵေႃႈ တိုၼ်းတေမီးပွၵ်ႈသွင်ၵႂႃႇတီႈယဝ်ႉ။ ႁဝ်းယဝ်ႉၵၼ်ၵႃႈၼႆႉၵူၺ်း။ ဢၼ်ၼႆႉၼႆႉ ပွင်ႇဝႃႈ ၶဝ်တႅပ်းၶၢတ်ႇလႆႈၵမ်းလဵဝ်ယဝ်ႉ၊ ၶဝ်တႅပ်းတတ်းၸႂ်ၶဝ်လႆႈ။ ဢၼ်ၼႆႉပဵၼ်ၸိူင်ႉၼႆၶႃႈ။ ယဝ်ႉမီးၶေႃႈထူၼ်ႈသွင် ပေႃးဝႃႈၶဝ်ၵႂႃႇၺွပ်းလႆႈဝႃႈ ၾႅၼ်းၶဝ်ၼွၵ်ႈၸႂ်ၼႆ ပေႃးၶဝ်လၢတ်ႈၵႂၢမ်းၶေႃႈၼႆႉ သွၼ်ႇဝႃႈ ၶဝ်တိုၼ်းမီးၸႂ်ႁၵ်ႉ ၶဝ်ဢမ်ႇတႅပ်းလႆႈ။ ၶဝ်လႄႈလၢတ်ႈဝႃႈၸိူင်ႉႁိုဝ်ၶႃႈ။ မီးပိူၼ်ႈၵေႃႈၸႂ်ႈယူႇၼႃႇ ပိူၼ်ႈၸင်ႇဝႃႈ ၽူဝ်မႂ်းၵႂႃႇမီးၵေႃႉၼၼ်ႉၼႃႇ မေးမႂ်းၵႂႃႇမီးၵေႃႉၼၼ်ႉၼႆ ၶဝ်လႄႈဝႃႈၸိူင်ႉႁိုဝ်ၶႃႈ။ ပေႃးၶဝ်တိုၵ်ႉႁၵ်ႉ ၶဝ်တႅပ်းတတ်းၸႂ်ၶဝ်လႆႈ ၶဝ်လၢတ်ႈၵႂၢမ်းၶေႃႈၼႆႉၶႃႈ။ ၶဝ်ဝႃႈ ၸႂ်ႈယူႇ မၼ်းၵႂႃႇမီးပိူၼ်ႈၵေႃႈတႄႉ မၼ်းၵႂႃႇမီးပိူၼ်ႈၵေႃႈၸႂ်ႈယူႇ ၵူၺ်းၵႃႈ ၶဝ်ဢမ်ႇလႆႈႁၵ်ႉၵေႃႉၼၼ်ႉတႄႉ ၶဝ်ဢမ်ႇလႆႈၵႂႃႇႁၵ်ႉမႅၼ်ႈၵေႃႉဢၼ်တီႈဢၼ်သူဢုပ်ႇၼၼ်ႉတႄႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵႂႃႇမီးၵေႃႈၸႂ်ႈယူႇ ၵႂႃႇမီးၵေႃႉၼၼ်ႉၵေႃႈၸႂ်ႈယူႇ ၵူၺ်းၵႃႈ ၶဝ်ဢမ်ႇႁၵ်ႉၵေႃႉၼၼ်ႉတႄႉ ၶဝ်လဵၼ်ႈလဵၼ်ႈၵူၺ်း ႁၼ်ႁႃႉၼႃႇ။ ပေႃးဝႃႈတိုၵ်ႉႁဝ်း မိူၼ်ၸိူင်ႉႁဝ်းႁၵ်ႉၶဝ် ႁဝ်းဢမ်ႇတႅပ်းတတ်းၸႂ်ၶဝ်လႆႈ ပေႃးဝႃႈတႅပ်းတတ်းၸႂ်ၶၢတ်ႇပႅတ်ႈလႆႈၵမ်းလဵဝ်ၼႆ ၶဝ်လၢတ်ႈထႅင်ႈၵႂၢမ်းထႅင်ႈၶေႃႈၶႃႈ။ ၶဝ်လၢတ်ႈဝႃႈၸိူင်ႉႁိုဝ်ၼႆ ၶဝ်လၢတ်ႈဝႃႈ မၼ်းထုၵ်ႇလီပၼ်ၶၢဝ်းယၢမ်း မၼ်းထုၵ်ႇလီၶႂၢင်ႉပၼ် မႃး မိူၼ်ႁဝ်းဝႃႈၼၼ်ႉၼႃႇၼႃႇ မၼ်းမီးပွၵ်ႈၵမ်းႁႅၵ်ႈၵေႃႈ မၼ်းလူဝ်ႇမီးပွၵ်ႈၵမ်းသွင်ၵၼ် တႄႉၵေႃႈၶႂၢင်ႉပၼ်ႁဝ်း တႅပ်းၶၢတ်ႇပၼ်ၵၼ်ၼႆဢႃႈ ပႅတ်ႈၵၼ်ၼႃႇ ၼႆႉ ဢၼ်ၼႆႉ ပဵၼ်ၶေႃႈၵႂၢမ်းဢၼ်တီႈ ပေႃးၶဝ်တႅပ်းၸႂ်ၶဝ်ၶၢတ်ႇလႆႈၵမ်းလဵဝ် ၵမ်းၼႆႉ ပေႃးၶဝ်ၺွပ်းလႆႈဝႃႈ ၵေႃႉႁၵ်ႉၶဝ် ၸူႉႁၵ်ႉၶဝ်ၼၼ်ႉ ၵႂႃႇမီးၵေႃႉမႂ်ႇ ၵႂႃႇၼွၵ်ႈၸႂ်ၶဝ်ၼႆ ၶေႃႈထူၼ်ႈသၢမ်ၼႃႇ ပေႃးသင်ၶဝ်လၢတ်ႈၵႂၢမ်းၶေႃႈၼႆႉၼႆႉ သွၼ်ႇဝႃႈ ၶဝ်ဢမ်ႇတႅပ်းတတ်းၸႂ်ၶဝ်လႆႈ ၶဝ်ပၼ်ဢူဝ်းၵၢတ်ႇ ၼၼ်ႉၵႂၢမ်းၶေႃႈလႂ်ၶႃႈ ပွင်ႇဝႃႈ ပေႃးၶဝ်ႁူႉတူဝ်ဝႃႈၶဝ်ၽိတ်း ၶဝ်မႃးၼွမ်းၽိတ်း ႁဝ်းၵေႃႈထုၵ်ႇလီၶႂၢင်ႉပၼ်ၶဝ်။ ၸၢင်ႈပဵၼ်သင် ၵူၼ်းႁဵတ်းၽိတ်းလႄႈ ႁူႉတၢင်းတူဝ်ဝႃႈတူဝ်ၸဝ်ႈၵဝ်ႇၽိတ်းႁေ ယွမ်းႁပ်ႉၽိတ်းႁေ ၼွမ်းၶေႃႈၽိတ်းႁေ ဝႃႈတေဢမ်ႇႁဵတ်းၵႂႃႇထႅင်ႈၼႆ ၸိူင်ႉၼႆၵေႃႈ ထုၵ်ႇလီပၼ်ဢူဝ်းၵၢတ်ႇၶဝ်ၼႃႇ ၼႆ။ ဢၼ်ၼႆႉပွင်ႇဝႃႈ ၶဝ်ဢမ်ႇတႅပ်းတတ်းၸႂ်ၶဝ်လႆႈ ၶဝ်တိုၵ်ႉႁၵ်ႉယူႇ။ ပေႃးၶဝ်တႅပ်းတတ်းၸႂ်ၶဝ်လႆႈၼႆ တႅပ်းၶၢတ်ႇပၢတ်ႇပႅတ်ႈၵမ်းလဵဝ်ၼႆ ၶဝ်တေလၢတ်ႈၵႂၢမ်းၶေႃႈၼႆႉၶႃႈ။ ၶဝ်တေလၢတ်ႈဝႃႈ ၶဝ်ႁဵတ်းႁႅင်းႁဝ်း ပေႃးထၢၼ်ႇၼႆႉ ၶဝ်ႁဵတ်းလွင်ႈတိူဝ်ႉတူဝ်တိူဝ်ႉၸႂ်ႁဝ်း ပေႃးထၢၼ်ႇၼႆႉ ၵဝ်ဢမ်ႇၶၢမ်ႇလႆႈဢဝ်ၵူၺ်း ၵဝ်ဢမ်ႇဢူတ်းလႆႈဢဝ်ၵူၺ်း ၵဝ်ဢမ်ႇထူၼ်းတေႃႇၵႂႃႇထႅင်ႈဢဝ်ၵူၺ်း ပႅတ်ႈၵၼ်ၼႃႇ ယဝ်ႉၵၼ်ၵႃႈၼႆႉဢႃႈ ယႃႇၵၼ်ၵႃႈၼႆႉဢႃႈ ယဝ်ႉယႃႇၵၼ်ၵႃႈၼႆႉဢႃႈ ၵဝ်ဢမ်ႇဢူတ်းၵႂႃႇလႆႈထႅင်ႈဢဝ် တၢင်းဢူတ်းၵဝ်ၼႆႉ မၼ်းသဵင်ႈပႅတ်ႈယဝ်ႉ တၢင်းယိူၼ်ႉၵဝ်ၼႆႉ မၼ်းသဵင်ႈပႅတ်ႈယဝ်ႉ ၼႆ ၶဝ်လၢတ်ႈၵႂၢမ်းၶေႃႈၼႆႉၶႃႈ။ ပေႃးၶဝ်တႅပ်းတတ်းၶၢတ်ႇၸႂ်ၶဝ်ပႅတ်ႈလႆႈၵမ်းလဵဝ်ၼႆႉ ယဝ်ႉမီးၶေႃႈထူၼ်ႈသီႇၶႃႈ။ ပေႃးဝႃႈၶဝ်ႁူႉဝႃႈ ၵေႃႉႁၵ်ႉၶဝ် ၸူႉႁၵ်ႉၶဝ် ၵႂႃႇမီးပိူၼ်ႈ ၵႂႃႇၼွၵ်ႈၸႂ်ၶဝ်လႄႈ ၶဝ်ယင်းတိုၵ်ႉမီးၸႂ်ဢႃးလႆးဢႃးဝွၼ်း တိုၵ်ႉမီးၸႂ်တိတ်းၸႂ်ပႅတ်ႈၼႆ ၶဝ်လၢတ်ႈၵႂၢမ်းၶေႃႈၼႆႉၶႃႈ။ ပေႃးၽႂ်မႃးလၢတ်ႈတေႃႇၶဝ်ဝႃႈ ၽူဝ်မႂ်း မေးမႂ်း ၵႂႃႇမီးၸူႉ ၵႂႃႇမီးၵေႃႉႁၵ်ႉၼႆ ၶဝ်လၢတ်ႈၵႂၢမ်းၶေႃႈၼႆႉ ၶဝ်လၢတ်ႈဝႃႈႁိုဝ် ၶဝ်လၢတ်ႈဝႃႈ ၵွပ်ႈပိူဝ်ႈ ၵဝ်ႁၵ်ႉမၼ်းဢိူဝ်ႈ၊ ၵွပ်ႈပိူဝ်ႈႁဝ်းႁၵ်ႉသူဢိူဝ်ႈ၊ ၵွပ်ႈပိူဝ်ႈၵဝ်ႁၵ်ႉၶဝ်ဢိူဝ်ႈ၊ ၵွပ်ႈပိူဝ်ႈႁဝ်းႁၵ်ႉၶဝ်ဢိူဝ်ႈ၊ ႁဝ်းဢမ်ႇၶၢတ်ႇၶဝ်လႆႈ၊ ႁဝ်းဢမ်ႇၽၢတ်ႇၶဝ်လႆႈ၊ ႁဝ်းဢမ်ႇယၢၼ်ၶဝ်လႆႈ၊ ႁဝ်းဢမ်ႇပႅတ်ႈၶဝ်လႆႈ၊ ၶဝ်လၢတ်ႈၵႂၢမ်းၶေႃႈၼႆႉၶႃႈ။ ပေႃးၶဝ်တိုၵ်ႉႁၵ်ႉ ၵမ်းၼႆႉ ပေႃးၶဝ်တႅပ်းၶၢတ်ႇပၢတ်ႇလႆႈၵမ်းလဵဝ်ၼႆႉ ၶဝ်တေဝႃႈၸိူင်ႉႁိုဝ်ၶႃႈ၊ ၶဝ်တေဝႃႈ ႁၵ်ႉၶဝ်ၼမ်ၵေႃႈၸႂ်ႈယူႇ၊ ၵူၺ်းသမ်ႉ ႁၵ်ႉတူဝ်ၸဝ်ႈၵဝ်ႇၼႆႉ ၼမ်လိူဝ်ၼႆ ၶဝ်လၢတ်ႈၵႂၢမ်းၶေႃႈၼႆႉၶႃႈ။ ပေႃးၶဝ်လၢတ်ႈၵႂၢမ်းၶေႃႈၼႆႉၼၼ်ႉ ပွင်ႇဝႃႈ ၶဝ်တႅပ်းၶၢတ်ႇပၢတ်ႇလႆႈ လွင်ႈတၢင်းႁၵ်ႉ တႃႇၵူၼ်းၵေႃႉၼၼ်ႉဢေႃႈၶႃႈ။ မီးၸိူင်ႉၼၼ်ၼႆၶႃႈ။ ဢၼ်တီႈ ပေႃးဝႃႈ ႁူႉဝႃႈ ၵေႃႉႁၵ်ႉႁဝ်းၵႂႃႇ မီးတၢင်ႇၵေႃႉ ၵႂႃႇၼွၵ်ႈၸႂ် ၵႂႃႇမီးၾႅၼ်းမႂ်ႇ ၵႂႃႇၼွၵ်ႈၸႂ်ႁဝ်းလႄႈ ဢၼ်ၶေႃႈၵႂၢမ်းၸိူင်ႉႁိုဝ် ပေႃးထွမ်ႇတူၺ်းလႄႈ ၸိူင်ႉၼႆၼႆႉ ၶဝ်တိုၼ်းႁၵ်ႉႁဝ်းယူႇ တိုၼ်း တိုဝ်ႉၶဝ်ၵေႃႈ လီၵၼ်ၶိုၼ်းလႆႈ၊ ငေႃႉၶဝ်ၵေႃႈ ၵႂႃႇဢွၼ်ၶဝ် ၵႂႃႇဝၢၼ်ၶဝ် ၵႂႃႇၶျေႃးၶဝ် လီႁဝ်းၶိုၼ်းလႆႈ။ ၶေႃႈၵႂၢမ်းလႂ် ပေႃးၶဝ်လၢတ်ႈမႃး ႁဝ်းထွမ်ႇ ပေႃးမႅၼ်ႈၼႂ်းသီႇၶေႃႈ ဢၼ်တီႈႁပ်ႉဢမ်ႇလႆႈၼႃႇ ၵေႃႈၼၼ်ႉပွင်ႇဝႃႈ မၼ်းတေယဝ်ႉၵၼ်တႄႉတႄႉ ယဝ်ႉယႃႇၵၼ်တႄႉတႄႉ။ ပေႃးထွမ်ႇၼႂ်းသီႇၶေႃႈလႄႈ မၼ်းမီးဢၼ်ၶေႃႈဢၼ်ႁပ်ႉလႆႈၼၼ်ႉ ပွင်ႇဝႃႈ ၸိူဝ်းၵေႃႈ မၼ်းတေလီၵၼ်ၶိုၼ်းလႆႈယူႇၼႆ။ ထွမ်ႇတူၺ်းၼႂ်းသီႇၶေႃႈၼႆႉၶႃႈၼေႃႈ၊ သီႇၶေႃႈဢၼ်ႁပ်ႉလႆႈလႄႈ သီႇၶေႃႈဢၼ်ႁပ်ႉဢမ်ႇလႆႈၼႆၼေႃႈ။ ဢၼ်ပိူၼ်ႈဝႃႈ သီႇၶေႃႈဢၼ်ပၼ်ဢူဝ်းၵၢတ်ႇ သီႇၶေႃႈဢၼ်တႅပ်းၶၢတ်ႇပႅတ်ႈၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ၶူးမိူင်းလီၶႃႈ သိုပ်ႇၵႂႃႇထႅင်ႈၶႃႈ။ ဢေႃႈၶႃႈ ၵမ်းၼႆႉ မီးထႅင်ႈလွင်ႈၼိုင်ႈၶႃႈ။ ၶႃႈႁဝ်းၶူးမိူင်းလီ ၶႂ်ႈယွၼ်းတၢင်တူဝ် ပေႃႈမႄႈပီႈၼွင်ႉၶဝ် တၢင်တူဝ်ၽူႈထွမ်ႇပီႈၼွင်ႉၶဝ် ၶႂ်ႈထၢမ်သိၼ်သႄႇႁဝ်းၶႃႈ။ ၶႂ်ႈသိၼ်သႄႇႁဝ်းၶႃႈ လၢတ်ႈလွင်ႈဢုပ်ႇ လွင်ႈၵပ်းသိုပ်ႇၵူၼ်း လွင်ႈၵပ်းသိုပ်ႇၵူၼ်းတင်းၼမ် ပဵၼ်ၸၼ်ႉပဵၼ်ထၢၼ်ႈၼႆ ၶႅၼ်းတေႃႈ သပ်းလႅင်းၼႄႁဝ်းၶႃႈ။ မိူၼ်ၼင်ႇႁဝ်းၶႃႈဝႃႈ တေလၢတ်ႈတေႃႇမႄႈ ထုၵ်ႇလီလၢတ်ႈၸိူင်ႉႁိုဝ်ၼႆၶႃႈ။ ဢေႃႈၶႃႈ ပေႃးႁဝ်းလၢတ်ႈတေႃႇဢူႈ လၢတ်ႈတေႃႇမႄႈႁဝ်းၼၼ်ႉၼႃႇ ႁဝ်းလူဝ်ႇလႆႈလၢတ်ႈၶေႃႈၵႂၢမ်း ပိူၼ်ႈႁွင်ႉဝႆႉဢိင်တေလႄႇႁေ လၢတ်ႈဢူၼ်ႈဢူၼ်ႈဢွၼ်ႇဢွၼ်ႇ မိူၼ်ၸိူင်ႉပိူၼ်ႈႁွင်ႉဝႃႈ ဢဝ်ၸႂ်ၼၼ်ႉၼႃႇ။ ဢေႃႈၶႃႈ။ မႄႈ ဢၼ်ၼႆႉ တေဢမ်ႇၸႂ်ႈမႄႈႁဝ်းၵေႃႈၼႃႇ။ ၵေႃႈ ၵႂၢမ်းၼႆၶႃႈ။ ၵႂၢမ်းၵၼ်ၼေႃႈ။ လူဝ်ႇ တူဝ်ယဵၼ်ငႄႈ တူဝ်ယဵၼ်ငႄႈ ၸႂ်ငႄႈ လူဝ်ႇမေႃဢုပ်ႇလွင်ႈလီႁၵ်ႉ။ ဢေႃႈ မႄႈ ၵိၼ်ႁၢင်ႈႁဝ်းမႄႈ တေၵၢင်လႆႈဢီႈမႄႈ ႁဵတ်းသင်ယူႇၶႃႈဢီႈမႄႈ။ ႁဝ်းလူဝ်ႇမေႃလၢတ်ႈဢူၼ်ႈဢွၼ်ႇ တီႈဢူႈႁဝ်း တီႈမႄႈႁဝ်း ယဝ်ႉဢူႈမႄႈႁဝ်းၼႆႉ တေႁၵ်ႉတေပႅင်းႁဝ်း ၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်ၼႆႉ ပေႃးႁဝ်းလၢတ်ႈတေႃႇမႄႈႁဝ်းၼႆႉ ႁဝ်းလူဝ်ႇလၢတ်ႈသဵင်ဢူၼ်ႈသဵင်ဝၢၼ် ယဝ်ႉၵေႃႈ လူဝ်ႇမေႃဢွၼ်မႄႈ လူဝ်ႇမေႃလၢတ်ႈလွင်ႈဢၼ်လီႁၵ်ႉ တီႈမႄႈႁဝ်းၼႆၶႃႈဢေႃႈ။ ပေႃးလၢတ်ႈတေႃႇမႄႈၼႆႉ လူဝ်ႇလၢတ်ႈၸိူင်ႉၼႆၶႃႈ၊ လူဝ်ႇဝႆႉဢိင်တေလႄႇၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉသမ်ႉ ပေႃးဝႃႈလၢတ်ႈတေႃႇပေႃႈႁဝ်းၼႆသမ်ႉ လူဝ်ႇလႆႈမီးၽၢင်ႁၢင်ႈၸိူင်ႉႁိုဝ်သေ လၢတ်ႈတေႃႇၶႃႈ။ ပေႃးလၢတ်ႈတေႃႇပေႃႈႁဝ်းၼႆႉ ဢၼ်မိူဝ်ႈၵႆႈလၢတ်ႈတေႃႇမႄႈႁဝ်းၼႆႉ လၢတ်ႈမိူၼ်ဝႃႈဢူၼ်ႈဢွၼ်ႇၶႃႈၼႃႇ။ ဢေႃႈၶႃႈ။ ၵူၺ်းၵႃႈ ပေႃးလၢတ်ႈတေႃႇပေႃႈႁဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ဢေႃႈၶႃႈ။ ပေႃးလၢတ်ႈတေႃႇပေႃႈႁဝ်းၼႆႉ ႁဝ်းလူဝ်ႇလၢတ်ႈမိူၼ်ၼင်ႇဝႃႈ ယုမ်ႇယမ်ၶဝ်၊ ႁဝ်းလူဝ်ႇလၢတ်ႈယုမ်ႇယမ်ၶဝ်။ ဢေႃႈ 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 ၵူႈၶေႃႈ ႁဝ်းလူဝ်ႇလၢတ်ႈ ဝႆႉဢိင်တေလႄႇႁေ လၢတ်ႈမိူၼ်ၼင်ႇယုမ်ႇယမ်ၶဝ် ၸိူင်ႉၼႆၶႃႈ။ ပေႃးလၢတ်ႈတေႃႇပေႃႈၼႆႉ ႁဝ်းလူဝ်ႇမီးလွင်ႈယုမ်ႇယမ်ၶဝ်။ ဢေႃႈၶႃႈ။ ဢေႃႈၶႃႈ ဢေႃႈ ၼႆႉ ဢေႃႈၶႃႈ။ ၵမ်းၼႆႉသမ်ႉ ပေႃးလၢတ်ႈတေႃႇၼွင်ႉၸၢႆးၼႆသမ်ႉ လူဝ်ႇလႆႈမီးၽၢင်ႁၢင်ႈတူဝ်ယဵၼ်ယႄႈ သူပ်းယႄႇၸေႈ ၸိူင်ႉႁိုဝ်ၶႃႈ။ ဢေႃႈ ပေႃးလၢတ်ႈတေႃႇၼွင်ႉၸၢႆးၼႆႉ ႁဝ်းလူဝ်ႇလၢတ်ႈပႅပ်ႇသႂ်ႇၸႂ်။ ဢေႃႈၶႃႈ။ သႂ်ႇၸႂ် ႁဝ်းလူဝ်ႇသႂ်ႇၸႂ်။ ပေႃးၼွင်ႉၸၢႆးထၢမ်သင်ၼႆၼႆႉ ႁဝ်းလူဝ်ႇသႂ်ႇၸႂ်ၵမ်းလဵဝ် ၶေႃႈထၢမ်ၼၼ်ႉ ၶဝ်ထၢမ်မႃးၼၼ်ႉ ၵွပ်ႈပိူဝ်ႈၶဝ်ဢမ်ႇယၢမ်ႈထူပ်း ၶဝ်ဢမ်ႇယၢမ်ႈယႃႉ ၶဝ်ဢမ်ႇယၢမ်ႈႁၼ် ၶဝ်ဢမ်ႇယၢမ်ႈပေႃႇ ၶဝ်ဢမ်ႇယၢမ်ႈမီး ၶဝ်ဢမ်ႇယၢမ်ႈပဵၼ် ၶဝ်ဢမ်ႇယၢမ်ႈႁူႉ။ ၵွပ်ႈၼၼ်ၼႆႉ ပေႃးၶဝ်ထၢမ်သင်ႁဝ်းၼႆၼႆႉ ႁဝ်းလူဝ်ႇသႂ်ႇၸႂ်ၶေႃႈထၢမ်ၶဝ်ၵမ်းလဵဝ်ၶႃႈ။ ဢၼ်ၼႆႉ ပေႃးလၢတ်ႈတေႃႇၼွင်ႉၸၢႆး လူဝ်ႇလၢတ်ႈၸိူင်ႉၼႆၶႃႈ။ ႁဝ်းလူဝ်ႇသႂ်ႇၸႂ်ၶဝ် ႁဝ်းလူဝ်ႇသႂ်ႇၸႂ်ၶဝ် သႂ်ႇၸႂ်ဝႃႈၼၼ် ၶဝ်ဢုပ်ႇၶဝ်ထၢမ်မႃးၼႆႉ ယႃႇပေပွႆႇလူမ် ႁဝ်းလူဝ်ႇသႂ်ႇၸႂ်ၶဝ် ဝႃႈၸိူင်ႉႁိုဝ်ၵေႃႈ ၼွင်ႉၸၢႆး ဢေႃႈ ၸိူင်ႉၼၼ်ၸိူင်ႉၼႆ ႁဝ်းလူဝ်ႇသႂ်ႇၸႂ်ၶဝ်ၸိူင်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ ၵမ်းၼႆႉ ပေႃးလၢတ်ႈတေႃႇၼွင်ႉယိင်းသမ်ႉ တေလႆႈမီးၽၢင်ႁၢင်ႈ ပိူင်ယဵၼ်ယႄႈၸိူင်ႉႁိုဝ်သေ ၵပ်းသိုပ်ႇလၢတ်ႈတေႃႇၶႃႈ။ ပေႃးႁဝ်းလၢတ်ႈတေႃႇၼွင်ႉယိင်းႁဝ်း ဢမ်ႇပဵၼ်ႁဝ်းၼွင်ႉသၢဝ်ႁဝ်းၼၼ်ႉ ႁဝ်းလူဝ်ႇပွင်ႇၸႂ်ၶဝ်ၵူၺ်းၶႃႈ။ ဢေႃႈၶႃႈ။ ႁဝ်းလူဝ်ႇပွင်ႇၸႂ်ၶဝ် ၶဝ်လၢတ်ႈသင်မႃးၵေႃႈ ႁပ်ႉထွမ်ႇဝႆႉ ပွင်ႇၸႂ်ၶဝ် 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 ႁဝ်းလူဝ်ႇလၢတ်ႈတေႃႇမဵဝ်းၼႆႉၶႃႈ။ ဢေႃႈၶႃႈ။ ၸွင်ႇဝႃႈတေၸပ်း တေမႅၼ်ႈ။ ၵမ်းၼႆႉ ပၵ်းပိူင်လွၵ်းလၢႆး ဢုပ်ႇလုၵ်ႈဢွၼ်ႇ သမ်ႉလူဝ်ႇလႆႈမီးၽၢင်ႁၢင်ႈၸိူင်ႉႁိုဝ်ၶႃႈ။ ဢေႃႈ ပေႃးဢုပ်ႇလုၵ်ႈဢွၼ်ႇၼႆႉ လူဝ်ႇဢုပ်ႇမိူၼ်ၼင်ႇၵူၼ်းဢၼ်တီႈ မိူၼ်ၵူၼ်းယွင်ႇဝႆႉလူဝ်ႇလူဝ်ႇ ၵူၼ်းယွင်ႇလူဝ်ႇလူဝ်ႇ ၸိူင်ႉၼႆ။ ဝၢႆး ၸိူင်ႉၼၼ်တႄႉႁႃႉ။ ဢူၺ်း သုတ်းယွတ်ႈ ဢူင်းတမႅၼ်ႈၼႃႇ ဢူင်းတမႅၼ်ႈ။ ဢူဝ်းႁူဝ်း ဢၢႆႈယႂ်ႇမႅင်းမုမ်ႇၼႃႇ မၼ်းယိုဝ်း ပုင်ႇ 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 ပုင်ႇ။ ဢူဝ်း မၼ်းပွႆႇမႅင်းမုမ်ႇ။ ဢူဝ်းႁူဝ်း ဢူင်းတမႅၼ်ႈၼႆႉၼႃႇ ဢူဝ်းႁူဝ်း မၼ်း ၶျိဝ်ႉ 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 ၼႆ။ ဢူဝ်း ၸိူင်ႉႁိုဝ် ၵေႃႈၼႆ ဢၼ်တီႈ ဢၼ်ပဵၼ် မိၵ်ႉၵီႇမဝ်း ၼႆႉ ၸိုဝ်ႈ ဢီးၶိဝ်းသင်ၼေႃႈ ဢၢႆႈၼႆႉၼေႃႈ ဢီးၶိဝ်းသင်ၼေႃႈ တူဝ်ရႃးဢေးမွၼ်း ပဵၼ်ၸိုဝ်ႈ ႁဝ်းလူဝ်ႇဢုပ်ႇမိူၼ်ၸိူင်ႉဝႃႈ တိုၼ်ႇတဵၼ်ႈ ႁဝ်းလူဝ်ႇဢုပ်ႇမိူၼ် ၵတိုၵ်းလိုဝ်းလူၼ်ႉ ႁဝ်းလူဝ်ႇဢုပ်ႇမိူၼ်ၼိူဝ်ႉ မိူၼ်ဝႃႇ မိူၼ်ႁႅင်းၼႆ လုၵ်ႉတၢင်းလႂ်မႃးၵေႃႈဢမ်ႇႁူႉ။ ႁဝ်းလၢတ်ႈတေႃႇလုၵ်ႈဢွၼ်ႇၼႆႉ လူဝ်ႇလၢတ်ႈၸိူင်ႉၼၼ်ၶႃႈ။ ဢေႃႈ လူဝ်ႇလၢတ်ႈပႅပ်ႇတိုၼ်ႇတူဝ် တိုၼ်ႇၸႂ် တိုၼ်ႇတႃ ဢူႈဝႃႈ ဢူႈဝႃႈၼႆ မိူၼ်ၵူၼ်းယွင်ႇဢိတ်းၼႆၼၼ်ႉၶႃႈ။ ၶႃႈ ပေႃးဝႃႈၶဝ်တိုၵ်ႉပဵၼ်ၽွင်းၽတ်ႉထၼႃႇသမွင်ၶဝ်ၼေႃႈ။ ဢေႃႈၶႃႈ။ ႁႂ်ႈၶဝ်ႁပ်ႉလႆႈဝႆးဝႆး။ ဢေႃႈၶႃႈ။ ၵမ်းၼႆႉၶႃႈ ပေႃးဢုပ်ႇပီႈၼွင်ႉႁဝ်းၶႃႈၼႆၶႃႈ လႆႈမီးၽၢင်ႁၢင်ႈၸိူင်ႉႁိုဝ်။ ဢေႃႈ ပေႃးလၢတ်ႈတေႃႇပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉၼႆႉ ပိူၼ်ႈႁွင်ႉ ၺႃႇတိၵႃႇ ၺႃႇတိၵူဝ်ႇ ၺႃႇတိၵႃႇ ပိူၼ်ႈႁွင်ႉ ၺႃႇတိ ၸႃႇတိ။ ၸႂ်ႈၶႃႈ။ ပေႃးလၢတ်ႈတေႃႇၸႃႇတိပီႈၼွင်ႉၼႆႉ ႁဝ်းလူဝ်ႇလၢတ်ႈ ႁႂ်ႈမိုတ်ႈၵိုဝ်းၵၼ်။ ဢေႃႈၶႃႈ။ လၢတ်ႈမိူၼ်ၼင်ႇၵူၼ်းမိုတ်ႈၵိုဝ်းၵၼ်။ ဢေႃႈၶႃႈ။ လၢတ်ႈၸိူင်ႉၼႆၶႃႈ တေထုၵ်ႇမႅၼ်ႈၶႃႈ။ ဢေႃႈ လၢတ်ႈႁႂ်ႈမိုတ်ႈၵိုဝ်းၵၼ် လၢတ်ႈမိူၼ်ၼင်ႇၵူၼ်းမိုတ်ႈၵိုဝ်းၵၼ်ၶႃႈ ၸိူင်ႉၼႆၶႃႈ တေထုၵ်ႇမႅၼ်ႈၶႃႈ။ ဢေႃႈၶႃႈ။ ဢေႃႈ ၵမ်းၼႆႉ ပေႃးႁဝ်းၶႃႈ ၵပ်းသိုပ်ႇလၢတ်ႈတေႃႇ ဢူၺ်းၵေႃႉ ဢူၺ်းသႄႈ ႁဝ်းၶႃႈလူး သမ်ႉတေလႆႈမီးၽၢင်ႁၢင်ႈၸိူင်ႉႁိုဝ်ၶႃႈ။ ပေႃးလၢတ်ႈတေႃႇဢူၺ်းၵေႃႉၼႆႉ ဢုပ်ႇလွင်ႈလႂ်ၵေႃႈ ႁႂ်ႈမၼ်းပဵၼ်လွင်ႈၵျေႃႇၶႃႈ။ ဢေႃႈၶႃႈ။ ဢဝ်လွင်ႈၵျေႃႇ လွင်ႈၶႆႈၶူဝ် လွင်ႈၵျေႃႇ လွင်ႈၶူဝ်ၼႆၶႃႈ။ ပေႃးလၢတ်ႈတေႃႇတႆးၵေႃႉၼႆႉ လူဝ်ႇဢုပ်ႇလွင်ႈၸိူင်ႉၼႆၶႃႈ။ ဢေႃႈၶႃႈ။ လွင်ႈၸႂ်ၵျေႃႇၸႂ်သိူဝ်းၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ပေႃးႁဝ်းၶႃႈ ၸႂ်ႉၶေႃႈၵႂၢမ်း လူဝ်ႇလၢတ်ႈတေႃႇၸဝ်ႈၼႃႈတီႈၶဝ် သမ်ႉတေလႆႈဢုပ်ႇၸိူင်ႉႁိုဝ်ၶႃႈ။ ပေႃးလၢတ်ႈတေႃႇၸဝ်ႈၼႃႈတီႈၶဝ် မိူၼ်တမ်းရူတ်ႇ ထႁၢၼ်ၶဝ်ၼႆႉၼႃႇ ပေႃးလၢတ်ႈတေႃႇၸဝ်ႈၼႃႈတီႈၶဝ်ၼႆႉ ႁဝ်းလူဝ်ႇလၢတ်ႈၶေႃႈၵႂၢမ်းဢၼ်တီႈ ပဵၼ်ၶေႃႈၵႂၢမ်းဢၼ်တီႈ ၶေႃႈၵႂၢမ်းဢၼ်ယဵၼ်ငႄႈ။ ဢေႃႈၶႃႈ။ ၶေႃႈၵႂၢမ်း ပေႃးထႆးပိူၼ်ႈႁွင်ႉ ၶေႃႈၵႂၢမ်းဢၼ်သုၽၢပ်ႈ။ ဢေႃႈၶႃႈ။ သုၽၢပ်ႈဝႃႈၼၼ်ႉ မၼ်းတေဢမ်ႇမီးလွင်ႈပိတ်းလွင်ႈပၢတ်ႇ လွင်ႈတႂ်ႈသိၼ်ႈတႂ်ႈသိူဝ်ႈ လွင်ႈဢၼ်ယၢပ်ႇ လွင်ႈဢၼ်တီႈထွမ်ႇယၢပ်ႇ ၸွမ်းၼၼ်ႉတေဢမ်ႇမီး။ မၼ်းတေမီးၶေႃႈၵႂၢမ်းဢၼ်တီႈလီထွမ်ႇ လီထွမ်ႇမိူၼ်ၼင်ႇပၵ်းပိူင်မၼ်းၼႃႇ။ ႁဝ်းဝႃႈ လူဝ်ႇလၢတ်ႈၵႂၢမ်းႁႂ်ႈမီးယဵၼ်ငႄႈ ၼၼ်ႉၼႃႇၶႃႈၼေႃႈ။ ဢေႃႈၶႃႈ။ ပေႃးလၢတ်ႈတေႃႇၸဝ်ႈၼႃႈတီႈၶဝ်ၼႃႇ။ ဢေႃႈၶႃႈ။ ႁႂ်ႈသုၽၢပ်ႈ ႁႂ်ႈယဵၼ်ငႄႈၼႃႇၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ပေႃးပဵၼ်ၵူၼ်းၵႃႉၵူၼ်းၶၢႆၼင်ႇၵၼ် ဢုပ်ႇၵၼ်ၼႆႉ တေလႆႈမီးၽၢင်ႁၢင်ႈဢုပ်ႇၵၼ်ၸိူင်ႉႁိုဝ်ၽွင်ႈၶႃႈ။ ပေႃးလၢတ်ႈတေႃႇၵူၼ်းၵႃႉၶၢႆၼင်ႇၵၼ်ၼႆႉ လူဝ်ႇလၢတ်ႈလူၺ်ႈၵႂၢမ်းၸိင်းၸႂ် ဢၼ်ပိူၼ်ႈဝႃႈ ၸိင်းၸႂ်။ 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 လၢတ်ႈလွင်ႈ လၢတ်ႈလွင်ႈတႄႉၵေႃႈဝႃႈ ပိူၼ်ႈႁွင်ႉဝႃႈ လၢတ်ႈတေႃႇၵူၼ်းၵႃႉၶၢႆၸွမ်းၵၼ်ၼႆႉ လူဝ်ႇလၢတ်ႈလွင်ႈ ပိူၼ်ႈႁွင်ႉၸိင်းၸႂ်တေႃႇၵၼ်။ လၢတ်ႈလွင်ႈၸိင်းၸႂ်။ ဢေႃႈၶႃႈ။ လၢတ်ႈလွင်ႈၸႂ်တႄႉတေႃႇၵၼ်ၼႃႇႁႃႉ။ ၼႆႉၼႃႇၶႃႈ ၶုၼ်လီ။ ၵမ်းၼႆႉ လၢတ်ႈတေႃႇၵူၼ်းမႃးသိုဝ်ႉၶူဝ်းသိုဝ်ႉၶွင်ႁဝ်းၶႃႈၼႆႉ တေလႆႈမီးၽၢင်ႁၢင်ႈၸိူင်ႉႁိုဝ် လၢတ်ႈတေႃႇၶဝ်ၶႃႈ။ လၢတ်ႈတေႃႇၵူၼ်းမႃးသိုဝ်ႉၶူဝ်းသိုဝ်ႉၶွင်ၼႆႉ မီးသိုဝ်ႈလၢတ်ႈသိုဝ်ႈၶႃႈၼေႃႈ။ ပိူၼ်ႈႁွင်ႉဝႃႈ မီးသင်ၵေႃႈ ပိူၼ်ႈႁွင်ႉဝႃႈ ဢုပ်ႇသင်ၵေႃႈ ဢုပ်ႇသိုဝ်ႈသိုဝ်ႈၵၼ်ၼေႃႈ။ ဢၼ်ၼႆႉ ၶၼ်ၵႃႈႁိုဝ်ၵၼ်ၼႆႉ ၼႆႉၶၼ်ၵႃႈႁိုဝ် ပိူၼ်ႈႁွင်ႉဝႃႈ ဢုပ်ႇၵႂႃႇသိုဝ်ႈသိုဝ်ႈ ဢမ်ႇလူဝ်ႇဝူၵ်ႉသၢႆႉဝူၵ်ႉၶႂႃ ဢဝ်ၵႅမ်ႈ ဢဝ်မႄႈၼမ်ႉႁႃသၢႆမႃးလၢတ်ႈ ဢမ်ႇလူဝ်ႇလၢတ်ႈ။ ပေႃးၶဝ်ထၢမ်သင်ၵေႃႈ တွပ်ႇၵႂႃႇသိုဝ်ႈသိုဝ်ႈၵမ်းလဵဝ် လၢတ်ႈၵႂႃႇသိုဝ်ႈသိုဝ်ႈၵမ်းလဵဝ်။ ပေႃးလၢတ်ႈတေႃႇ ဢၼ်ၵူၼ်းမႃးသိုဝ်ႉၶူဝ်းသိုဝ်ႉၶွင်ၼႆႉ မီးသင်ၵေႃႈ ဢုပ်ႇၵႂႃႇသိုဝ်ႈသိုဝ်ႈ လၢတ်ႈၵႂႃႇသိုဝ်ႈသိုဝ်ႈ မွၵ်ႇၵႂႃႇသိုဝ်ႈသိုဝ်ႈၵမ်းလဵဝ်ၶႃႈ။ ဢေႃႈၶႃႈ။ ၵမ်းၼႆႉ ပေႃးႁဝ်းၶႃႈလၢတ်ႈတေႃႇလုၵ်ႈၼွင်ႉတပႄးၶႃႈလူး သမ်ႉတေလၢတ်ႈၸိူင်ႉႁိုဝ်ၶႃႈ။ ပေႃးလၢတ်ႈတေႃႇလုၵ်ႈၼွင်ႉတပႄးၼႆႉ ႁဝ်းလူဝ်ႇလၢတ်ႈမိူၼ်ၸိူင်ႉဝႃႈ ပိုင်ႈဢိင်ၵၼ်လႆႈၼႆဢေႃႈ။ ဢေႃႈၶႃႈ။ ဢေႃႈ မီးသင်ၵေႃႈ မွၵ်ႇပီႈၼႃႇ၊ ပေႃးပီႈၸွႆႈလႆႈ ပီႈတေၸွႆႈ ႁဵတ်းၼႆဢေႃႈ။ ဢေႃႈၶႃႈ။ မီးသင်ၵေႃႈ မွၵ်ႇၼွင်ႉၼႃႇ၊ ပေႃးၼွင်ႉထႅမ်လႆႈ ၼွင်ႉတေထႅမ်ၼႆ မၼ်းလူဝ်ႇလၢတ်ႈၵၼ် မိူၼ်ၼင်ႇပိုင်ႈဢိင်ၵၼ်လႆႈဢေႃႈ ပေႃးလၢတ်ႈတေႃႇလုၵ်ႈၼွင်ႉတပႄးၼႆႉ။ ဢေႃႈၶႃႈ။ ၵမ်းၼႆႉ ပေႃးလၢတ်ႈတေႃႇၶႃႈႁၢပ်ႇၵၢၼ်ၶုၼ်ၶဝ်ၼႃႇ ၶႃႈရႃႇၸၵၢၼ်ၶဝ်ၼႆႉ တေလႆႈမီးလွင်ႈလၢႆးဢုပ်ႇၸိူင်ႉႁိုဝ်ၶႃႈ။ ဢေႃႈ ပေႃးတေဢုပ်ႇၸွမ်းၵူၼ်းဢၼ်ႁၢပ်ႇထၢမ်းၵၢၼ်ၶုၼ် ၵူၼ်းၼႃႈၵၢၼ်ဝၢၼ်ႈၵၢၼ်မိူင်းၸွမ်းၼႆၼႆႉ ႁဝ်းတေဢုပ်ႇလွင်ႈသင်ၵေႃႈ လူဝ်ႇလႆႈမီးသတိ၊ လူဝ်ႇလႆႈမီးသတိ ၶေႃႈလဵဝ်ၼၼ်ႉၼႃႇ လူဝ်ႇလႆႈမီးသတိ။ ဢေႃႈၶႃႈ။ လူဝ်ႇလႆႈမီးသတိ ဢုပ်ႇသတိလၢတ်ႈ။ ဢေႃႈ မီးသတိ ႁဵတ်းလၢတ်ႈ။ ဢေႃႈၶႃႈ။ ၵမ်းၼႆႉ ပေႃးႁဝ်းၶႃႈလူဝ်ႇလႆႈၵပ်းသိုပ်ႇဢုပ်ႇ သင်ႇၶႃႇရႁၢၼ်း မုၼ်ၸဝ်ႈမုၼ်ၸၢင်းၶဝ် သမ်ႉတေလႆႈဢုပ်ႇၸိူင်ႉႁိုဝ်ၽွင်ႈၶႃႈ။ ပေႃးတေ ႁဝ်းတေဢုပ်ႇၸွမ်းမုၼ်ၸဝ်ႈ သင်ႇၶႃႇရႁၢၼ်း ရႁၢၼ်းတႃႇၶဝ်ၼႆႉ ႁဝ်းတေဢုပ်ႇၸိူင်ႉႁိုဝ်ၼႆ ႁဝ်းလူဝ်ႇဢုပ်ႇၸိူင်ႉၼႆၶႃႈ။ ႁဝ်းလူဝ်ႇဢုပ်ႇ လွႆးလွႆး တဵတ်ႇတဵတ်ႇ ယဵၼ်ယဵၼ် ယဵၼ်ငႄႈ ယဝ်ႉၵေႃႈ ထိင်းဢိင်တေလႄႇႁေလႄႈ ဢုပ်ႇၶေႃႈၵႂၢမ်းၼၼ်ႉ ပီႇပီႇၶႃႈ။ ဢုပ်ႇလွႆးလွႆး ထိူင်းထိူင်း ၵတ်းၵတ်း ယဵၼ်ယဵၼ် ပီႇပီႇ ယဝ်ႉၵေႃႈ ဝႆႉဢိင်တေလႄႇလီလီႁေလႄႈ ဢုပ်ႇၶႃႈ။ ယဵၼ်ငႄႈႁေဢုပ်ႇၶႃႈ။ ဢေႃႈ ပေႃးဢုပ်ႇၸွမ်းမုၼ်ၸဝ်ႈမုၼ်ၸၢင်းၶဝ်ၼႆႉ ဢုပ်ႇၸိူင်ႉၼႆၶႃႈ။ ဢေႃႈၶႃႈ။ တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈၼႃႇ။ ဢေႃႈၶႃႈ။ ၵမ်းၼႆႉ ထႅင်ႈထႅင်ႈ ပေႃးႁဝ်းၶႃႈလၢတ်ႈတေႃႇမေးႁဝ်းၶႃႈလူး တေလႆႈလၢတ်ႈၸိူင်ႉႁိုဝ်ၶႃႈ။ လၢတ်ႈတေႃႇၽႂ်ၶႃႈၵေႃႈ။ လၢတ်ႈတေႃႇလုၵ်ႈတေႃႇမေး လၢတ်ႈတေႃႇမေးၶႃႈ တေလႆႈလၢတ်ႈၸိူင်ႉႁိုဝ် ပေႃးႁၵ်ႉ။ ဢဝ်ၶျတ်းၶျတ်း လၢတ်ႈတေႃႇၽႂ်ၶႃႈၵေႃႈ။ လၢတ်ႈတေႃႇမေး လၢတ်ႈတေႃႇမေးႁၵ်ႉၶႃႈ။ ဢေႃႈ လၢတ်ႈတေႃႇမေးႁဝ်းၶႃႈၼေႃႈ။ မေးႁဝ်းၶႃႈၼႃႇၶႃႈ။ မေးႁႃႉ မႄႈ။ မေး။ ဢေႃႈ ဢူဝ်ႇၶေႇ။ ပေႃးႁဝ်းလၢတ်ႈတေႃႇမေးႁဝ်းၼႆ ဢမ်ႇလူဝ်ႇလၢတ်ႈသင်ၶႃႈ။ ဢေႃႈၶႃႈ။ ထွမ်ႇမဵဝ်းလဵဝ်ၵူၺ်း။ ပေႃးလၢတ်ႈတေႃႇမေးၼႆ ဢမ်ႇလူဝ်ႇလၢတ်ႈၶႃႈ ထွမ်ႇမဵဝ်းလဵဝ်ၵူၺ်း။ ၼၼ်ႉၼႃႇၶႃႈ တေထုၵ်ႇမႅၼ်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢဝ်လႃႈၶႃႈ ၼႆႉၵေႃႈပဵၼ်လၢႆးၵၢၼ်သိၼ်သႄၶႃႈၼေႃႈ ထွမ်ႇလီလီၶႃႈ။ ၼႆႉၸိုဝ်ႈဝႃႈ လၢႆးၵၢၼ်သိၼ်သႄၼႃႇၶႃႈၼေႃႈ တူၺ်းသူပ်းသိၼ်သႄၶႃႈ။ ၼႆႉပဵၼ်လၢႆးၵၢၼ်သိၼ်သႄၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 2 10 လိူၼ် 2562 ဢွၵ်ႇလၢႆးၵၢၼ်ၵူႈဝၼ်းၼႃႇ ဢွၵ်ႇလၢႆးၵၢၼ်ၵူႈၶိုၼ်းၼႃႇ ဢွၵ်ႇလၢႆးၵၢၼ်ၵူႈၶိုၼ်း ၼႃႇရီႇ 8 မူင်းၵၢင်ၶိုၼ်းၸိူင်ႉၼႆၼႃႇ ႁဝ်းထူပ်းၵၼ်ၵူႈၶိုၼ်း။ ထၢမ်ပၼ်ႁႃၵူႈလွင်ႈလွင်ႈ ၵေႃႉထၢမ်ပဵၼ်ၶူးမိူင်းလီၼႃႇ ၵႂႃႇၶူၼ်ႉၶႆႈဢဝ်ၶေႃႈထၢမ် ပေႃႈမႄႈပီႈၼွင်ႉၽၢၵ်ႇၶဝ်ႈမႃးႁႂ်ႈထၢမ် ပဵၼ်တူဝ်တႅၼ်း ပဵၼ်တၢင်တူဝ်ပေႃႈမႄႈပီႈၼွင်ႉ ထၢမ်တႅၼ်းပေႃႈမႄႈပီႈၼွင်ႉၶဝ်ၼေႃႈ။ ၵမ်းၼႆႉ ႁဝ်းသိၼ်သႄၵေႃႈ ပဵၼ်တူဝ်တင်ႈၼႃႇ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း ၼႂ်းၶေႃႈထၢမ်ၼၼ်ႉၼၼ်ႉ တီႈထၢမ်ၶဝ်ႈမႃး။ ယဝ်ႉၵေႃႈ မီးလၢႆးၵၢၼ်သိၼ်သႄ 10 ၶေႃႈ ၵူႈဝၼ်းၵူႈဝၼ်းၶႃႈ။ ဢဝ်လႃႈ ပေႃးႁၼ်ဝႃႈပဵၼ်ၽွၼ်းလီၵေႃႈ ၸွႆႈၵၼ် ၵူတ်းလၢႆႉ ၵူတ်းသျႄးပၼ်ပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ်ၼႃႇႁႃႉ ႁႂ်ႈပေႃးလႆႈထွမ်ႇငိၼ်းၸွမ်းၵၼ်ၼေႃႈ။ ယဝ်ႉၵေႃႈ ပေႃးပႃးၸႂ်ထၢမ်မႃးလွင်ႈႁူင်းၸုၺ်ႉ မိူၼ်ၸိူင်ႉဝႃႈ ၶၢႆလၢၼ်ႉဢႃႁၢၼ်တၢမ်သင်ႇ ႁိုဝ်ဝႃႈ ၶၢႆလၢၼ်ႉၶၢႆၶူဝ်းတႆး ဢမ်ႇၼၼ်ၵေႃႈ ၶၢႆၶူဝ်းၶၢႆလဵင်း ၵႃႉၶၢႆ ၶၢႆမဵဝ်းသင်သေဢမ်ႇဝႃႈၼႃႇႁႃႉ လႄႈ ယူႇႁေႃယူႇႁိူၼ်း ၸဝ်ႈႁေႃၸဝ်ႈႁိူၼ်းပိူၼ်ႈၼႃႇႁႃႉ ၸဝ်ႈပိူၼ်ႈၵေႃႈ ႁဝ်းၵေႃႈယူႇၼွၼ်းၼႂ်းလူး ၼွၼ်းၼႂ်းၼႃႇ ပေႃးၶႂ်ႈၸတ်းႁွင်ႈ ၸတ်းႁေႃ ၸတ်းႁိူၼ်း ၸတ်းတီႈယူႇတီႈၵိၼ်ႁဝ်း ၸတ်းသႅင်ႇၶၢႆၶူဝ်း လၢၼ်ႉဢႃႁၢၼ်တၢမ်သင်ႇႁဝ်း လၢၼ်ႉၶူဝ်းတႆးႁဝ်း လၢၼ်ႉၵူႈမဵဝ်းမဵဝ်း လၢၼ်ႉၵႃႉလၢၼ်ႉၶၢႆႁဝ်း ဢၼ်ပီႈႁဵတ်းပၢႆးမၢၵ်ႈမီးၼၼ်ႉ ပေႃးၶႂ်ႈၸတ်းႁူင်းၸုၺ်ႉၼႆၵေႃႈ ၵပ်းသိုပ်ႇသိၼ်သႄႇမႃးလႆႈယူႇၶႃႈ။ ယဝ်ႉၵေႃႈ ပေႃးသင်ဝႃႈ ၶႂ်ႈတူၺ်းပေႇတၢင်ႇ ၵလႃးၽၢႆးတႃတိပ်ႉ ဢမ်ႇတွင်းဝၼ်းလိူၼ်ပီၵိူတ်ႇလႄႈ ၶႂ်ႈတူၺ်းၸွမ်းၼၼ်ႉၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ ၵပ်းသိုပ်ႇမႃးလႆႈၶႃႈ။ ယဝ်ႉၵေႃႈ ပေႃးသင်ဝႃႈ ၶႂ်ႈတူၺ်းပေႇတၢင်ႇ ၵလႃးႁႃႈထၢတ်ႈၼႃႇ ပေႃးမီးဝၼ်းလိူၼ်ပီၵိူတ်ႇ ၶၢဝ်းယၢမ်းၵိူတ်ႇတဵမ်ထူၼ်ႈတႄႉ ပေႃးပႃးၸႂ်ၶႂ်ႈတူၺ်းပေႇတၢင်ႇ ၵလႃးႁႃႈထၢတ်ႈဝႃႈ ၶႃႈၼႆႉ ႁဵတ်းၵၢၼ်မႃး 5 ပီ 10 ပီၵေႃႈ မိူၼ်ၵဝ်ႇ ၶႃႈၼႆႉ ထုၵ်ႇလီႁဵတ်းၵိၼ်ၵၢၼ်သင် ႁႂ်ႈပေႃးမီးငိုၼ်းမီးၶမ်း မီးလူတ်ႉမီးၵႃး မီးႁေႃမီးႁိူၼ်းမိူၼ်ပိူၼ်ႈၼႆၵေႃႈ ၵပ်းသိုပ်ႇၶဝ်ႈမႃးတီႈသိၼ်သႄႇလႆႈၶႃႈ။ မၢႆၽူင်းသိၼ်သႄႇၼႃႇ 065-669-9363 ၶႃႈၼေႃႈ။ 065-669-9363 မၢႆၽူင်းသိၼ်သႄႇၶႃႈၼေႃႈ။ ထွမ်ႇလီလီထႅင်ႈၵမ်းၼိုင်ႈၶႃႈ 065-669-9363 ၼႃႇႁႃႉ။ သိၼ်သႄႇယူႇတီႈၵဵင်းမႆႇ ပေႃးထၢမ်ဝႃႈ တတ်ႉသိုဝ်ႈလႂ်တီႈၵဵင်းမႆႇ သိၼ်သႄႇယူႇတီႈလင်ဝတ်ႉပႃႇပဝ်ႈ တတ်ႉသိုဝ်ႈလႂ်လင်ဝတ်ႉပႃႇပဝ်ႈၼႆၵေႃႈ ၸိုဝ်ႈဝႃႈ ၶျုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီး။ ပေႃးထၢမ်ဝႃႈ ယူႇသွႆးလႂ်ၶႃႈ ယူႇသွႆးတူင်ႇၶၢမ်ႈသွႆး 7 ႁွင်ႈပဵၼ်ႁွင်ႈသီသင်ၶႃႈၼႆ ႁွင်ႈပဵၼ်ႁွင်ႈသီၶဵဝ်ၶဵဝ် မီးလင်လဵဝ်ၼႆႉၶႃႈ။ သိၼ်သႄႇၼႆႉ ၵိၼ်ၽၵ်းၶဵဝ် ယူႇၵေႃႉလဵဝ်ၶႃႈၼေႃႈ။ ဢဝ်လႃႈၶႃႈ ၵေႃႈ ၵူၺ်းၵႃႈ သိၼ်သႄႇဢမ်ႇၵိၼ်ၸိူင်ႉၵေႃႈ ႁဝ်းလၢတ်ႈဢဝ်ၵႂၢမ်းၸၢပ်ႈလႅမ်ၵႂႃႇ။ ၵမ်းၼႆႉသမ်ႉၼႃႇ သိၼ်သႄႇႁဵတ်းၵၢၼ်ၶၢဝ်းယၢမ်းလၢႆမူင်းၼႆ သိၼ်သႄႇႁဵတ်းၵၢၼ်ၶၢဝ်းယၢမ်းလႆႈလီ 10 မူင်းမိူဝ်ႈၸဝ်ႉ တေႃႇထိုင် သိၼ်သႄႇႁပ်ႉၶႅၵ်ႇၶႃႈၼေႃႈ ႁပ်ႉၶႅၵ်ႇ ႁပ်ႉပေႃႈမႄႈပီႈၼွင်ႉႁဝ်းၶဝ် ဢၼ်ၶဝ်မႃးပိုၵ်းသႃၼႃႇႁႃႉ ၵူႈလွင်ႈလွင်ႈၼႆႉ ႁပ်ႉၶႅၵ်ႇ 10 မူင်းမိူဝ်ႈၸဝ်ႉ တေႃႇထိုင် 6 မူင်းမိူဝ်ႈလႃႈ။ ပေႃးၼႆလီ 8 မူင်းၵၢင်ၶိုၼ်းၸိူင်ႉၼႆၵေႃႈ မႃးထူပ်းပေႃႈမႄႈပီႈၼွင်ႉပရႃႉၸႃႇၸူၼ်း မႃးၵႄႈလိတ်ႈၶေႃႈထၢမ် ဢၼ်ၶူးမိူင်းလီ ၵဵပ်းႁွမ်ဢဝ်မႃးထၢမ်ႁဝ်းသိၼ်သႄႇၼႃႇ။ ၶူးမိူင်းလီၼႆႉ မီးၼႃႈတီႈပိုတ်ႇထၢမ်ၵူၺ်း ပိုတ်ႇပဵၼ်တူဝ်တၢင်တူဝ် ပေႃႈမႄႈပီႈၼွင်ႉ ဢဝ်ၶေႃႈထၢမ်မႃးထၢမ် ႁဝ်းသိၼ်သႄႇၵေႃႈ မီးၼႃႈတီႈ တီႈၵႄႈလိတ်ႈထိုင်ပေႃးလႆႈၼႃႇႁႃႉ။ ႁဝ်းသိၼ်သႄႇၵေႃႈ ၶတ်းၸႂ်ၵႄႈလိတ်ႈယူႇ။ ယဝ်ႉၵေႃႈ ပေႃး ၼႃႇႁႃႉ ၼႃႇ ႁဝ်းသိၼ်သႄႇၼႆႉၼႃႇ ၵွပ်ႈပိူဝ်ႈဝႃႈ ပေႃႈပဵၼ်ၶႄႇ ပေႃႈပဵၼ်ၶႄႇ မႄႈပဵၼ်တႆးၵေႃႈၸႂ်ႈယူႇ ၵူၺ်းၵႃႈ ယူႇၸွမ်းပေႃႈၼမ်ၼႃႇႁႃႉ။ ၵိူတ်ႇယႂ်ႇၼႂ်းမိူင်းထႆး ႁဵၼ်းၼမ်ႁူႉၼႂ်းမိူင်းထႆး ႁဵၼ်းၼမ်ႁူႉတၢင်းမိူင်းၶႄႇ။ ၵွပ်ႈၼၼ်ၼႆႉ ၵႂၢမ်းတႆးၼႆႉ မိူဝ်ႈၼၼ်ႉၼႆႉ ၵိၼ်ၶဝ်ႈၼႆၼႆႉ ႁူႉဝႃႈၵိၼ်ၶဝ်ႈ၊ ၵိၼ်ၼမ်ႉ ႁူႉဝႃႈၵိၼ်ၼမ်ႉ၊ တၢင်ႇၶေႃႈတႄႉ ဢမ်ႇႁူႉၶႃႈ။ တိုၵ်ႉႁႃမႃးၽိုၵ်း ၶဝ်ႈတၢင်းမႃးႁဵတ်းၵေႃႉၶူးမိူင်းလီၼႆႉ တိုၵ်ႉႁႃမႃးၽိုၵ်းၵႂၢမ်း ၽိုၵ်းဢုပ်ႇၵႂၢမ်းတႆး ၽိုၵ်းလၢတ်ႈၵႂၢမ်းတႆး ၽိုၵ်းၶဵၼ်လိၵ်ႈတႆး ၽိုၵ်းဢၢၼ်ႇလိၵ်ႈတႆး တိုၵ်ႉၽိုၵ်းၵူၺ်းၶႃႈ ပႆႇမေႃၼႃႇ တိုၵ်ႉၽိုၵ်းဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ဢမ်ႇပီႈၸိူဝ်ႉၵေႃႈ ဢမ်ႇၸႅင်ႈဢမ်ႇလႅင်းၸိူဝ်ႉၵေႃႈ ဝေႃးႁႃႇရ ဢၼ်လႂ်မၼ်းဢမ်ႇထုၵ်ႇမႅၼ်ႈၵေႃႈ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၶႂၢင်ႉပၼ်သိၼ်သႄႇႁဝ်း ဢၼ်သိၼ်သႄႇ ဢၼ်ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉတႆးႁဝ်းၶဝ် ဢၼ်ပဵၼ်လုၵ်ႈလၢၼ်ပေႃႈမႄႈပီႈၼွင်ႉၶဝ် ႁဝ်းၵေႃႈမၢတ်ႈဝႃႈ ႁဝ်းပဵၼ်လုၵ်ႈပဵၼ်လၢၼ်ပေႃႈမႄႈပီႈၼွင်ႉၶဝ်ၵေႃႉၼိုင်ႈၼႃႇ။ ပေႃးၼၼ်ၵေႃႈ ၶႂၢင်ႉပၼ်လုၵ်ႈလၢၼ်ၵေႃႉၼႆႉ ဢိတ်းၼိုင်ႈ ဢၼ်ပဵၼ်သိၼ်သႄႇဢွၼ်ႇၼႆႉၼႃႇ ပေႃးလၢတ်ႈၵႂၢမ်းတႆးမၼ်းပီႈ ဝေႃးႁႃႇရမၼ်းၸႂ်ႈၼႆၵေႃႈ ၶႂၢင်ႉပၼ်ဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ႁဵၼ်းၼမ်ႁူႉၼႂ်းမိူင်းထႆး ယႂ်ႇၼႂ်းမိူင်းထႆး ႁဵၼ်းၼမ်ႁူႉတၢင်းမိူင်းၶႄႇ ၶႄႇလႄႈထႆးၼႆႉ လေႃးလႄးၵၼ်ဢိတ်းၼိုင်ႈ။ ယဝ်ႉၵေႃႈ တႆးၼႆႉ တိုၵ်ႉႁႃမႃးၽိုၵ်းဢုပ်ႇၽိုၵ်းလၢတ်ႈၵူၺ်းၼႃႇႁႃႉ။ ယဝ်ႉၵေႃႈ ႁဝ်းၼႆႉပဵၼ် ပေႃႈၶႄႇသေတႃႉၵေႃႈ ၼိူဝ်ႉလိူတ်ႈမၢၵ်ႇႁူဝ်ၸႂ်ႁဝ်းသိၼ်သႄႇၼႆႉ တိုၵ်ႉပဵၼ်တႆးၼႃႇႁႃႉ။ ႁဝ်းတိုၵ်ႉႁၵ်ႉၶိူဝ်းတႆးၼႃႇ။ ယဝ်ႉၵေႃႈ မိူၼ်လိၵ်ႈတႆးၵေႃႈ ႁဝ်းသိၼ်သႄႇတိုၵ်ႉၽိုၵ်းၶဵၼ်ယူႇၶႃႈ ပႆႇမေႃလီၵေႃႈ တိုၵ်ႉၽိုၵ်းၶဵၼ်ယူႇ ႁႂ်ႈၶူးမိူင်းလီသွၼ် ၵႃႈဝႃႈၵႆႇ ၵွပ်ႈတႆႇမႆႉၼိူဝ်ၵွၼ်း ၶႃႈဝႃႈၶႆႇ မႄႈမၼ်းပႆႇငႃး မႄႈမၼ်းပႆႇမႃးငွမ်း ၵေႃႈသိၼ်သႄႇတႄႉ ပႆႇမီးမႄႈၼေႃႈ။ ဢဝ်လႃႈ ႁဝ်းသိၼ်သႄႇၼႃႇႁႃႉ ယွၼ်းသူးတွင်းႁႂ်ႈပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉသေၵမ်းၶႃႈၼေႃႈ။ ႁဝ်းသိၼ်သႄႇ ယွၼ်းသူးတွင်းဝႃႈၸိူင်ႉႁိုဝ်ထႅင်ႈၶႃႈ။ ႁဝ်းသိၼ်သႄႇ ၶႂ်ႈသိုပ်ႇသူးတွင်းဝႃႈ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵေႃႉၼႃႇႁႃႉ ဢၼႃႇၽေးၵၢင်းလၢၼ်ႇၵၢင်း တၢင်းၸဵပ်းယႃႇလႆႈ တၢင်းၶႆႈယႃႇမီးၼႃႇႁႃႉ။ ဢၼ်သူႇတေႃႇၵွင်းၵေႃႈ ႁႂ်ႈလႆႈပွင်းၽေႃႇ၊ ဢမ်ႇသူႇတေႃႇၵွင်း ယႃႇလႆႈပွင်းၽေႃႇ၊ သူႇတေႃႇမျၢတ်ႈၵေႃႈ ႁႂ်ႈလႆႈလၢတ်ႈတေႃႇ၊ ဢမ်ႇသူႇတေႃႇမျၢတ်ႈ ယႃႇပေလႆႈလၢတ်ႈတေႃႇ။ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ်ၼႆႉၵွၼ်ႇၼႃႈ ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ၊ ႁႂ်ႈလႆႈမၢင်ႇမုၼ်းတူၼ်ႈတဝ်ႉ၊ ႁႂ်ႈလႆႈယူႇလီၵိၼ်ဝၢၼ်၊ ႁႂ်ႈလႆႈၵတ်းယဵၼ်တူဝ် ၵတ်းယဵၼ်ၸႂ်သေၵမ်းၼႃႈ။ ႁဝ်းသိၼ်သႄႇ ယွၼ်းမႂ်ႇသုင်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မႂ်ႇသုင်ၶႃႈ。 你好，再见，再见，再见，明天见。 လၢႆမူင်း။ 10 မူင်း ယင်း။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၵမ်းဢွၼ်ၶႃႈ ႁႃတေတူၺ်း ဢၼ်တီႈထၢမ်မႃးၼႆႉ မီးလၢႆၵေႃႉလၢႆၵူၼ်းၶႃႈၼေႃႈ။ ဢေႃႈ โทรศัพท์ผมอยู่นะ เดี๋ยวเช็คนะ ဢေႃႈၶႃႈ ဢေႃႈၶႃႈ ၵမ်း ႁဝ်းၶႃႈ ဢၼ်တီႈထၢမ်မႃး ၵမ်းၶၢဝ်း တေတွပ်ႇပၼ်တၢင်းလင်ၶႃႈၼေႃႈ။ ၵေႃႈ ယွၼ်းသူး ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ၵေႃႈ ပေႃးၵပ်းသိုပ်ႇၶၢဝ်ႇၵေႃႈ မၢႆၾူင်းၶႃႈ 088-789-1968 ၶႃႈ၊ 088-789-1968 ၶႃႈၼေႃႈ။ ၵပ်းသိုပ်ႇမႃးလႆႈၶႃႈ။ ယွၼ်းသူးႁႂ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။